ၸႂ်ပိဝ်ၼႃႇႁႃႉ။ ဢေႃႈ ၸႂ်ပိဝ်။ ဢေႃႈ မၼ်းၸဵပ်းဢႃႈ ၸိုဝ်ႈ။ ဢေႃႈ။ မၼ်းပေႃးၸဵပ်းဢႃႈ။ ဢေႃႈ။ ၸဵပ်းယူႇဢႃႈ။ ဢေႃႈၶႃႈ။ ဢေႃႈ ပေႃးဢမ်ႇၶႂ်ႈပိဝ်ၼႆ ႁဝ်းတၢင်ႇသုင်ဢိတ်းၼိုင်ႈဢႃႈ ၼႃႇ။ ဢေႃႈ တၢင်ႇႁဵတ်းၸိူင်ႉၼႆၼၼ်ႉ တၢင်ႇႁဵတ်းၼႆ ပေႃးၸိူင်ႉၼႆ မၼ်းပိဝ်ဢႃႈ။ ဢေႃႈ။ ပေႃးဝႃႈမၼ်းၸဵပ်းၵေႃႈ ၸႂ်မၼ်းပိဝ်ၸွမ်းမၼ်း ၵမ်းၵႂႃႇတၢင်းၼႆႉတၢင်းၼၼ်ႉ ပေႃးဝႃႈႁဵတ်းၸိူင်ႉၼႆ ႁဝ်းၵေႃႈဢမ်ႇပိဝ်ဢႃႈ။ ဢေႃႈ။ တၢၼ်ႇတူၺ်းၼႃႇ။ ဢေႃႈ။ တၢင်ႇမဵဝ်းလူး ထၢမ်ယင်းၵႃႈ။ ယဝ်ႉ။ ဢေႃႈ။ ပွင်ႇၸႂ်ယူႇမိူဝ်ႈ ဢၼတ်ႉတ မၼ်းၸႂ်ႈၵဝ်။ ဢေႃႈ။ ၼႆႉ ဢဝ် သူင်ႇပၼ်တၢင်းလင် မိူဝ်ႈဝႃး ၽႂ်ဢမ်ႇလႆႈၸႅတ်ႈတြႃးတိူဝ်ႉ။ ၶႃႈယွၼ်းဝႆႈ ဢၼ်ၼၼ်ႉ ဢဝ်ၽၢၵ်ႇမႄႈၶဝ်မိူဝ်း ၼႆႉၶႃႈ။ ဝႅၼ်ၼၼ်ႉ ဢဝ်ၽၢၵ်ႇမႄႈၶဝ်မိူဝ်း။ ၶႃႈယွၼ်းဝႆႈသႃ ၸဝ်ႈသြႃႇၶႃႈ။ ဢေႃႈ ႁႂ်ႈၸဝ်ႈသြႃႇၶႃႈ ယူႇလီသဵင်ႈဝၢၼ်သေၵမ်းတီႈၶႃႈ။ ဢေႃႈ ၶႃႈတႄႉ ၶႃႈမႃးႁဵတ်းၵၢၼ်ဝိပသ်သၼႃႇ တီႈၵျွင်းၸဝ်ႈသြႃႇၶႃႈၼႆႉ လႆႈ 3 ဝၼ်း တူဝ်ၶႃႈၵေႃႈဝဝ် ၸဝ်ႈၶႃႈၵေႃႈဝဝ် တေႃႇဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈ ၸဵပ်းၼႆႉမီးဢႃႈ။ ၸဵပ်းဢေႃႈ။ ပေႃးၸဵပ်းၵေႃႈ ၶဝ်ႈဝၢင်း ပေႃးပေႃးမႃးၵမ်းလႂ်ၵေႃႈ ၶဝ်ႈဝၢင်းပႅတ်ႈ ဝၢင်းပႅတ်ႈ ၶၢႆၵႂႃႇၶိုၼ်းၼၼ်ႉၶႃႈဢေႃႈ။ ထိုင်မႃးဝၼ်းထူၼ်ႈသီႇၼၼ်ႉ မၼ်းၸဵပ်း ၸဵပ်းလႆႈ 2 ၸူဝ်ႈမူင်း ၸဵပ်းပၢၼ်ၼႆႉ ၶႃႈၵေႃႈဝႃႈ ၵႂႃႇပေႉမေႃႈမၢၼ်ႈၼမ်ၼမ် မႃးတေဢၢၼ်းပေႉၵႂႃႇႁႃႉ မၼ်းပေႉလႆႈ ၶႃႈၵေႃႈတိုၵ်းမၼ်းလိၵ်ႉလိၵ်ႉ တိုၵ်းမၼ်းလိၵ်ႉလိၵ်ႉ ၶီႈမုၵ်ႈၼမ်ႉတႃၶႃႈ ပေႃးဢွၵ်ႇတႃႇ 2 မူင်းလုမ်းလုမ်း ၶႃႈၵေႃႈဝႃႈ မၼ်းပေႉၵႂႃႇလႆႈ မၼ်းဢၢၼ်း မၼ်းၵႂႃႇတေပေႉမႃး ၵႂႃႇတေပေႉမႃးၼႆ ၶဝ်တိုၵ်းလိၵ်ႉလိၵ်ႉ တိုၵ်းလိၵ်ႉလိၵ်ႉ ၵႃႈၼႆႉ ၸဝ်ႈၵေႃႈ ဝၢင်းဢႃႈ ဝၢင်းတြႃး ၵႃႈၼႆႉ ၶႃႈၵေႃႈ ၸဝ်ႈဝူၼ်းၵႂႃႇႁွတ်ႈဢၼ်ၵႃႈႁၢင်ႈၶႃႈၼၼ်ႉ မႃးသီႇတူဝ်ၶႃႈၼၼ်ႉ ၶႃႈလႆႈႁေႃးဝႆႉဢၼ်ၼၼ်ႉႁႄႉ ၵေႃႈၶႃႈဢဝ်ၼၼ်ႉမႃးပေႉၶိုၼ်း ၶဝ်ၵေႃႈသႃႇၵေႃႈႁႄႉ ၵႃႈၼႆႉ ၸဝ်ႈၵေႃႈ ဝၢင်းယဝ်ႉၵေႃႈ ၶႃႈၵေႃႈ ပိုတ်ႇၶဵၼ်ႁူဝ်ၶႃႈႁႄႉၵေႃႈ မိူၼ်ၸိူင်ႉငူးမၼ်းလႅၼ်ႈဢွၵ်ႇႁႄႉၵေႃႈ ဝၢဝ်း ဝၢင်းၼႆႉ မၼ်းလႅၼ်ႈဢွၵ်ႇဝၢဝ်းဢႃႈ ယူႇယူႇလႄႈ ဢေႃႈ ၼႆႉ မၼ်းလႅၼ်ႈၼႃႇသိုဝ်ႈ။ ဢေႃႈ ဢၼ်ၸဝ်ႈႁဝ်းလၢတ်ႈႁႄႉၵေႃႈ ၶႃႈၵေႃႈႁဵတ်းၸွမ်း ဢၼ်ဝၢင်းၶႅင်ၶႃႈၼႃႇ။ ဢေႃႈ မၼ်းတႄႉ မၼ်းၶျေႃးၶႃႈ။ ၼႆႉၵေႃႈၼႆႉ ၸဝ်ႈႁဝ်းၵေႃႈလၢတ်ႈ ၶဝ်ၵေႃႈႁဵတ်းၸွမ်း ႁဵတ်းၸွမ်း ဝၢင်းၸွမ်း ဝၢင်းၸွမ်း ၼႆႉ ၶႃႈၵေႃႈပိုတ်ႇႁႄႉ တေၽိုၼ်ႉ ယဝ်ႉၵေႃႈ မိူၼ်ၸိူင်ႉဢွၵ်ႇၵႂႃႇၸိူင်ႉၼၼ် မၼ်းသိုဝ်ႈၼႆႉ ဢွၵ်ႇၵၼ်။ ၸႂ်ႈ မိူဝ်ႈမၼ်းဢွၵ်ႇၼႆႉ ဢွၵ်ႇၶၢဝ်းယၢမ်းလႂ်လႃႇ၊ ဢွၵ်ႇမိူဝ်ႈလႂ်။ ဢွၵ်ႇမိူဝ်ႈၸဝ်ႈဝၢင်းတီႈ ၶႃႈတေၽိုၼ်ႉတူဝ်ၶႃႈ။ ႁႃႉ။ ၶႃႈတေၽိုၼ်ႉၼၼ်ႉ။ ဢေႃႈ။ ဢေႃႈ။ ၼင်ႈ မႄႈႁဝ်းၼင်ႈသိုဝ်ႈ။ ၶႃႈၼင်ႈၶႃၶူတ်ႇဢေႃႈ။ ၼင်ႈသုင်ၼေႃႈ ၼင်ႈသုင်။ ဢေႃႈ။ တင်ႈၶိုၼ်ႈငဝ်း။ တင်ႈၶိုၼ်ႈၶႃႈ ဝႆႉၸိူင်ႉၶႃႈ ၵႄႈၶႃႈ ၸုမ်းမိူဝ်ႈပီၵၢႆၶႃႈ တိုၼ်းတင်ႈလႆႈ။ ပေႃးၶႃႈတင်ႈၼႆ ယွတ်ႈတူၵ်းၶိုၼ်ႈၼႆႉတီႈၶႃႈၼႃႇ ၶႃႈမၼ်းတူၵ်းၸဝ်ႈၶိုၼ်း။ ပေႃးမၼ်းၸဵပ်းလီၵေႃႈ မၼ်းလူဝ်ႇတၢင်ႇသုင်။ ၸဵပ်းဢေႃႈ ၸဵပ်းၼႃႇၶႃႈ။ မိူဝ်ႈၼႆႉၵေႃႈၸဵပ်းဢေႃႈ။ ၸဵပ်းဢေႃႈ တႄႇၶႃႈဝႃႈမႃးၶႅဝ်ႈၶႃႈ။ ပေႃးၸဵပ်းၵေႃႈ လူဝ်ႇၶၢမ်ႇလႆႈ။ ၶၢမ်ႇဢေႃႈ ၶၢမ်ႇၶိုၼ်း။ ဢေႃႈ ပေႃးမၼ်းၸဵပ်းလီၵေႃႈ လူဝ်ႇတၢင်ႇသုင်။ ဢေႃႈ ၸဵပ်းမိူၼ်ၵၼ်ၶႃႈ တႄႇၵေႃႈႁူဝ်ၶႃႈၼႄႇ ၵၢမ်ႇတႃၸဵပ်း ဝၢင်းပႅတ်ႈ ၵၢမ်ႇၼႃႈၸိူဝ်းၼႆႉ ၵၢႆႇမူတ်း လူင်းမႃးလူင်း ၽႅဝ်တႃတိၼ်ၶႃႈ လူင်းၵႂႃႇ ပေႃးၶႃႈဝၢင်းၼႆၵေႃႈ မၼ်းလူင်း မၼ်းၸဵပ်း ၸဵပ်း ၸဵပ်း ၶႃႈၵေႃႈဢဝ် ပေႃးမႃးၵႃႈလႂ်ၵေႃႈ ၶႃႈဝၢင်းၵႃႈၼၼ်ႉ ပေႃးမႃးၵႃႈလႂ်ၵေႃႈ ၶႃႈဝၢင်းၵႃႈၼၼ်ႉ ပဝ်ႇလူင်း ပဝ်ႇလူင်းၶႃႈ။ ပေႃးမၼ်းၸဵပ်းယူႇၵေႃႈယဝ်ႉ။ ၸဵပ်းဢေႃႈ ၸဵပ်းၵႃႈၶႃႈ ၵူၺ်းမၼ်းၸဵပ်း ၸဵပ်းၶႃႈၵေႃႈ ဝၢင်းတိၵ်း ဝၢင်းတိၵ်းတိၵ်း ၶႃႈၵေႃႈ ၶႃႈၸဝ်ႈၶႃႈလူး ၶႃႈဢမ်ႇယွၼ်းသုမ်းမၼ်းၼႆႉ။ ၼႆႉ။ ဢေႃႈ။ တွင်းမၼ်းမႄႈႁဝ်းတွင်းလင် ပဵၼ်ႁိုဝ်ၽွင်ႈ ႁၼ်ယင်းၽွင်ႈ။ ဢမ်ႇႁၼ် ဢမ်ႇႁၼ်ယင်းၶႃႈ။ ၸဵပ်းၵူႈဝၼ်း ၵူႈဝၼ်းၶႃႈ။ ၸဵပ်းၼႆႉ ဢမ်ႇႁၼ်ၼႃႇ။ ၸဵပ်းၼႆႉ တီႈသုတ်းၶႃႈ။ ဢမ်ႇမီးတီႈတႅၵ်ႇဢႃႈၶႃႈ။ ဢၼ်ၼၼ်ႉၼႃႇ ၵူႈဝၼ်း ၵူႈဝၼ်း။ ႁၼ်ဢၼ်ၼၼ်ႉၼႃႇ မႄႈ။ ဢေႃႈၶႃႈ။ မၼ်းၸႂ်ႈလူဝ်ႇႁၼ်တၢင်ႇမဵဝ်း။ ဢေႃႈ ၸဵပ်း ဢမ်ႇႁူႉဝႃႈ တေၸဵပ်းၸိူင်ႉႁိုဝ်ထႅင်ႈၶႃႈ။ ႁူဝ်ၶဝ်ႇၶႃၼႆႉ ပုတ်းၵေႃႈ ပုတ်းဢွၵ်ႇပႆ ၶႃႈၵေႃႈဝႃႈႁဵတ်းၼၼ်ၼေႃႈ။ မၼ်းၵေႃႈၸဵပ်း ၸဵပ်း။ မၼ်းယင်းပဵၼ်ႁိုဝ်လႃႇ ပေႃးၸဵပ်းမႃး ၸႂ်ၼႆႉပဵၼ်ႁိုဝ်လႃႇ။ မၼ်းပဵၼ်ႁိုဝ်ၶႃႈ ၼိင်ႈယူႇၶႃႈ။ ၸႂ်ၼႆႉ ဢမ်ႇၵႂႃႇတၢင်းလႂ်။ ဢမ်ႇၵႂႃႇတၢင်းလႂ်ၶႃႈ မၼ်းၼိင်ႈလီၶႃႈ။ ၸႂ်မၼ်းၼိမ်မၼ်း ၸႂ်မၼ်းၼိမ်ၶႃႈၼေႃႈ။ ၸႂ်မၼ်းၵႂႃႇၼၼ်ႉ ဢမ်ႇၵႂႃႇတၢင်းလႂ်ၶႃႈ။ ၼႆႉဝႃႈၼၼ်ႉ မၼ်းယူႇတီႈၸဵပ်းၸဵပ်းၶႃႈ။ ဢေႃႈ။ ၽိုၼ်ႉၼႆႉ ဢမ်ႇၽိုၼ်ႉ။ ဢမ်ႇလႆႈၽိုၼ်ႉၼႆပွၵ်ႈၶႃႈ။ ၼင်ႈသုင်ဝႃႈ။ ၼင်ႈသုင်ဢေႃႈ။ ၼင်ႈမႃးၵၼ်ၼႆၶႃႈ။ လူဝ်ႇၶၢမ်ႇ လူဝ်ႇႁဵတ်းၵႂႃႇတိၵ်းတိၵ်းဢႃႈ။ ဢေႃႈၶႃႈ။ မၼ်းၸဵပ်းမၼ်းၼၼ်ႉလီ မၼ်းလူဝ်ႇႁၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇလီ။ ဢေႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈ ႁၼ်ဝေႇတၼႃႇၶႃႈ။ ၼေႃႈ။ ၸဵပ်းၼႃႇၶႃႈ မၼ်းယဝ်ႉ 2 ဝၼ်း ပႆ 2 ဝၼ်းမႃးၼႆႉ ၸဵပ်းၼႃႇၶႃႈ။ ၼေႃႈ။ ၵမ်းၼႆႉ မၢတ်ႈမၢတ်ႈၼႆႉ ၸင်ႇမၼ်းတိုတ်ႉၶႅၼ်းၶႃႈၵေႃႈ။ တေႃႈလဵဝ် တႄႉၸဵပ်း တႄႉၸဵပ်းယူႇၶႃႈ။ ၶႃႈပွႆႇဝၢင်းၶႃႈ။ မၼ်းမေႃဝၢင်းမႃးယဝ်ႉၼေႃႈ။ ဢေႃႈၶႃႈ။ ပေႃးတူၺ်းတူၺ်း ပေႃးၶၢမ်ႇ ပေႃးယိူၼ်ႉၼႆၵေႃႈ ႁၢႆၵႂႃႇ။ ဢေႃႈၶႃႈ။ ပေႃႇမႃးမႂ်ႇ ႁၢႆၵႂႃႇ၊ ပေႃႇမႃးမႂ်ႇ ႁၢႆၵႂႃႇၼၼ်ႉၼႃႇ။ ဢေႃႈၶႃႈ။ ၶၢမ်ႇလႆႈယူႇၼႆႉ။ လႆႈယူႇၶႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ဢမ်ႇၽိုၼ်ႉၶႃႈ။ ၼၼ်ႉၼႃႇ မၼ်းလူဝ်ႇႁၼ်ဢၼ်ၼၼ်ႉၼႆႉ။ လီဢႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈၶႃႈ ၶႃႈလႄႈၵေႃႈ ၶႃႈၼင်ႈ ၶႃႈၶုတ်းတႅမ်ႇ မၼ်းႁၼ် မၼ်းႁၼ်ဝေႇတၼႃႇ။ ၼင်ႈသုင် ပေႃးၼင်ႈသုင်ၼႆႉ ၸူဝ်ႈႁၼ်ၶႃႈ။ ၶႃႈၽုတ်းပၼ်ၵူႈဝၼ်း ဝႃႈ 2 ၸူဝ်ႈမူင်းတၢင်းၶႂႃ 2 ၸူဝ်ႈမူင်းတၢင်းသၢႆႉၼၼ်ႉၶႃႈ။ ဢေႃႈ လႆႈဢေႃႈ။ ဢေႃႈ လႆႈ။ ဢမ်ႇၽိုၼ်ႉၶႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ႁၼ်ဢၼ်ၸဵပ်းတီႈၶႃႈ ၵေႃႈဢမ်ႇမီးသင်ၶႃႈ။ တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး။ ၸႂ်ၵေႃႈၸဵပ်း တူဝ် မၼ်းၸဵပ်းၸႂ်။ ပေႃးႁၼ်ၸဵပ်း ဢမ်ႇႁၼ်ပိူၼ်ႈၼႆႉ ဢမ်ႇၼႆႉ။ ဢမ်ႇႁၼ်ၵႃႈသင် ၵႃႈႁၼ်ၸဵပ်း။ ႁၼ်ၽႂ် ဢမ်ႇၼႆႉ။ ႁၼ်ၵဝ်ၼၼ်ႉၼႃႇ။ ႁၼ်ၸဵပ်း။ ႁၼ်ၸဵပ်း။ ႁၼ်ၵဝ် ႁၼ်ၵဝ် ႁၼ်ၸဵပ်း။ တႄႇၽမႃႉတႄႉ ၶႃႈဢမ်ႇလႆႈၶႅမ်ႉသႃႇႁႂ်ႈဝၢင်းၶႃႈ။ ပဵၼ်ႁိုဝ်။ ဢေႃႈၶႃႈ တႄႇထိုင်မိူဝ်ႈဝၼ်းထီႉ 1 သႁႃႉ ပိုတ်ႇပၢင်တြႃး တေႃႇမႃးဝၼ်းမိူဝ်ႈၼႆႉ လွင်ႈဢၼ်ၸဵပ်း ဢၼ်ၵၼ်ဝေႇတၼႃႇၼႂ်းတူဝ်ၶႃႈၼႆႉ ၸဵပ်းယူႇၵူႈဝၼ်း ၵူႈဝၼ်း ၸိၵ်းႁူဝ်တေႃႇပၢႆတိၼ်ၼႆႉ ၸဵပ်းၵူႈဝၼ်းၶႃႈဢေႃႈ။ ဢေႃႈ။ ဢၼ်ၶႃၶႃႈၼႆႉ ပေႃးၶႃႈတၢင်ႇၽၢႆႇသၢႆႉ တၢင်ႇၽၢႆႇၶႂႃ မၼ်းၸဵပ်း ထႅင်ႈပဵၼ် ဢဝ်ၽၢႆႇၶႂႃ တၢင်ႇၽၢႆႇသၢႆႉၵေႃႈ မၼ်းၸဵပ်းၼႆၶႃႈ ၵေႃႈလႆႈႁဵတ်းယူဝ်းယူဝ်းၶိုၼ်းၼႆႉ။ ဢၼ်ၸဵပ်းမၼ်းၶဵဝ် ပေႃးၶဵဝ်သမ်ႉ ၶႂ်ႈဢဝ်ၼွၼ်းၸိူင်ႉၼၼ်ၶႃႈ။ ၼႆၶႃႈ ပဵၼ်တၢင်ႇၶိုၼ်း ပေႃးပဵၼ်တၢင်ႇၶိုၼ်းၵေႃႈၸဵပ်း ပေႃးၸဵပ်းၵေႃႈ ၶႃႈဝႃႈၸိူင်ႉႁိုဝ် ဢမ်ႇၸႂ်ႈတူဝ်ၶႃႈ ၶႃႈပွႆႇဝၢင်း ပဵၼ်ဢၼတ်ႉတၼႆ ၶႃႈဝႃႈၸိူင်ႉၼၼ် တိၵ်းတိၵ်းၶႃႈ ဢေႃႈၸႃႉၶႃႈ။ ယင်း ဢေႃႈၶႃႈ မီးၵႃႈၼၼ်ႉၶႃႈ။ မၼ်းဢေႃႈ တၢင်ႇသုင်ဢႃႈၼႃႇ။ ဢေႃႈ ၼေႃႈ။ ဢေႃႈၶႃႈ။ ပေႃးမၼ်းၸဵပ်း မၼ်းၽလၢင်ႇ။ ဢေႃႈ ဢေႃႈၶႃႈ။ မၼ်းၼၢၼ်း ဢေႃႈၶႃႈ မၼ်းၼၢၼ်းမူတ်းဢႃႈ ပေႃးမၼ်းၸဵပ်းဝႆႉၵေႃႈ။ ဢေႃႈ ဢၼ်ၸဵပ်းတႄႉ ထူၼ်ႈၼေႃႈၶႃႈ ၸိၵ်းႁူဝ်တေႃႇပၢႆတိၼ်ၼႃႇ။ ဢေႃႈၶႃႈ မီးၸိူင်ႉၼၼ်ၶႃႈ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ဝေႇတၼႃႇၶႃႈတႄႉ ၼမ်ၼႃႇၶႃႈ။ ၶႃႈပွႆႇဝၢင်း ဢၼတ်ႉတၼႆႉ တိၵ်းတိၵ်းၶႃႈဢေႃႈ။ ၼေႃႈ။ ၸဵပ်းလီယူႇၼေႃႈ။ ဢေႃႈ ၸဵပ်းၵႄႈၶႃႈ မၢင်ဝၼ်းဝၼ်းၶႃႈ ယိုၼ်း ပေႃးဢမ်ႇၶႂ်ႈလႆႈသေၶႃႈ။ မီးၵၼ်ၼႃႇ။ ယင်းယိူၼ်ႉလႆႈယူႇမိူဝ်ႈ ဢမ်ႇၶႂ်ႈယိူၼ်ႉ ဢေႃႈ ၵႄႈမိူဝ်ႈ။ ယိူၼ်ႉလႆႈၶႃႈဢေႃႈ ၶႂ်ႈယိူၼ်ႉၶႃႈဢေႃႈ။ ဢမ်ႇၶႂ်ႈယိူၼ်ႉၵေႃႈ ယိူၼ်ႉလႆႈယူႇၼေႃႈ။ ဢေႃႈ ယိူၼ်ႉတီႈတီႈၶႃႈ။ ၶႃႈဢမ်ႇပၼ်သုမ်းၶႃႈ။ လီဢႃႈ။ ပဵၼ်ႁိုဝ်မႄႈႁဝ်း။ ၸဵပ်းၶႃႈ မၢင်ဝၼ်းမၢင်ဝၼ်း ၽိုၼ်းတႄႉ ဢမ်ႇလႆႈၽိုၼ်းၵေႃႈၶႃႈ။ ဢေႃႈ။ ပေႃးမၼ်းၸဵပ်းၼႃႇၼႆႉ လႆႈသၢၼ်တူၵ်းဢိတ်းၶႃႈ။ မိူဝ်ႈလဵဝ်ယင်းဢမ်ႇၸဵပ်းၼႆႉ။ ဢေႃႈ။ မိူဝ်ႈလဵဝ်ၸဵပ်းဝႃႈ။ မိူဝ်ႈလဵဝ်တႄႉ ဢမ်ႇၸဵပ်းဢႃႈၶႃႈ။ ပဵၼ်တြႃးၼႃႇ။ ဢေႃႈ။ မိူဝ်ႈႁဝ်းၼင်ႈၼႆႉ ယႃႇၸဵပ်း။ မိူဝ်ႈလဵဝ်ၼႆႉ ၸဵပ်းဢမ်ႇၼႆႉ။ ဢေႃႈ။ ပဵၼ်တြႃးၼေႃႈ။ ပဵၼ်ႁိုဝ်မႄႈ။ ဢဝ်ၸၢမ်သူပ်းဢိတ်းၼိုင်ႈဢႃႈ။ ႁၼ်ၸဵပ်းၼၼ်ႉၼႃႇၶႃႈ။ ဢေႃႈ။ ၸဵပ်းၶႃၵေႃႈ ၶၢမ်ႇတၢင်ႇလႆႈၶႃႈ။ ပေႃးတၢင်ႇၼႆ ၶၢမ်ႇလႆႈဢိတ်းၼႃႇၶႃႈ ၸဵပ်းၼမ်တၼ်းၶႃႈ။ ၼင်ႈထမ်ႇမတႃႇၵေႃႈ ၸဵပ်းဢႃႈ။ ၸဵပ်းၶႃႈ ၸဵပ်းၼမ်တၼ်းၶႃႈ။ ဢေႃႈ။ ဢေႃႈ တၢင်ႇၼႆႉ ဢမ်ႇလႆႈၼေႃႈ။ ဢေႃႈ ၶႃႈတၢင်ႇတူၺ်းဝႃႈၼႃႇ ၶႃႈလႄႈလူင်းၶိုၼ်းၶႃႈ။ မၼ်းၶၢၼ်ၸႂ်ၼႃႇ။ ဢေႃႈ ၶၢၼ်ၸႂ်ၼႃႇၶႃႈ။ ၵွႆႈႁဵတ်းႁႃတူၺ်းၼွႆႉၼေႃႈ။ ဢေႃႈ ၽိုၼ်းတႄႉ ဢမ်ႇလႆႈၽိုၼ်းသေပွၵ်ႈ။ ႁဝ်းဝႃႈ တၢင်ႇၼင်ႈၼႆႉ ပေႃးမၼ်းၸဵပ်းလီလီ ၵွႆးၵွႆးႁႃ ၽိုၼ်းႁႃလွႆးလွႆးၼႃႇ။ ဢေႃႈ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ၸဵပ်းၶႃႈ။ ဝႃႈၸႃႇလႆႈၶႃႈ။ ပႃးႁိုဝ်ၵေႃႈ။ ၸဵပ်းဢေႃႈ။ ဢေႃႈ။ ဝႃႈၸႃႇၵေႃႈလႆႈၶႃႈ။ ဢေႃႈ ဢမ်ႇၽိုၼ်ႉၼေႃႈ။ ဢေႃႈ ဢမ်ႇၽိုၼ်ႉၶႃႈ။ တၢင်ႇသုင်ဝႃႈ။ ဢေႃႈၶႃႈ။ လီဢႃႈ။ ပဵၼ်ႁိုဝ်။ ဢေႃႈၶႃႈ ၸဵပ်းဢေႃႈၶႃႈ။ ဢေႃႈ။ ဢေႃႈ ၸဵပ်းသၼ်တိၼ်ၶႃႈ ယုမ်ႇလၢႆၶႃႈ။ ၸဵပ်း ၸဵပ်း ပေႃး ၶႃႈမႃးတိၵ်းတိၵ်းၼႆႉ မၼ်းယွမ်းလူင်းၵႂႃႇၶႃႈ။ ၼႆႉ ဢူဝ်ႈ မၼ်းႁၢႆ။ ပေႃးဝၼ်းထီႉသွင်မႃး ယိင်ႈၶႅၼ်းၸဵပ်း ၶၢႆႉမႃးထႅင်ႈတီႈၼႆႉ ၸိူင်ႉၼၼ်ၶႃႈ။ တင်းဝၼ်းတင်းဝၼ်းၼၼ်ႉၼႃႇၶႃႈ။ မၼ်းပဵၼ်ထမ်ႇမတႃႇမၼ်းၼၼ်ႉၼႃႇ။ ဢေႃႈ ၸဵပ်းၼႆႉ ၵမ်းၶၢႆႉၵႂႃႇတိင်ႇ ၶၢႆႉၵႂႃႇတၢင်ႇ။ ဢေႃႈ ၵမ်းပဵၼ်မႃးလူႉၵႂႃႇ။ ဢေႃႈ ၵမ်းၵိူတ်ႇမႃးႁၢႆၵႂႃႇ။ ဢေႃႈ မၼ်းပဵၼ်ထုင်းသၢမ်မၼ်းၼႃႇ။ ဢေႃႈ မၼ်းပဵၼ်ၵၢမ်ႇမၼ်းယူႇယဝ်ႉ။ ဢေႃႈၶႃႈ ဢၼ်မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းတေလႆႈတုၵ်ႉၶ။ ဢေႃႈ ဢၼ်တီႈမၼ်းပဵၼ်ယူႇၸိူင်ႉၼၼ်ၼႆႉ ႁဝ်းဢမ်ႇၸၢင်ႈၵႂႃႇဝႃႈလႆႈ။ ဢေႃႈ ယႃႇပေၸဵပ်းၵေႃႈဢမ်ႇဝႃႈလႆႈ၊ ယႃႇပေၶၢႆႉၵေႃႈဢမ်ႇဝႃႈလႆႈ။ ဢေႃႈ ၶၢႆႉလႄႈၼႆၵေႃႈဢမ်ႇဝႃႈလႆႈ။ ဢေႃႈ တီႈႁွင်ႉဢၼတ်ႉတၼၼ်ႉ။ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်ႁေဢၼ်။ ဢေႃႈ ယင်းဢမ်ႇၽိုၼ်ႉၼႆႉ။ ဢေႃႈ မိူဝ်ႈၵၢင်ၼႆႉ လႆႈၽိုၼ်ႉၸႃႉၶႃႈ၊ လႆႈသၢၼ်လူင်းၶႃႈၼၼ်ႉၼႃႇ၊ ၽိုၼ်ႉတႄႉ ဢမ်ႇလႆႈၽိုၼ်ႉ လႆႈထွႆလူင်းဢိတ်းၶႃႈ။ မိူၼ်ၵၼ်ၼႃႇ။ ဢေႃႈ မၼ်းၵေႃႈ ဢေႃႈ ႁဝ်းၽိုၼ်ႉၼႃႇ။ ဢေႃႈ ၽိုၼ်ႉ ၶၢႆႉၼႃႇ။ ဢေႃႈ လႆႈၶၢႆႉလူင်းဢိတ်းၶႃႈ။ မိူဝ်ႈၼႆႉတႄႉ မိူဝ်ႈလဵဝ်တႄႉ ဢမ်ႇၶၢႆႉယဝ်ႉ။ ဢေႃႈ မိူဝ်ႈလဵဝ်တႄႉ လီ။ ယႃႇပေႁဵတ်းယၢမ်ႈဢႃႈၼႃႇ။ ဢေႃႈ ပေႃးဝၢင်းယဝ်ႉ ယႃႇပေၶၢႆႉဢႃႈ။ ဢေႃႈ ပေႃးၶၢႆႉဢဝ်ၵၢၼ်ႉမၼ်းၼႆႉ ယႃႇပေၶၢႆႉ။ ဢေႃႈၶႃႈ ဝႆႈသႃၶႃႈ။ ဢေႃႈ ဢေႃႈ ၸဵပ်းၶႃႈဢေႃႈ တႄႇမိူဝ်ႈၼင်ႈတေႃႇပေႃးယဝ်ႉၼၼ်ႉၼႃႇၶႃႈ။ ဢေႃႈ ဢၼ်ဝၢင်းလႆႈၵူႈဢၼ်သေတႃႉ ဢၼ် ပေႃးဝႃႈထၢတ်ႈၾႆးမၼ်းႁဵတ်းၵၢၼ်မႃးၼႆၶႃႈ ဢမ်ႇဝၢင်းလႆႈၶႃႈ။ ထၢတ်ႈၾႆးၼၼ်ႉ မၼ်းႁႅင်းပူၼ်ႉၼႃႇၶႃႈ။ ဢွၼ်ၼဵပ်းတိၼ်ၼဵပ်း ပေႃးၶႂ်ႈသွၼ်ႇဢွၵ်ႇၸိူင်ႉၼၼ်ၶႃႈ။ မိူၼ်ၼင်ႇပိူၼ်ႈဢဝ်လဵၵ်းသဵပ်ႇႁေၵေႃႈ ႁၢင်ႈၾႆး ပေႃးၶႅမ်ႉပေႃးၶႅမ်ႉႁဵတ်းၼၼ်ၶႃႈ။ မၼ်းမႆႈမႆႈသႅပ်ႇသႅပ်ႇၼၼ်ႉၼႃႇ။ ၸဝ်ႈဢေႃႈ။ ထၢတ်ႈၾႆးၼႆႉ မၢင်ပွၵ်ႈၼႆႉ ၵေႃႈမိူၼ်ဢဝ်ပိူၼ်ႈၽႃႈမိတ်ႈထိူဝ် ဢဝ်ၵိူဝ်ထုၵ်ႇ သမ်ႉၵႂႃႇႁၢင်ႈၾႆးၼႆႉ ထၢတ်ႈၾႆးၼႆႉ ပေႃးမၼ်းမႆႈမၼ်းၼႃႇ။ ၸဝ်ႈ ၵေႃႈၵႂႃႇလူဝ်ႇၶၢမ်ႇလႆႈ။ ၶႃႈ ပႆႇဝၢင်းလႆႈၶႃႈ။ မိူဝ်ႈၵႆႈၼႆႉၵေႃႈ ပႆႇဝၢင်းလႆႈၶႃႈ။ လူဝ်ႇဝူၼ်ႉဝႃႈ ဢေႃႈ ၼႆႉပဵၼ်ထၢတ်ႈၾႆးၵၼ်လူး မၼ်းၸႂ်ႈၵဝ်။ ဢေႃႈၶႃႈ။ ဝူၼ်ႉၸိူင်ႉၼႆတိၵ်းတိၵ်း ဢၼ်သႅပ်ႇဢၼ်မႆႈၼႆႉ ပဵၼ်ထၢတ်ႈၾႆးၵၼ်။ ၵိုတ်းမွၵ်ႈတိူမ်တွၵ်ႇၼႆၵေႃႈ ၶႃႈတေဢၢၼ်းဝၢင်းလၢႆလၢႆၵေႃႈ မၼ်းဢမ်ႇလႆႈၼၼ်ႉၼႃႇၶႃႈ။ ပေႃးတေဝၢင်းၼႆ ယႃႇပေၵႂႃႇၸမ်မၼ်းၼႃႇ ပွၵ်ႈမႃးတီႈၵဝ်ႇ။ ဢေႃႈ ပွၵ်ႈမႃးတီႈၵၢင်ႁဝ်း ယဝ်ႉၵေႃႈ ႁႂ်ႈမၼ်းႁဵတ်းၵၢၼ် ယူႇ ဢေႃႈၶႃႈ ၵႆၵႆ ဝၢင်းဢဝ်။ ဢေႃႈၶႃႈ။ ပေႃးႁဝ်းၵႂႃႇၸွမ်းမၼ်းၼႆ ယိင်ႈလဵၵ်ႉယိင်ႈၸဵပ်းဢႃႈ။ ဢေႃႈ မၼ်းဢမ်ႇၸႂ်ႈဝႃႈလဵၵ်ႉလႄႈ မၼ်းၸဵပ်း ဢမ်ႇၸႂ်ႈၼႃႇ။ မၢင်ပွၵ်ႈၼႆႉ မီးပဵၼ်ဢၢပ်ႈမိူၼ်မီးၽႅၼ်ႇၸိူင်ႉၼႆ ၵေႃႈတူၺ်းတူၺ်းၵႂႃႇ ၵွႆးၵွႆးလဵၵ်ႉ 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 လဵၵ်ႉၵေႃႈသမ်ႉၸဵပ်းႁႅင်း ၸဵပ်းႁႅင်းၸိူင်ႉၼႆ။ ၸဝ်ႈၶႃႈ။ ဢၼ်ၼၼ်ႉ ပေႃးပဵၼ်ၸိူင်ႉၼၼ်ၼႆ ႁဝ်းပွၵ်ႈၶိုၼ်း ယႃႇပေၵႂႃႇၸွမ်းမၼ်း။ ဢေႃႈၶႃႈ။ ပွၵ်ႈမႃးတူၺ်းမၼ်းၶိုၼ်း။ ဢေႃႈၶႃႈ။ မၢင်ပွၵ်ႈ ပေႃးမၼ်းၸဵပ်းမႆႈသႅပ်ႇမႃး မၼ်းတိုတ်ႉႁဝ်းၵႂႃႇယူႇၸွမ်းမၼ်း။ ဢေႃႈၶႃႈ။ မၼ်းတိုတ်ႉႁဝ်းၵႂႃႇယူႇၸွမ်းမၼ်း ယဝ်ႉၵေႃႈ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ ႁဝ်းဢမ်ႇၶၢမ်ႇလႆႈ။ မိူဝ်ႈၸဝ်ႉမိူဝ်ႈၵႆႈၼႆႉၶႃႈၵေႃႈ ၵိုတ်းမွၵ်ႈတိူမ်တွၵ်ႇၼႆႉၶႃႈ။ ဢေႃႈ ၶႃႈ တူၺ်းတီႈၸဵပ်းႁေ တူၺ်းတီႈသႂ်ႁေၼႆၵေႃႈ မၼ်းဝၢင်းလႆႈႁေၶႃႈ။ ပေႃးမိူဝ်ႈမၼ်းပဵၼ်ၸိူင်ႉၼၼ်ၼႆႉ မၼ်းလူဝ်ႇၽိုၵ်းမႃးတူၺ်းတီႈၸႂ်ႁူႉတိၵ်းတိၵ်းဢႃႈ။ ဢေႃႈၶႃႈ။ မႃးယူႇၵၢင်မၼ်းၼႃႇ ဢၼ်ၼၼ်ႉၵေႃႈ ပိူဝ်ႈမၼ်းၵႂႃႇယူႇၸမ်မၼ်းၼႆႉ မၼ်းဢမ်ႇၶၢမ်ႇလႆႈ။ ဢေႃႈၶႃႈ။ မၼ်းမိူၼ်မၢၵ်ႇလေႃႉဝူဝ်းၼႃႇ မၼ်းၵိင်ႈၵႂႃႇၸွမ်းၵူၼ်ႈမၼ်း။ ပိူၼ်ႈႁွင်ႉဝႃႈ မၢင်ပွၵ်ႈၼႆႉ မၼ်းဢဝ်သတိႁႅင်းပူၼ်ႉၼၼ်ႉ ႁဝ်းၵႂႃႇမၢတ်ႈမၢႆၸဵပ်း တူၺ်း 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 တူၺ်းၵေႃႈ ၵႂႃႇၸွမ်းမၼ်းတိၵ်းတိၵ်းၵွၼ်ႇ။ မၼ်းၸႂ်ႈပဵၼ်ၵေႃႉဢၼ်ထိင်းမၼ်းၼႃႇ ႁဵတ်းၵႂႃႇႁႂ်ႈမၼ်းပဵၼ်ၵေႃႉၸွမ်းမၼ်းပႅတ်ႈၼႆ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇၶၢမ်ႇလႆႈ။ ပေႃးၶႂ်ႈၶၢမ်ႇလႆႈၼႆ ပွၵ်ႈမႃးထိင်းမၼ်းၶိုၼ်းၼႃႇ။ ပေႃးပွၵ်ႈမႃးထိင်း ပေႃးႁႃတီႈပဵၼ်မႃးၼႆ ပွၵ်ႈမႃးထိင်းမၼ်း ပွၵ်ႈမႃးယူႇတီႈၸႂ်ႁူႉတိၵ်းတိၵ်း။ ဢေႃႈၶႃႈ။ ပေႃးႁဵတ်းၸိူင်ႉၼႆၵေႃႈ မၼ်းတေၵွႆးၵွႆးႁၢႆ။ ဢေႃႈၶႃႈ။ မၼ်းၸဵပ်းၵေႃႈ ပဵၼ်လွင်ႈၸဵပ်းၵႂႃႇ ၵေႃႈၸၢမ်းတူၺ်းၼေႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ဢေႃႈၶႃႈ ၸဵပ်းတႄႉႁူႉၶႃႈ ဝၢင်းၼႆႉ ပႆႇဝၢင်းလႆႈၶႃႈ။ မႃးႁိုဝ်ဢေႃႈ။ ၸဵပ်းဢေႃႈ။ ဢေႃႈ ၶၢမ်ႇလႆႈယူႇဢႃႈ။ ၼိုင်ႈတႄႉလႄႈၼိုင်ႈၶႃႈ 2 ၸူဝ်ႈမူင်းၶႃႈ ဢမ်ႇယၢမ်ႈၼင်ႈၶႃႈ။ ဢေႃႈ လႆႈၽိုၼ်ႉယူႇၼေႃႈ။ ဢေႃႈ။ ၽိုၼ်ႉလၢႆပွၵ်ႈလႃႇ။ မိူဝ်ႈတႄႇမႃးၼႆႉ သွင်ပွၵ်ႈ မိူဝ်ႈလဵဝ်တႄႉ ပွၵ်ႈလဵဝ်ၶႃႈ။ ဢေႃႈ လႃႇမႃးတႄႉ ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ ဢေႃႈ။ သမ်ႉဝူၼ်ႉၸိူင်ႉႁိုဝ်လႃႇ ဝူၼ်ႉတူၺ်းလူး မိူဝ်ႈ သမ်ႉမိူဝ်ႈမၼ်းၸဵပ်းမႃးၼႆႉ သမ်ႉဝူၼ်ႉၸိူင်ႉႁိုဝ်။ ဢမ်ႇၸႂ်ႈၶႃႈၵဝ် ဢမ်ႇၸႂ်ႈတူဝ်ၶဝ် ၵႂႃႇဝၢင်းၸိူင်ႉၼၼ်ၶႃႈ။ မၼ်းသမ်ႉၸဵပ်းတီႈလႂ် ဢမ်ႇၶၢမ်ႇလႆႈၼႃႇ။ ၶႃၸဵပ်းၶႃႈ ၶႃၼႆႉ ၶႃၸဵပ်းမူတ်းဢေႃႈ။ ၶႃၸဵပ်း တူဝ်ၸဵပ်းတီႈလႂ်ဢႃႈ။ ဢေႃႈ ၶႃၶႃႈ ပႃးလုမ်ႈၼႆႉၶႃႈ။ ၶႃတင်းလုမ်ႈၼႆႉၸဵပ်းၼေႃႈ။ ဢေႃႈ။ ၶႃၸဵပ်း ၶႃဢမ်ႇမီးၼႆႉၼႃႇ။ ဢေႃႈ ဢေႃႈ။ ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉ ဢမ်ႇဝႃႈလႆႈ ဢၼတ်ႉတ။ ဢေႃႈ ဢေႃႈ။ ၶႃဢမ်ႇမီးၼႆႉ ဢမ်ႇၸႂ်ႈၶႃၵဝ်ၼႆႉ။ ဢေႃႈ ဢၼ်မၼ်းၸဵပ်းၸဵပ်းၼႆႉ မၼ်းပဵၼ်ထၢတ်ႈလူမ်းၼႆႉ ဝူၼ်ႉၸိူင်ႉၼႆၽွင်ႈဢႃႈ။ ဢေႃႈ ဢေႃႈ ဢေႃႈ။ ယႃႇပေၵႂႃႇဝူၼ်ႉဢၼတ်ႉတ ဢၼတ်ႉတဢၼ်လဵဝ်ၵေႃႈ မၼ်းဢမ်ႇၶၢမ်ႇလႆႈ။ ဢေႃႈ ဢေႃႈ။ ဢဝ်ဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးၽွင်ႈ ပဵၼ်လွင်ႈတၢင်းဝူၼ်ႉၽွင်ႈ။ ဢေႃႈ ဢေႃႈ ၸဝ်ႈ။ ပေႃးဝူၼ်ႉဢၼတ်ႉတ သမ်ႉၶိုၼ်းမႃးဝူၼ်ႉဝႃႈ ၵေႃႈမၼ်းသမ်ႉၸဵပ်းၶိုၼ်ႈတီႈလႂ် ၵွပ်ႈပိူဝ်ႈသင်သမ်ႉဢမ်ႇၶၢမ်ႇ ၵွပ်ႈပိူဝ်ႈတၢင်းႁၼ်ၽိတ်းဝႃႈ ႁၼ်ဝႃႈမီးၶႃ ပေႃးႁၼ်မီးၶႃၵေႃႈ ၸဵပ်းၵေႃႈမီးဢႃႈ။ ဢေႃႈ ပေႃးၸဵပ်းမီးယဝ်ႉၼႆၵေႃႈ မၼ်းၶႂ်ႈသင်ႇႁဝ်းဢႃႈ။ ၶိုၼ်ႈပၼ်ၼိုင်ႈလႄႈ။ ဢေႃႈ ၼိုင်ပၼ်ၼိုင်ႈလႄႈ။ ႁဝ်းဢမ်ႇယၢမ်ႈၼင်ႈႁဵတ်းပွၵ်ႈ 2 ၸူဝ်ႈမူင်းၼႆႉ ႁဝ်းယၢမ်ႈၼင်ႈၼိုင်ႈၵူၺ်းၼႆႉ ၶိုၼ်ႈၵေႃႈဢမ်ႇပႆႇႁႅင်းယဝ်ႉၼႆႉ။ မၼ်းၵိလေႇသႃႇၼႆႉ မၼ်းမေႃၵဝ်းႁဝ်း။ ဢေႃႈ တေၶတ်းၸႂ်တူၺ်းၶႃႈ။ မၼ်းသေႃႇသူၼ်းႁဝ်းတိၵ်းတိၵ်းဢႃႈ။ ၵေႃႈလႆႈ ပေႃးၶမ်ႈၶိုၼ်းမိူဝ်ႈၼႆႉၵႂႃႇၼႆႉ ပဵၼ်ႁိုဝ်ၵေႃႈယဝ်ႉ လူႇပၼ်ၽြႃးတြႃးသင်ႇၶႃႇႁဝ်းၼႆႉ။ ဢေႃႈ 6 ဝၼ်းယဝ်ႉၼႆႉၼေႃႈ။ ဢေႃႈ ယႃႇပေႁႂ်ႈသုမ်းမိူဝ်ႈၵမ်းၼႆႉ။ ဢေႃႈ ထိုင် ႁဝ်းဝႃႈ ပေႃးႁဝ်းၼင်ႈပူၼ်ႉလိူဝ်ၵႂႃႇၵေႃႈ လႆႈဝႃႈၼမ်ႉမျၢတ်ႈၵူႈဝၼ်းယူႇၼေႃႈ။ ဢေႃႈ သင်ဝႃႈဢမ်ႇၶိုၼ်ႈၵမ်းလဵဝ်တႄႉ ၶႅၼ်းလႆႈၼမ်ႉမျၢတ်ႈၼမ်ဢႃႈ။ ဢေႃႈ မၼ်းပဵၼ်ပဵၼ်ၼႃႇ ၽိုၵ်းတူၺ်း။ ဢေႃႈ ၸဝ်ႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းၵူႈဝၼ်းၼႆႉ ဢေႃႈ။ ၼေႃႈ။ ဢဝ်ဢႅဝ် ဢၼ်ၸဵပ်းတႄႉ ဢႅဝ်လူင်းတၢင်းလုမ်း ဢႅဝ်တၢင်းပူၼ်တႄႉ မၼ်းပဵၼ်ႁၢင်ႈဢေႃႈ။ ဢေႃႈ။ ၸဵပ်းၵေႃႈ ၶၢမ်ႈၽိုၼ်းပၼ်ၶႃႈ ၶၢမ်ႈ တေႃႇပေႃးလႆႈ 2 မူင်း ၶၢမ်ႈၽိုၼ်းႁႂ်ႈပွၵ်ႈၶႃႈ။ ဢေႃႈ။ ထိုင်မိူဝ်ႈမႃးၼင်ႈ ဢမ်ႇလႆႈၽိုၼ်းႁႂ်ႈပွၵ်ႈ။ တၢင်ႇသုင်ႁိုဝ်။ တၢင်ႇတႅမ်ႇၼႆႉဢေႃႈ။ တၢင်ႇသုင်ၼႆႉ ဢမ်ႇၶၢမ်ႇမႃးၸိုင်။ ဢမ်ႇၶၢမ်ႇလႆႈဢေႃႈ။ တၢင်ႇတႅမ်ႇၵေႃႈၸဵပ်းဢေႃႈ။ ၸဵပ်းဢေႃႈ။ မၼ်းလူင်းၸဵပ်းၼႃႈတီႈသူၼ်ႈတိၼ်ၼၼ်ႉၼႆႉ။ ဢေႃႈ။ ဢၼ်ၸွမ်းၶႃၸဝ်ႈၸိူင်ႉၼႆ ဢမ်ႇပေႃးၸဵပ်းၼႃႇ။ ၵွႆးၶိုၼ်ႈႁႃတူၺ်းလွႆးလွႆးဢႃႈ။ ဢေႃႈ။ ပေႃးဝႃႈမၼ်းၸဵပ်းတႄႉတႄႉၵၼ်ၼေႃႈ။ ဢေႃႈ။ ပေႃးဝႃႈမၼ်းၸဵပ်းတႄႉၵေႃႈ ၼင်ႈသိုဝ်ႈၵေႃႈလႆႈယူႇၼေႃႈ။ ဢေႃႈ။ ပေႃးမၼ်းၸဵပ်းႁၢႆ ၸဵပ်းႁၢႆၼႆ ႁဝ်းလူဝ်ႇတၢင်ႇၼၼ်ႉ လူဝ်ႇၶိုၼ်ႈၼၼ်ႉၼႃႇၼေႃႈ။ ဢေႃႈ။ ပေႃးၽိုၵ်းၵႂႃႇၵေႃႈလႆႈဢႃႈ။ ဢေႃႈ။ ပေႃးဢမ်ႇၸဵပ်းလႃးလႃးၼႃႇ ပေႃးၸဵပ်းလႆႈၵေႃႈဢမ်ႇပဵၼ်သင်။ ၸဵပ်းၼႃႇၼႃႇ တီႈသူၼ်ႈတိၼ်ၼၼ်ႉ သွင်ၽၢႆႇၼၼ်ႉၼႆႉ။ မၼ်းလူဝ်ႇၼႃႇၸိူင်ႉၼၼ်ၼႃႇ မၼ်းၸင်ႇတေလီ။ ဢေႃႈ။ ၸဵပ်းသႃႇတႄႉ မၼ်းဢမ်ႇလီၼႃႇ လူဝ်ႇၸဵပ်းၼႃႇၼေႃႈ။ ၸဵပ်းသႃႇၼႆႉ မၼ်းၸဵပ်းႁၢႆ ၸဵပ်းႁၢႆလူးၼႃႇ။ ၼႃႇၸႂ်တၢႆ ပေႃးၶႂ်ႈၵိူတ်ႇဢႃႈ ၼၼ်ႉၼႃႇလီ။ ဢေႃႈ။ မၼ်းတေလႆႈၸဵဝ်းယဝ်ႉဝႆႉဢႃႈ ၵၢၼ်မၼ်း။ မၢင်ပွၵ်ႈၵေႃႈ ယိုၼ်းၸဝ်ႈပိူၼ်ႈၶႂ်ႈလႆႈဢႃႈ။ ပွႆႇမၼ်းၼႃႇ တၢႆၵေႃႈပွႆႇမၼ်းတၢႆ။ ဢေႃႈ။ မၼ်းတၢႆၼေႃႈ။ ပၼ်တၢင်းၵွင်ႈ မႄႈႁဝ်းလူးပဵၼ်ႁိုဝ်။ ၸဵပ်းဢေႃႈ။ သမ်ႉဝူၼ်ႉသိုဝ်ႈလႃႇ ပေႃးမၼ်းၸဵပ်းမႃး။ ဝူၼ်ႉဢၼတ်ႉတဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ၽိုၼ်ႉတႄႉၶႃႈ ဢမ်ႇၽိုၼ်ႉၶႃႈ ၼင်ႈတၢင်ႇၼၼ်ႉ ၼင်ႈၶႄႇတႄႉလႄႈၶႄႇဢေႃႈ။ မိူၼ်ၵၼ်ၼႃႇ။ ဢေႃႈ မၼ်းၶၢမ်ႇလႆႈဢေႃႈ ဢေႃႈ လႆႈၶႄႇလူင်းပႅတ်ႈတီႈၼႆႈ။ ပိူၼ်ႈလၢႆပလီႇ။ ပေႃးၼင်ႈယူဝ်းယူဝ်း ႁၢမ်ႈၶႂ်ႈလပ်းလူး။ ဢေႃႈ။ ပေႃးဢမ်ႇတၢင်ႇႁၢမ်ႈ။ ဢေႃႈ။ ပေႃးဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်တြႃးလူး။ ဢေႃႈ။ ၵေႃႈသမ်ႉၶႂ်ႈႁၼ်တြႃးလူး ႁဝ်းမႃးႁဵတ်းၼႆႉၼေႃႈ။ မၼ်းၼႃႇၼႃႇ တီႈငဝ်ႈၶႃၼၼ်ႉၼႆႉ ပိူၼ်ႈၶႂ်ႈပိုတ်ႇတႄႉဢဝ်ၼႆႉ။ မၼ်းတိုၵ်ႉပဵၼ်ၵဝ်ၼႃႇ။ ဢေႃႈ။ ပေႃးမၼ်းပဵၼ်ငဝ်ႈၶႃၵဝ်တႄႉ မၼ်းလူဝ်ႇၸဵပ်းၼႃႇၼႆႉ။ ဢေႃႈ။ ပေႃးမၼ်းပဵၼ်ငဝ်ႈၶႃၵဝ်တႄႉၼေႃႈ။ ဢေႃႈ။ ၵဝ်လူဝ်ႇသင်ႇမၼ်းလႆႈၼႃႇ ယႃႇပေၸဵပ်း ႁၢႆၵမ်းလဵဝ်ၼႆႉ။ ဢၼ်တီႈမႄႈႁဝ်းဝႃႈ ငဝ်ႈၶႃၸဵပ်းၼၼ်ႉ ပဵၼ်ဢတ်ႉတၼႃႇ။ ဢေႃႈ။ ပဵၼ်ၵဝ်ၼၼ်ႉၼႃႇ။ ဢေႃႈ။ ငဝ်ႈဢမ်ႇမီး ၶႃဢမ်ႇမီး ၸဵပ်းဢမ်ႇမီး ဢမ်ႇၸႂ်ႈၵဝ်။ ပေႃးႁဝ်းၽၢၼ်ႇၼႆလႆႈယဝ်ႉၼႆၵေႃႈ မၼ်းၵေႃႈႁၢႆ။ ဢေႃႈ။ ႁဵတ်းႁႂ်ႈလႆႈဢႃႈၼႃႇ။ ဢေႃႈ။ ၶိုၼ်ႈႁႂ်ႈလႆႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈၶႃႈ ၸဝ်ႈၼႆႉ ၶႃႈၵေႃႈၸဵပ်းၵေႃႈၶႃႈ။ မိူဝ်ႈၸိုင်ၼင်ႈဝၼ်းသွင်ဝၼ်းၼၼ်ႉ ၸဵပ်းတီႈဢႅဝ်ၶႃႈ။ ဢေႃႈ။ တႄႉယူႇဢႅဝ်တီႈမၼ်းၸဵပ်း လူင်းမႃးတီႈႁူဝ်ၶဝ်ႇၶႃႈ။ ဢေႃႈ မၼ်းတေၵွႆႈၵွႆႈႁၢႆၵႂႃႇလႄႈၼႆႉ။ ဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉၶႃႈ။ ၼင်ႈယူဝ်းယူဝ်းဢႃႈ ၼင်ႈတၢင်ႇဢႃႈ။ ၼင်ႈယူဝ်းယူဝ်းဢႃႈ။ ၸဵပ်းဢူႈၼေႃႈ ၼင်ႈယူဝ်းယူဝ်း။ ၸဵပ်းဢႃႈ။ ၼၼ်ႉၼႃႇ ပေႃးမၼ်းၸဵပ်းၼႆႉ ပေႃးႁဝ်းဢမ်ႇၽိုၼ်ႉၼႆႉ မၼ်းတေၵွႆႈၵွႆႈလူင်းတိၵ်းတိၵ်းဢႃႈ။ လူင်း လူင်း တေႃႇထိုင်မၼ်းပေႃးဢမ်ႇမီးဢႃႈ။ မၼ်းတေမႃးပဵၼ်တွၼ်ႈ ပဵၼ်တွၼ်ႈ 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 ၸိူင်ႉၼႆ။ ဢေႃႈၶႃႈ။ တေႃႇထိုင်မၼ်းပေႃးႁၢႆပႅတ်ႈဢႃႈ။ လင်တိၼ်ၼႆႉ မိူၼ်ၼင်ႇဢဝ်ပိူၼ်ႈတင်ႈသဝ်ထၢၼ်ႇၽၢႆၶႃႈၼႆႉ မႆႈၶမ်ႈသုတ်း ဢမ်ႇၶႂ်ႈလႆႈၶႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ။ ပေႃးဢမ်ႇၶၢႆႉၵေႃႈယဝ်ႉ။ ဢမ်ႇၶၢႆႉဢႃႈ။ တူဝ်တူၺ်းၼႆႉ မၼ်းတိုၵ်ႉႁဵတ်းၵၢၼ်ယူႇ။ ဢေႃႈ။ ပေႃးႁႂ်ႈမၼ်းဢွၵ်ႇဝႆႉ တူဝ်တၢင်ႇဢႃႈ။ တူဝ်ၶိုၼ်ႈတၢင်ႇၼႆႉ ပေႃးယိူၼ်ႉလႆႈၼႆႉ မွၵ်ႈၵႃႈသီႇႁႃႈပွၵ်ႈၵေႃႈဢွၵ်ႇဢႃႈ။ ဢေႃႈ။ ဢၼ်တီႈမၼ်းမႆႈတီႈၼႆႈၼႃႇ။ ဢေႃႈၶႃႈ။ ပေႃးႁဝ်းတၢင်ႇ ပေႃးဢမ်ႇတၢင်ႇႁႂ်ႈမၼ်းၼၢၼ်းဢွၵ်ႇဢိတ်းၼိုင်ႈ။ မၼ်းတိင်ႇပႅတ်ႈ။ မၼ်းၼၢၼ်းႁွႆႈ တေလႆႈၸႂ်ႉၶၢဝ်းယၢမ်း။ ပေႃးၶႂ်ႈမၼ်းၸဵဝ်းဢွၵ်ႇဝႆးဝႆးၵေႃႈ လူဝ်ႇတၢင်ႇ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇ။ ဢေႃႈ ၶႃႈ ႁၼ်ၸဵပ်းလၢႆလၢႆၶႃႈၸဝ်ႈ။ ဝေႇတၼႃႇၶႃႈ မိူဝ်ႈၼႆႉမႃး ၶွၼ်ႈၼိူဝ်လင်တိၼ်ၶႃႈ ၽၢႆႇၶႂႃၼႆႉဢေႃႈ။ ဢေႃႈ ထၢတ်ႈလူမ်းတင်းထၢတ်ႈၾႆးၶႃႈ။ မၼ်းမိူၼ်ပိူၼ်ႈဢဝ်ၵွၼ်ႈၾႆးမႃးတၢင်ႇယဝ်ႉၵေႃႈ တိၵ်းၵႂႃႇတိၵ်းၶိုၼ်းၼၼ်ႉၼႃႇ။ ဢေႃႈ ၶၼ်ၸႂ်ႁႅင်းၼႃႇၶႃႈ။ ယႅမ်ႉၽိုၼ်ႉၼႆႉ။ ၽိုၼ်ႉၶႃႈ။ ၼင်ႈထမ်ႇမတႃႇ ၼင်ႈတၢင်ႇဢႃႈ။ ၼင်ႈထမ်ႇမတႃႇဢေႃႈ။ ၶႃႈတၢင်ႇတူၺ်းဢႃႈၶႃႈ။ တၢင်ႇတူၺ်းႁႃႉ ယဵၼ်လၢႆလၢႆ ဢဝ်ၶႃႈၶိုၼ်းၶႃႈ။ ထၢတ်ႈၾႆးမႃးႁႅင်းၼႃႇဢေႃႈၸဝ်ႈ။ ဢေႃႈ မိူဝ်ႈလဵဝ်ၵေႃႈ ပေႃးၼင်ႈ ပေႃးဝႃႈမၼ်းၸဵပ်းမႃးၼႆႉ ပဵၼ်ၶၢဝ်းယၢမ်းမွၵ်ႈႁိုဝ်လႃႇ 1 ၸူဝ်ႈမူင်းပၢႆႁႃႉ မွၵ်ႈႁိုဝ် ဢၼ်တီႈဝႃႈမၼ်းသႅပ်ႇ။ မၢင်ပွၵ်ႈၵေႃႈ 1 ၸူဝ်ႈမူင်းပၢႆ မၢင်ပွၵ်ႈၵေႃႈ တိုၵ်ႉႁႃမႃးၼင်ႈၵေႃႈ ၸဵပ်းဢေႃႈ။ ပေႃးမၼ်းၸဵပ်းယူႇၵေႃႈ လႆႈဢဝ်ဝႆႉ။ ပေႃးမၼ်းၸဵပ်း မၼ်းလူဝ်ႇတၢင်ႇၼၼ်ႉ။ ႁဝ်းၵေႃႈလူဝ်ႇႁူႉတူၺ်းထၢတ်ႈႁဝ်းၼၼ်ႉၼေႃႈ။ ပေႃးႁဝ်းၼင်ႈယူဝ်းယူဝ်းယူႇ မၼ်းၵေႃႈၸဵပ်းယူႇ။ မၼ်းၶႂ်ႈလပ်းၶႂ်ႈၼွၼ်းၼႆၵေႃႈ ၼင်ႈယူဝ်းယူဝ်းၵေႃႈလႆႈ။ ပေႃးဝႃႈမၼ်းၸဵပ်းႁၢႆ ၸဵပ်းႁၢႆ မၼ်းလူဝ်ႇတၢင်ႇ။ တၢင်ႇတူၺ်းဢေႃႈ တႄႇဝႃႈမၼ်းယဵၼ်လႆႈၶႃႈၸဝ်ႈ။ မၼ်းၵွႆႈၽိုၵ်းႁႃလွႆးလွႆး။ သႃႇထု ပေႃးမၼ်းယိူၼ်ႉၵႂႃႇ မၼ်းတေႁၢႆၼၼ်ႉ။ မၼ်းပဵၼ်ထၢတ်ႈ ဝူၼ်ႉၸိူင်ႉၼၼ်ၼႃႇ မၼ်းသႅပ်ႇၵေႃႈပဵၼ်ထၢတ်ႈၾႆး ဢၼ်မၼ်းမႆႈၼၼ်ႉပဵၼ်ထၢတ်ႈၾႆး ဢၼ်မၼ်းတူင်ႉမၼ်းတွတ်ႇ မၼ်းၸီႉမၼ်းတႅင်းၼၼ်ႉပဵၼ်ထၢတ်ႈလူမ်းၼႆ ဝူၼ်ႉၸိူင်ႉၼႆတိၵ်း။ ပဵၼ်ႁိုဝ်။ ႁၼ်ထၢတ်ႈလူမ်းႁေ ႁၼ်ၸဵပ်းလၢႆလၢႆၶႃႈ။ ယင်းၶႅၼ်းဝၢင်းဢၼတ်ႉတ ယင်းၶႅၼ်းၸဵပ်းၶိုၼ်ႈမႃး ယင်းၶႅၼ်းမႆႈမႃးၼမ်ၼႆတိၵ်းဢေႃႈ။ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးၸိူင်ႉၼၼ်။ ဢေႃႈ ႁဵတ်းဢၼတ်ႉတ သမ်ႉဝူၼ်ႉၸိူင်ႉႁိုဝ်ထႅင်ႈ။ ၸဝ်ႈတူဝ်ၵဝ်ႇ ဢၼတ်ႉတ ပေႃးမၼ်းမႆႈမႃးၵေႃႈ ၼၼ်ႉပဵၼ်ထၢတ်ႈၾႆး ဢၼ်ၸဝ်ႈၵဝ်ႇဝၢင်းပဵၼ်ဢၼတ်ႉတ ပေႃးမၼ်းၸဵပ်းမႃးၶိုၼ်ႈမႃးတီႈ ၶႃႈမႃးတူၺ်းၶိုၼ်းတီႈၸဝ်ႈႁူႉၶႃႈ။ ၸႂ်ပိဝ်ၼႆႉ ဢမ်ႇမီးဢႃႈၼေႃႈ။ ဢမ်ႇမီးၶႃႈ။ မၼ်းၶႅမ်ႉႁိုဝ် ၸႂ်ပိဝ်ဢမ်ႇမီးၼႆႉ။ ဢေႃႈ။ ၸဵၼ်ႇၸႃႇတူၺ်းလူး ဢၼ်ႁဝ်းတုၵ်ႉၶၼႆႉ တုၵ်ႉၶတူဝ်ၼႆႉ ဢမ်ႇၵႃႈႁိုဝ် မႄႈ။ ဢေႃႈၶႃႈ။ ဝူၼ်ႉဢၼ်ၼႆႉၽွင်ႈဢႃႈ။ ဢေႃႈ။ တုၵ်ႉၶၸႂ်ၼႆႉ လိူဝ်ၸႂ်ဢႃႈ။ မၢင်ပွၵ်ႈ တိုၼ်းၶိုၼ်းၸၢင်ႈလပ်း။ ဢေႃႈ။ မိူင်းလႅင်းၵေႃႈ လႅင်းလေႃႇၵႂႃႇလၢႆ။ ပေႃးတုၵ်ႉၶၸႂ်ၼႆႉ လိူဝ်သေတုၵ်ႉၶတူဝ်။ ဢေႃႈ ဢေႃႈ။ ၵႃႈၼႆႉ ပေႃးႁဝ်းမႃးၼင်ႈတြႃးယဝ်ႉၼႆႉ မၼ်းၵႂႃႇတၢင်းလႂ် ယူႇတီႈၼႆႈမူတ်း။ ဢေႃႈ။ မီးၽႂ်ဢႃႈ။ ဢေႃႈၶႃႈ။ တင်းႁေႃတင်းႁိူၼ်း ပဵၼ်လုၵ်ႈပဵၼ်လၢၼ် ပဵၼ်သင် ႁၢႆမူတ်းဢႃႈ။ ဢေႃႈၶႃႈ မူၼ်းႁႃၶႃႈ။ ဢၼ်ၼၼ်ႉ ႁဝ်းဝႃႈ ၽွၼ်းလီ တီႈႁဝ်းမႃးၼင်ႈတြႃးၼႆႉ။ ဢေႃႈ။ တေပဵၼ်ဝႃႈ ဢၼ်ႁဝ်းမႃးၼင်ႈႁၼ်ၸဵပ်းၼႆႉ မၼ်းမီးၽွၼ်းလီသင်ယဝ်ႉၼႆ။ ပေႃးႁဝ်းမႃးထတ်းတူၺ်း ပေႃးႁဝ်းယူႇၼႂ်းဢၼ်ၸႂ်ႁဝ်းၽူင်ႉႁဝ်းပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ်ယူႇ မိူဝ်ႈႁဝ်းဢမ်ႇပႆႇႁဵတ်းတြႃးၵႂႃႇ မၼ်းတုၵ်ႉၶလႄႈၼႆႉ မၼ်းယဝ်ႉႁေပွၵ်ႈၼၼ်ႉ။ ပေႃးႁဝ်းၽၢၼ်ႇၼႆလႄႈၼႆႉ ပေႃးမၼ်းပေႉတူဝ်ပေႉၸႂ်လႄႈ မၼ်းပူၼ်ႉဢွၵ်ႇၵႂႃႇလႄႈၼႆႉ ပေႃးၶႂ်ႈလုၵ်ႉၵႃႈ ၼႂ်းလူၵ်ႈၵမ်ႇၽႃႇၼႆႉ ၶိုဝ်းႁဝ်းပဵၼ်ၶုၼ်ၵေႃႈ ဢမ်ႇၶႂ်ႈပဵၼ်ၼႆႉ။ တၢင်းပျေႃႇမၼ်းၼႆႉ ပေႃးမၼ်းၽၢၼ်ႇပူၼ်ႉလႆႈ ပျေႃႇမွၵ်ႈၶၼ်ၼၼ်ႉ။ လီဢႃႈ။ ပဵၼ်ႁိုဝ်။ ဢေႃႈ ၶႃႈၵေႃႈၸဵပ်းၵႂႃႇၶႃႈ ၶႃၸဵပ်းၶႃႈ။ မႃးယၢမ်ႈၼင်ႈဢိၵ်ႇပွၵ်ႈၶႃႈ ၸၵ်းပဵၼ်ပွၵ်ႈၼႆႉၶႃႈ။ ပွၵ်ႈဢွၼ်တၢင်းသုတ်းၼႆႉၼေႃႈ။ ဢေႃႈ ၸဵပ်း။ တၢင်းတီႈၵေႃႈ ဢမ်ႇပႆႇယၢမ်ႈၼင်ႈဢႃႈ။ ယၢမ်ႈၼင်ႈတီႈ ဢၼ်ၵေႃႈ ၵူၼ်းၼႃးပွၵ်ႈၶႃႈ။ ဢေႃႈ ၵႃႈၼႆႉၵေႃႈ မႃးၼင်ႈဝၢၼ်ႈ မႃးၼေႃႈ။ ဢေႃႈ ယၢမ်ႈႁဵတ်းသတိပထၢၼ်မႃး။ ဢေႃႈ ၼင်ႈႁေ ၶႃႈ မိူဝ်ႈၽိုၼ်းၵေႃႈၽိုၼ်း မိူဝ်ႈမႃးၽိုၼ်းၵေႃႈမႃးၽိုၼ်းၶႃႈ။ ဢဝ်ၸႂ်ဝႃႈၼၼ်ႉၼႃႇ။ ဢေႃႈ ၶႃႈ။ ဢဝ်ၸႂ်ႁဝ်းဝႃႈၼၼ်ႉၼႃႇ။ မၢင်ပွၵ်ႈၵေႃႈ ယိုၼ်းမႃးလႆႈၵေႃႈ ၶႃႈၽိုၼ်းၼႆၶႃႈ။ မၢင်ပွၵ်ႈၵေႃႈ ယိုၼ်းလႆႈၵေႃႈ ၶႃႈယိုၼ်း။ မႃးယူႇတီႈၼႆႈၵေႃႈ ႁဵတ်းၸိူင်ႉၼၼ်ယူႇႁႃႉ။ ဢေႃႈ။ ဢဝ်ၸႂ်ဝႃႈႁႃႉ။ ဢဝ်မႃးဝႃႈၶႃႈ။ ၶတ်းမၼ်း ဢဝ်ၸႂ်ဝႃႈၶႃႈ။ ၶတ်းဢေႃႈ။ ပေႃးႁဝ်းယူႇၵမ်ႇမထၢၼ်းၼၼ်ႉၵူၺ်းၼႆႉ ဢဝ်ၸႂ်ဝႃႈၼၼ်ႉၼေႃႈ။ ၸဝ်ႈၶႃႈ။ ၶႂ်ႈၼင်ႈၵေႃႈ မီးတီႈႁဝ်း၊ ၶႂ်ႈၼင်ႈၵေႃႈ မီးတီႈႁဝ်း၊ ႁဝ်းၶႂ်ႈပႆၵေႃႈ မီးတီႈႁဝ်း၊ ၶႂ်ႈလုၵ်ႉတီႈမီးတီႈႁဝ်း၊ ဢမ်ႇမီးၽႂ်ဝႃႈႁဝ်းၼၼ်ႉ။ ၵေႃႈၸွမ်းၸႂ်ၼၼ်ႉၼႃႇ။ ပေႃးၵႆႉၵေႃႈႁဵတ်းလႆႈ၊ ပေႃးဢမ်ႇၵႆႉၵေႃႈၵိုတ်းလႆႈ။ ၵႃႈၼႆႉ ပေႃးဢဝ်မႃးၼင်ႈတီႈၼႆႈ ဢမ်ႇလႆႈဢႃႈ။ ပေႃးထိုင်ဝၼ်းသီႇၶိင်ႇ ပေႃးထိုင်ၶိင်ႇတွႆႇ ၵေႃႈလႆႈၶိုၼ်းၼႃႇ၊ ဢမ်ႇၶႂ်ႈၶိုၼ်းၵေႃႈ ၶႂ်ႈလုၵ်ႉ ၶႂ်ႈလုၵ်ႉၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇလုၵ်ႉၵေႃႈ ၵေႃႈဢမ်ႇလႆႈလုၵ်ႉဢႃႈ။ မၼ်းၶတ်းၸႂ်ၼႃႇ။ ဢေႃႈ ၸဝ်ႈၶႃႈ။ ၶတ်းတူဝ်ၶတ်းၸႂ်ႁဝ်းဢႃႈ။ ဢေႃႈ ၸဝ်ႈၶႃႈ။ ၵွပ်ႈပိူဝ်ႈႁဝ်းၸွမ်းမၼ်းမႃးႁိုင်ၵွၼ်ႇ။ ၽိုၼ်ႉသမ်ႉၽိုၼ်ႉပဵၼ်လၢႆပွၵ်ႈလႃႇ ၸိူင်ႉၼၼ်။ မၢင်ပွၵ်ႈၵေႃႈ ၶႃႈၽိုၼ်ႉပွၵ်ႈၵူၺ်းၶႃႈ၊ ၸၵ်းမီးၶမ်ႈၼႆႉ ၽိုၼ်ႉဢဝ်ၼႆ တေဢမ်ႇလႆႈၽိုၼ်ႉၶႃႈ။ ၶႅမ်ႉဢႃႈ။ ပေႃးမိူဝ်ႈၼႆႉ ၽိုၼ်ႉဢဝ် မၢင်ပွၵ်ႈၵေႃႈ ဢမ်ႇလႆႈၽိုၼ်ႉဢဝ်ၼႃႇ။ ဢေႃႈ ၸဝ်ႈၶႃႈ။ မိူဝ်ႈၼႆႉ ၶမ်ႈၼႆႉၵေႃႈ ဢမ်ႇၶိုၼ်ႈလႆႈဢႃႈ။ မိူဝ်ႈၼႆႉ ၸႂ်ႉလႆႈပိုၼ်းၶမ်ႈၼႆႉၵူၺ်းၶႃႈ။ မိူဝ်ႈၼႆႉ ၼႂ်းၼႆႉ 2-3 ၽၢဝ်ႇ ဢမ်ႇလႆႈပိုၼ်းၶႃႈ။ ပေႃးဢမ်ႇလႆႈ ပေႃးဢမ်ႇၽိုၼ်ႉယဝ်ႉၵေႃႈ တေႃႇသိုပ်ႇၵႂႃႇၵေႃႈ ဢမ်ႇလႆႈၽိုၼ်ႉယဝ်ႉၼႃႇ။ ဢေႃႈၶႃႈ။ ပေႃးဢမ်ႇၸႂ်ႈလႅၼ်ၽြႃး ႁဝ်းလူႇၼႆႉ ၼႆႉ လူႇပၼ်ၽြႃးယဝ်ႉၼႆႉ။ ဢေႃႈ ၶၼ်ႇထႃႇ မိူဝ်ႈဝႃး မိူဝ်ႈသိုၼ်း လူႇပၼ်ၽြႃး တြႃး သင်ႇၶႃႇယဝ်ႉၼႆႉ ပေႃးမၼ်းၸဵပ်းမႃး သမ်ႉလၵ်ႉၼိုင်ႈ လၵ်ႉၽိုၼ်ႉၼႆႉ ႁဝ်းလႅၼ်ၼႃႇ။ ဢေႃႈ။ လူႇၵေႃႈ သမ်ႉလူႇတင်းဝၼ်းၵေႃႈ ဢမ်ႇၸႂ်ႈ လူႇ 2 ၼႃႇရီႇၵူၺ်း။ ပေႃးလူႇယဝ်ႉ ယွၼ်းပွၵ်ႈၶိုၼ်းဢဝ်ၼႃႇၼေႃႈ။ ဢၼ်ႁဝ်းလူႇတၢင်ႇမဵဝ်း လူႇယဝ်ႉၵေႃႈယဝ်ႉၼႆႉ မဝ်ၶိုၼ်းလႆႈလူး။ ၸဝ်ႈ။ ႁဝ်းလူႇဢႃႈ ပေႃးဢမ်ႇထုၵ်ႇၸႂ်မႃး ႁဝ်းလူႇၶဝ်ႈသွမ်းပၵ်းသွမ်း ယွၼ်းပွၵ်ႈၶိုၼ်းၶိုင်ႈၼိုင်ႈ ဢမ်ႇလႆႈလူးၼေႃႈ။ ဢေႃႈ ၸဝ်ႈၶႃႈ။ ဢၼ်ၼင်တြႃးၵေႃႈ ၸိူင်ႉၼၼ်ၼႃႇ။ ဢေႃႈ ႁဝ်းလူႇ 2 ၸူဝ်ႈမူင်းၵူၺ်းၼႆႉ။ ဢေႃႈ ၸဝ်ႈ။ 2 ၸူဝ်ႈမူင်း ႁဝ်းပေႃးယွၼ်းပွၵ်ႈၶိုၼ်းဢဝ်ၼႆႉ လူဝ်ႇႁတ်းဢႃႈ။ ဢေႃႈ မီးၸိူင်ႉၼၼ်ၶႃႈ။ သႃႇထု မႂ်ႇသုင်ၸဝ်ႈသြႃႇၶႃႈ။ ၶႃႈၵေႃႈ ၸဵပ်းယူႇတင်းဝၼ်းတင်းဝၼ်းၶႃႈဢေႃႈ။ ယင်းၸဵပ်းလႃႇ တီႈလႂ်ၸဵပ်း။ တူဝ်ၵေႃႈၸဵပ်း တူဝ်ၵေႃႈၸဵပ်း ၸဝ်ႈၵေႃႈၸဵပ်းၶႃႈဢေႃႈ။ ၸဵပ်းၵူႈၸိူဝ်ႉၵူႈလွင်ႈၶႃႈ။ ယွၼ်ႉပိူဝ်ႈသင်လႄႈ မၼ်းၸဵပ်းလႃႇ။ ၸဵပ်းၵေႃႈ ၸဝ်ႈၸဵပ်းၵေႃႈ ၸဝ်ႈၵဝ်ႇပဵၼ်ဢၼတ်ႉတ ပွႆႇဝၢင်းပဵၼ်ဢၼတ်ႉတ ၶႃႈဝႃႈၸိူင်ႉၼၼ်ၵူၺ်းၶႃႈ။ ဝၢင်းလႆႈယူႇၼေႃႈ။ ဝၢင်းလႆႈယူႇၶႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉ။ ဢမ်ႇၽိုၼ်ႉသေပွၵ်ႈၶႃႈ။ တၢင်ႇၵေႃႈ ၶႃႈသိုဝ်ႉတၢင်ႇလႆႈ 2 ဝၼ်း 3 ဝၼ်းမႃး မိူဝ်ႈၼႆႉၵူၺ်းၶႃႈ။ ဢေႃႈ ၶႃႈဢမ်ႇတၢင်ႇလႆႈသွင်ၽၢႆႇၶႃႈ။ ၽိုၼ်ႉတႄႉ ဢမ်ႇလႆႈၽိုၼ်ႉသေပွၵ်ႈၶႃႈ။ ဢေႃႈ တၢင်ႇသုင်ယူႇမႃး။ တၢင်ႇသုင်ဝၼ်းၼႆႉၵေႃႈ ယဵၼ်းၸဝ်ႈလႆႈၵႂႃႇတႃႇၸူဝ်ႈ တႃႇၶႃႈ ၶိင်ႇၵူၺ်းၶႃႈ။ လိူဝ်ၼၼ်ႉ ၶႃႈတၢင်ႇတႅမ်ႇတႅမ်ႇၵူၺ်းၶႃႈဢေႃႈ။ ပေႃးဢမ်ႇႁဵတ်းလႆႈၵေႃႈ တၢင်ႇတႅမ်ႇၵေႃႈလႆႈၼႃႇ။ ဢေႃႈ တၢင်ႇတႅမ်ႇ ၶႃႈ မႄႈတၢင်ႇၸိူင်ႉၼႆဢႃႈ၊ မႄႈႁဝ်းတၢင်ႇၸိူင်ႉၼႆဢႃႈ၊ ဢေႃႈ ဢေႃႈ တၢင်ႇၸိူင်ႉၼႆဢႃႈ။ တၢင်ႇတၢင်းပူၼ်ၶႃႈ။ တၢင်ႇၸိူင်ႉၼႆၼေႃႈ။ ဢေႃႈ ပေႃးတၢင်ႇသုင်ၼႆ တၢင်ႇၸိူင်ႉၼႆၼႃႇ။ ဢေႃႈ ပေႃးတၢင်ႇသုင်ၶႃႈ ယဵၼ်းလႆႈတႃႇၶိင်ႇၵူၺ်းၶႃႈ။ ပေႃးတၢင်ႇတႅမ်ႇၵေႃႈ တၢင်ႇၸိူင်ႉၼႆၼၼ်ႉၼႃႇ။ ဢေႃႈ ပေႃးဢမ်ႇတၢင်ႇၵေႃႈ ၸိူင်ႉၼႆၼၼ်ႉၼႃႇ။ ဢေႃႈ ၼႆႉမၼ်းႁွင်ႉတၢင်ႇ ၶႃႈတၢင်ႇတၢင်းပူၼ်ၵၼ်ၼႆၶႃႈ။ ပဵၼ်တၢင်ႇတႅမ်ႇ တၢင်ႇသုင်။ ဢေႃႈ ပေႃးတၢင်ႇသုင်ဢႃႈ ၶႃႈဢမ်ႇယဵၼ်းလႆႈၸဝ်ႈႁႃႉ ၶႃႈဝႃႈ ပွႆႇလူင်းၶိုၼ်း ပႃႇလိၼ်ၵေႃႈ ၸိူင်ႉၼႆၼၼ်ႉၼႃႇ။ ဢေႃႈ ၶႃႈ ဢေႃႈ။ ၵေႃႈလီဢႃႈ။ ဢေႃႈ ၵေႃႈဢမ်ႇၽိုၼ်ႉၵေႃႈ။ သႃႇထုၶႃႈ။ မႄႈႁဝ်းလူး ပဵၼ်ၼိုင်ႈ။ ၶႃႈၵေႃႈ ၸဵပ်းႁႅင်းၶႃႈဢေႃႈ။ ၶႃႈဢမ်ႇယၢမ်ႈတၢင်ႇၼႆၶႃႈၵေႃႈ မိူဝ်ႈ 3 ဝၼ်းၼႆႉ ၶႃႈတၢင်ႇၶႄႈ ယင်းပေႃးပွၵ်ႈၶႃႈၼႃႇ။ တိုၵ်ႉပူၼ်ႉမႃး 3 ဝၼ်းၼႆႉ ၸင်ႇၶႃႈဢမ်ႇၶႄႈၶႃႈ။ တၢင်ႇသုင်ယူႇ ဝႆႉၵၼ်ၶႃႈ။ ဢေႃႈ ဢမ်ႇၶႄႈ။ ဢေႃႈ ဢယႃႇသႃႇမၼ်း မိူၼ်ၸိူင်ႉႁိုဝ် တၢင်ႇသုင်လႄႈ တၢင်ႇတႅမ်ႇၼႆႉ ၼႆႉ။ ဢေႃႈ ၸဵပ်းတေႃႇသုတ်းၶႃႈ ဝႃႈတၢင်ႇသုင်။ ၸႂ်ၶႃႈ ၸင်ႇဝဝ် မိူဝ်ႈပေႃးယဝ်ႉၼႆႉ တူဝ်ဝဝ် ၸႂ်ဝဝ်ဢႃႈ။ ဢေႃႈ ပေႃးလႆႈဝဝ် ဢေႃႈ မိူဝ်ႈဢၼ် ႁဵတ်းၵၢၼ်ဝၼ်းၼၼ်ႉၶႃႈ ၶႂ်ႈသၢၼ်ႇၶႃႈဢေႃႈ။ တူဝ်ၶႃႈသၢၼ်ႇၼႆႉ ၵႅမ်ႇမႄးသိုဝ်ႉၵေႃႈ သၢၼ်ႇဢေႃႈ တီႈၶႃႈ။ မၼ်းၸင်ႇ ၽၢႆႇသၢႆႉၵေႃႈ သၢၼ်ႇသၢႆႉ ၽၢႆႇၶႂႃ သၢၼ်ႇၶႂႃ ၶႃႈၼၼ်ႉၼႃႇ။ မၼ်းသၢၼ်ႇၶႃႈဢေႃႈ။ လႄႈၵေႃႈ ၵႅမ်ႇမႄး မၢင်ပွၵ်ႈ ဢဝ်မိုဝ်းတဵၵ်းၵေႃႈ သၢၼ်ႇဢေႃႈ ၼႆၶႃႈၼႆႉ။ ဢေႃႈ တၢင်ႇသုင်ဢႃႈ တၢင်ႇတႅမ်ႇဢႃႈ။ ဢေႃႈ တၢင်ႇသုင်ဢေႃႈ။ ၶႃႈသၢၼ်ႇ မိူၼ်ၸဝ်ႈၸဝ်ႈၵေႃႈ တွတ်ႇမႃးႁႅင်းၼၼ်ႉၶႃႈၼႃႇ။ မၼ်းၵၼ်ႈလႄႈဝႃႈ။ ဢေႃႈ မၢင်ပွၵ်ႈ မၼ်း ၸဵပ်းမႃး မႄႈႁဝ်းၵၼ်ႈၼၼ်ႉ။ ၸိူင်ႉၼၼ်ၶႃႈယဝ်ႉၶႃႈ။ ၵၼ်ႈၼၼ်ႉၼႃႇ ပေႃးမၼ်းၸဵပ်းမႃးၵေႃႈ ၵၼ်ႈမိူၼ်ႁဝ်းထူဝ်းယႃၼၼ်ႉၼႃႇၼေႃႈ။ ဢေႃႈ။ ၵၼ်ႈၼၼ်ႉၼႃႇ ပေႃးမၼ်းဢဝ်ယႃသိတ်ႇႁဝ်းၵၼ်ႈ ၸိူင်ႉၼႆ ပဵၼ်ၼႆၼႃႇ။ ဢေႃႈ။ ယႃႇပေၵၼ်ႈၼႃႇ။ ၶႃႈၵေႃႈ မႃးဝႆႉၵၢင်ၵၢင်ႁေ ဢဝ် ၼၼ်ႉၼႃႇ ၶဝ်ႈႁေ ဢွၵ်ႇႁေၼႆ ၸႂ်ၵေႃႈ မၼ်းယိူၼ်ႉဝႆႉၵႂႃႇၶိုၼ်းၶႃႈၼႃႇ။ ပေႃးႁဝ်းၵႂႃႇယူႇၸမ်မၼ်းပူၼ်ႉ ႁဝ်းၵႂႃႇၵၼ်ႈပူၼ်ႉ ႁဝ်းၵႂႃႇမၢတ်ႈမၼ်းပူၼ်ႉၼႆ မၼ်းသၼ်ႇ။ ဢေႃႈ။ ပေႃးႁဝ်းပွႆႇႁႂ်ႈမၼ်းႁဵတ်းၵၢၼ်ၶွင်မၼ်းၵေႃႈ မၼ်းၵိုတ်းပႅတ်ႈဢႃႈ သၼ်ႇ။ ပေႃးမၼ်းလႆႈသၼ်ႇမႅၼ်ႈယဝ်ႉၵေႃႈ ၼၢၼ်းယဵၼ်ၼႃႇၶႃႈ။ ဢေႃႈ မီးသၼႆႉၶႃႈ။ လီဢႃႈ။ ပဵၼ်ႁိုဝ် မႄႈ။ ဢေႃႈ ၸဵပ်းၼႃႇၶႃႈ။ ဢဝ်ၸၢင်ႈသူပ်းဢိတ်းၼိုင်ႈ။ ဢေႃႈ ၶႃႈၸဵပ်းၼႃႇႁႃႉ ၶႃႈဢမ်ႇၼင်ႈတၢင်ႇလႆႈၸိူဝ်းပိူၼ်ႈၶႃႈ။ တၢင်ႇၽၢႆႇသၢႆႉၵေႃႈဢမ်ႇလႆႈ တၢင်ႇၽၢႆႇၶႂႃဢမ်ႇလႆႈဢေႃႈ။ ၼင်ႈယူဝ်းယူဝ်းဝႆႉၼေႃႈ။ ဢေႃႈ။ ၼင်ႈထမ်ႇမတႃႇၼေႃႈ။ ဢေႃႈ။ ၸဵပ်းဢေႃႈဝႃႈ။ ၸဵပ်းၼႃႇၶႃႈ။ မၢင်ပွၵ်ႈ ၸဵပ်းႁၢႆ ၸဵပ်းႁၢႆဢႃႈ ၸဵပ်းသုတ်းသုတ်းဢႃႈ။ မၢင်ဝၼ်းၵေႃႈ တေႃႇပေႃးၶျႃး မၢင်ဝၼ်းၵေႃႈ ႁၢႆယူႇၶႃႈ။ မိူဝ်ႈဝႃးတေႃႇ တေၸဵပ်းယူႇ တႃႇ 1 မူင်းၶႃႈယဝ်ႉ။ တေႃႇပေႃးၶျႃးၵေႃႈ ဢမ်ႇႁၢႆလႆႈၶႃႈ။ ပေႃးမၼ်းၸဵပ်းယူႇၵေႃႈ ဢမ်ႇပဵၼ်သင်ဢႃႈ ၼင်ႈယူဝ်းယူဝ်းၵေႃႈလႆႈၼေႃႈ။ ဢေႃႈ။ ပေႃးမၼ်းၸဵပ်းႁၢႆ ၸဵပ်းႁၢႆၼႆ မၼ်းလူဝ်ႇၼင်ႈတၢင်ႇၼၼ်ႉၼႃႇ။ ဢေႃႈ။ ဢႅဝ်ဢမ်ႇလီၶႃႈၼေႃႈ တၢင်ႇၵေႃႈဢမ်ႇလႆႈၶႃႈ။ ၽိုၵ်းႁႃလွႆးလွႆး။ ဢေႃႈ။ ပေႃးယင်းတိုၵ်ႉမီးၸဵပ်းယူႇတႄႉ ဢမ်ႇတၢင်ႇၵေႃႈလႆႈ၊ ပေႃးဢမ်ႇမီးၼႆ လူဝ်ႇလႆႈတၢင်ႇ။ ဢေႃႈ ၸဵပ်းၵေႃႈၸဵပ်းၼႃႇၶႃႈ။ ပေႃးမၼ်းၵႆႉၶိုၼ်ႈတၢင်းၼိူဝ်ၵေႃႈ လူဝ်ႇလႆႈတၢင်ႇ။ ဢေႃႈ။ ၼႆႉ။ ဢေႃႈ။ တၢင်ႇသူင်ႇပၼ်မႄႈ မႄႈၸၢင်ႇ ပဵၼ်ႁိုဝ်ၽွင်ႈမႄႈ။ ၸဵပ်းဢႃႈၸဝ်ႈ။ ဢေႃႈ။ ၶႃႈၵေႃႈလီဢၢမ်းဢေႃႈ မိူဝ်ႈၵူႈပီပီၼႃႇ ၶေႃးၶႃႈၼႆႉ ပေႃးမႃးၼင်ႈတြႃးၼႆႉ ၼႆႉ ဢိုၼ်ၼမ်ႉလၢႆးၵေႃႈဢမ်ႇလႆႈႁႃႉ ၸဵပ်းတိၵ်းတိၵ်း။ ဢေႃႈ။ ဢမ်ႇတၢင်ႇၵႆလင်ၼႆႉၼႆႉ။ ဢေႃႈ။ ၸဵပ်းသွင်တီႈ ဝုၼ်ႇၸိူင်ႉပိူၼ်ႈဢဝ်မီးတူင်ႇပႅၼ်ႇၼႆႉ ၵူၺ်းၵႃႈ တေႃႈလဵဝ်ၼႆႉ မႃးၼင်ႈႁႅဝ်ၵေႃႈ ႁၢႆၵႂႃႇ။ ဢေႃႈ။ ဢမ်ႇပေႃးႁႃႉ။ ဢေႃႈ။ ၵူႈပီ ပေႃးမႃးၼင်ႈလႆႈ 15 မိၼိတ်ႉ ၸင်ႇလႆႈပေႃးမႃး။ ဢေႃႈ။ ၼႆႉတႄႉ ဢမ်ႇမီးဢႃႈ။ မၼ်းလူင်းတၢင်းတႂ်ႈမူတ်းလႄႈယဝ်ႉ။ ဢေႃႈ။ လဵဝ်မႃးၸဵပ်းတၢင်းတႂ်ႈဢႃႈ မိူဝ်ႈ။ ဢေႃႈ ၸဵပ်းဢႃႈ။ ၶၢၼ်ၸႂ်ၼႃႇႁႃႉ။ ၼၼ်ႉၼႃႇ မၼ်းပွင်ႇဝႃႈ မိူဝ်ႈၼၼ်ႉၼႆႉ ဝေႇတၼႃႇမၼ်း ယင်းတိုၵ်ႉမီးတၢင်းၼိူဝ်။ ဢေႃႈ။ ပေႃးဝႃႈမၼ်းမႃးၸဵပ်းတၢင်းတႂ်ႈ မၼ်းလူင်းမႃးၵူၺ်း။ ဢေႃႈ။ ပေႃးႁဝ်းတၢင်ႇသုင်ၶႅၼ်းလူင်းဝႆႉဢႃႈ။ ဢေႃႈ။ မိူဝ်ႈလဵဝ်ၼႆႉ တၢင်ႇတႅမ်ႇမႃး တၢင်ႇသုင်ဢႃႈ။ ၶႃႈဢမ်ႇတၢင်ႇလႆႈႁႃႉ ၶၢၼ်ၸႂ်ၼႃႇ။ ၼင်ႈယူဝ်းယူဝ်းဝႆႉဢႃႈ။ ဢေႃႈ ၼင်ႈယူဝ်းယူဝ်းဝႆႉ။ ပေႃးတၢင်ႇႁႂ်ႈလူင်းဝႆႉ ယူႇလၢႆမၼ်းၼၢၼ်းၼၼ်ႉၼႃႇ။ ဢၼ်ယေႃးၵႃႇၼႆႉၵေႃႈ ဢမ်ႇႁၢႆၵႂႃႇ။ ၶဝ်မၼ်းၼၢၼ်းၼၼ်ႉၼႃႇ။ မႄႈႁဝ်း ၵေႃႈ သင်ဝႃႈ မႄႈႁဝ်းတၢင်ႇမိူဝ်ႈပီၵၢႆ လႆႈလူင်းတင်ႈတႄႇပီၵၢႆ။ ဢေႃႈ။ မၼ်းတၢင်ႇလႆႈဢမ်ႇလူင်း။ ၶႃႈၵေႃႈလီဢၢမ်း မႃးလီဢၢမ်းမႃးၸဝ်ႈ။ ထမ်းၵေႃႈလႆႈ ဢိုၼ်ၼမ်ႉလၢႆး ဢမ်ႇလႆႈႁႃႉလူင်။ ဢေႃႈ ဢၼတ်ႉတ ဢၼတ်ႉတသုတ်းယွတ်ႈၼႆႉ ထမ်းၵေႃႈလႆႈ ၶႆႈၵေႃႈႁၢႆ ဢေႃႈ။ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁႃႁူဝ် ၵူဝ်ဢမ်ႇမီး ၶီႇဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼႆႉ။ ဢေႃႈ။ ယင်းပႆႇလႆႈမၼ်းမူတ်းၵွၼ်ႇ ဢၼ်ၼႆႉ ထမ်းၵေႃႈလႆႈ ၶႆႈၵေႃႈႁၢႆ။ ဢေႃႈ။ ပေႃးပွင်ႇၸႅင်ႈလႅင်းၸႂ် ယွမ်းႁပ်ႉမႃး ယွမ်းႁပ်ႉမႃး ဝၢင်း ယွမ်းႁပ်ႉမႃး ဝၢင်းၼႆ။ ဢေႃႈ။ ဢမ်ႇၽိုၼ်ႉၼိုင်ႈၶၢႆႉၼႆၵေႃႈ မၼ်းတေတိုတ်ႉလူင်းတိၵ်းတိၵ်း ယေႃးၵႃႇႁဝ်းယူႇတၢင်းၼိူဝ်ၼၼ်ႉၼႃႇ။ ဢေႃႈ။ တိုတ်ႉလူင်း တိုတ်ႉလူင်း တေႃႇထိုင်မၼ်းပေႃးႁၢႆ။ ၸဵပ်းတြႃးၼႆႉၵေႃႈ မၼ်းလီဢၢမ်းဢေႃႈၸဝ်ႈ။ ပေႃးႁဝ်းၵႂႃႇႁဵတ်းၵၢၼ်ၼႆႉ ၸဵပ်းၼႆႉ လႆႈ 2-3 ဝၼ်း တိုၵ်ႉၸဵပ်း။ ၼႆႉ ပေႃးၸဵပ်းတြႃးၼႆႉ မိူၼ်ၵၼ်ၼႃႇ။ ပေႃးဝူၺ်ႇၵုသူဝ်ႇ ဢမျႃႉယဝ်ႉၵေႃႈ ႁၢႆမူတ်းယဝ်ႉႁႃႉ။ ပိူၼ်ႈႁွင်ႉဝႃႈ မၼ်းသၢႆႈဝူတ်ႈႁဝ်းၼၼ်ႉ။ ဢေႃႈ။ ၵူၼ်းႁဝ်းမၼ်းမီးၵၢမ်ႇၼေႃႈ မၼ်းသၢႆႈၼၼ်ႉ။ ၶၢၼ်ႉၵေႃႈဢမ်ႇၶၢၼ်ႉ ဢီႈထႃႈၸႂ်သိူဝ်းၼႆႉ ၶၢၼ်ႉၸႂ်ၵေႃႈသိူဝ်း။ မိူဝ်ႈၵူႈပီၼႆႉ ဢၢပ်ႈၶၢၼ်ႉၼၼ်ႉၼေႃႈ။ ဢေႃႈ ပီၼႆႉတႄႉ ပီၼႆႉတႄႉ ၶႂ်ႈမႃး သင်ၼႃႈပေႃးၶႂ်ႈ ဢေႃႈ။ လူဝ်ႇၶႂ်ႈလိူဝ်ၸႂ်လူး ၶႂ်ႈၶီၸႂ်ဝႆႉလူး ပေႃးတေၶဝ်ႈမႃးမိူဝ်ႈလႂ်ၼႆႉ။ ၸႂ်ႈဢႃႈ။ ပေႃးၵေႃႈမိူၼ်ၵၼ်ၼႃႇ မိူဝ်ႈ ပီၼႆႉတႄႉ ၵႆႉဢႃႈ။ ပီၼႆႉၶႂ်ႈၶႅမ်ႉဝႆႉဢႃႈ။ ဢေႃႈ။ ပေႃးဢမ်ႇတၢႆပႅတ်ႈတႄႉ ပီၼႆႉမႃးၵေႃႈ မႃးထႅင်ႈဢႃႈ ပေႃးၸဝ်ႈ။ မၼ်းလူဝ်ႇၵႆႉမႃးတိၵ်းတိၵ်း။ ဢေႃႈ ဢေႃႈ။ လီဢႃႈ။ ဢေႃႈ။ တၢင်းပုၼ်ႉယဝ်ႉ တၢင်းမႄႈႁဝ်းပုၼ်ႉ။ ဢေႃႈ တၢင်းၼႆႉၶႃႈ မႄႈႁဝ်းၶဝ်ယူႇၵႆဢေႃႈၼႆႉ။ ပဵၼ်ႁိုဝ်လႃႇမႄႈႁဝ်း။ ဝႆႈသႃၸဝ်ႈၶႃႈ ၸဵပ်းၶႃႈ။ ဢေႃႈ တႄႇဝၼ်းၶဝ်ႈ တေႃႇထိုင်မိူဝ်ႈလဵဝ် ၸဵပ်းၵူႈဝၼ်း။ ဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၼႃႇ။ ဢမ်ႇၽိုၼ်ႉၶႃႈ။ ဢေႃႈ ၶၢမ်ႇလႆႈယူႇၼေႃႈ။ ဢေႃႈ ၶၢမ်ႇလႆႈ။ ၸဵပ်းႁၢႆ ၸဵပ်းႁၢႆ ၸဵပ်းၶိုၼ်ႈ ၸဵပ်းၶိုၼ်ႈၼႃႇ။ ဢေႃႈ ၸဵပ်းႁၢႆ ၸဵပ်းႁၢႆဢေႃႈ။ ဢေႃႈ တၢင်ႇသုင်ယဝ်ႉ။ တၢင်ႇသုင်ဢေႃႈ။ တၢင်ႇသုင်ဝႃႈ။ ဢေႃႈ တၢင်ႇသုင်။ ဢၼ်သႃႇမႃး မီးမိူဝ်ႈၼႆႉ ယင်းမိူဝ်ႈဝႃးၶႃႈ ၵူႈဝၼ်းၸဵပ်းၼႃႇ။ ၶၢမ်ႇလႆႈယူႇမိူဝ်ႈ။ ဢေႃႈ ၶၢမ်ႇလႆႈၶႃႈ။ ပေႃးၶၢမ်ႇလႆႈၵေႃႈယဝ်ႉ။ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းၶႃႈ။ ဢေႃႈ။ မိူဝ်ႈ 2-3 ဝၼ်းၸဵပ်း ၼႆႉ သႃႇမႃးဢိတ်းၼိုင်ႈၼႃႇ။ ဢေႃႈ။ ဢမ်ႇလႆႈၽိုၼ်ႉၵေႃႈ။ ယႃႇပေၽိုၼ်ႉၼႃႇ။ ဢေႃႈ ၼၼ်ႉၵေႃႈ လီဢႃႈ။ ဢေႃႈ။ ၼႃႇ ပဵၼ်ႁိုဝ်ၽွင်ႈမႄႈ။ ဢေႃႈ မိူဝ်ႈသႃႇ ဢဝ်ၸၢင်ႈသူပ်းဢိတ်းၼိုင်ႈ။ မႃးၼင်ႈ 3 ဝၼ်းမႃးတႄႉတႄႉ ၸဵပ်းၵေႃႈၸဵပ်းႁႅင်းၼႃႇ ယဵၼ်ၵေႃႈယဵၼ်ၼႃႇယူႇၶႃႈ။ ၽိူဝ်ႇထိုင် 4 ဝၼ်းမႃးတႄႉ ၶႃႈဢမ်ႇၽိုၼ်ႉၵေႃႈဢမ်ႇယူႇလႄႈ မၼ်းႁိူဝ်ႉပႃးၼႂ်းတူဝ်ၼႂ်းၸႂ်ႁေၵေႃႈ ၶိုဝ်းထိုင်ပုတ်းတြႃးၼႆၶႃႈ ပေႃးဢမ်ႇၵၼ်ႇတေႃးဢွၵ်ႇသဵင်လႆႈႁႃႉ ဢဝ်သဵင်ၶႃႈပေႃးႁၢႆႁႃႉ။ ဢီႈသင်ၵေႃႈ ႁိူဝ်ႉၼႃႇႁႃႉ ပေႃးတိုၵ်ႉတိၵ်းတိၵ်း မၼ်းႁိူဝ်ႉၼႃႇၼၼ်ႉၶႃႈ။ ဢီႈသင်ႁၢႆၵေႃႈ သဵင်ၼႆႉ ဢမ်ႇၵၼ်ႇတေႃး ၸႃႉသႃႇ လႆႈႁႅင်းဢႃႈ လႆႈဝႃႈၼႂ်းၸႂ်ဢဝ်ဢႃႈ ပေႃးဢထမ်ႇမတိုၵ်ႉတိၵ်းတိၵ်းၼႆၵေႃႈ လူမ်းၼၢဝ်ၶိုၼ်ႈၼႆ ၶႃႈၵေႃႈလႆႈၽိုၼ်ႉပၼ်ဢေႃႈ။ ၶႃႈၵျၢမ်းမႃးယဵမ်ႈ ပေႃးလီ ပေႃးၼိုင်ႈတိၵ်းတိၵ်းၼႆၵေႃႈ ႁႅင်းပေႉလႆႈၵေႃႈ ၼႆႉ ၼၢဝ် ၼႆႉႁဝ်း ႁဵတ်းၵၢၼ်တြႃးၼႆႉ ၵူၼ်းယွင်ႇယင်းႁၢႆယွင်ႇၼႃႇ၊ ၵူၼ်းမီးယေႃးၵႃႇယင်းႁၢႆယေႃးၵႃႇ။ ဢေႃႈ ၶႃႈ ၼႃႇ ၵူၼ်းမိူၵ်ႈယင်းပဵၼ်ၵူၼ်းလီဢႃႈ၊ ၵူၼ်းႁၢႆႉယင်းပဵၼ်ၵူၼ်းလီဢႃႈ။ ၶႃႈ။ တြႃးလႆႈႁဵတ်းလႆႈဝႃႈ မၼ်းတေပဵၼ်တႂ်ႈပဵၼ်ၼိူဝ် မၼ်းဢမ်ႇမီးမႄႈႁဝ်း။ ဢေႃႈ မႄႈႁဝ်းၵူဝ်ႁင်းၵူၺ်း။ ၵူၼ်းၵျၢမ်းမႃးယဵမ်ႈလီၼႆႉ မၼ်းၵူဝ် ၵေႃႈႁၢမ်ႈလီၵူဝ်ၼႃႇႁႃႉၼႃႇဢေႈ။ မၼ်းမီး ၶႃႈ တႃႇမႃးယဵမ်ႈလီၼႆႉ မီးၵၼ်ၵူႈၵေႃႉမႄႈႁဝ်း။ မၢင်ၵေႃႉတၢႆၽႃႇၵေႃႈမီး မၢင်ၵေႃႉပဵၼ်ၵႅၼ်ႇသိူဝ်ႇၵေႃႈမီး။ ပိူၼ်ႈဢဝ်တြႃးယႃၵူၺ်း။ မႄႈႁဝ်းယင်းပဵၼ်ထိုင်ၵၼ်ၼၼ်ႉယဝ်ႉ။ သုမ်းၼၼ်ႉၼႃႇၶႃႈ။ ပေႃးၵေႃႈ ပေႃးၼင်ႈႁႅၼ်းၼႆ မၼ်းဢထမတႄႉႁႅင်းၼႃႇ ၼၼ်ႉ ပိူဝ်ႈဝၼ်းၸိူင်ႉၼၼ်ႁႅဝ်ၵေႃႈ မႃးပဵၼ်ပႃးတၢင်းၼႂ်းမၢၵ်ႇႁူဝ်ၸႂ်ၵေႃႈ မၼ်းၽိုၼ်ႉၼႆ မၼ်းယဵၼ်လႆႈ ၸိူင်ႉၼၼ်ႁဝ်းလႆႈၽိုၼ်ႉပၼ်ၼေႃႈ။ မႄႈႁဝ်းဝူၼ်ႉၸိူင်ႉလႃႇ ပေႃးမၼ်းၸဵပ်းမႃးၼႆႉ ဝူၼ်ႉၸိူင်ႉ ဢေႃႈ တူဝ်ၵၼ်ႇထႃႇၵူၺ်း ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် လူဝ်ႇဢၼတ်ႉတယဝ်ႉၼႆ ၶႃႈဝႃႈၸိူင်ႉၼၼ်ဢေႃႈ။ သမ်ႉဝႃႈဢမ်ႇၸႂ်ႈတူဝ်ၵဝ် သမ်ႉဝႃႈလူဝ်ႇ သမ်ႉဢဝ်ၶိုၼ်းတိၵ်းတိၵ်းလႃႇ။ ပေႃးမၼ်းဢမ်ႇၸႂ်ႈၵဝ်ၵေႃႈ ယႃႇပေဢဝ်ၵႃႈ။ ယႃႇပေဢဝ်ၸႂ်မၼ်းၵႃႈ။ မၼ်းယင်းသင်ႇႁႂ်ႈႁဝ်းၼိုင်ဢွၼ်ႇၼႃႇ။ ဢေႃႈ ဢၼတ်ႉတၼႆႉ ပွင်ႇဝႃႈမၼ်းဢမ်ႇၸႂ်ႈၵဝ်။ မၼ်းၸဵပ်းၵႅၼ်ႇၵိူဝ်ႇၵေႃႈယဝ်ႉ ၵဝ်လူဝ်ႇယဝ်ႉ မႄႈႁဝ်းၵေႃႈႁူႉဝႃႈ ၵဝ်လူဝ်ႇပၼ်ယဝ်ႉၼႆ။ မၼ်းၸဵပ်းမႃးသမ်ႉၽိုၼ်ႉယူႇၼႆႉ မၼ်းလူဝ်ႇၵႂႃႇၼၼ်ႉ လႅၼ်ၼႆႉ ပေႃးလူဝ်ႇၼႆႉ မၼ်းလူဝ်ႇလႆႈၽိုၼ်ႉယဝ်ႉ။ မႄႈႁဝ်းၸၢမ်းတူၺ်းလႄႈ ပေႃးဝႃႈၼင်ႈၼင်ႈဢႃႈ ပေႃးႁဝ်းဢမ်ႇၽိုၼ်ႉၼႆ ယေႃးၵႃႇႁဝ်းမီးၵေႃႈႁၢႆမူတ်း။ ဝၢင်းပွၵ်ႈၼႆႉ ၽိုၼ်ႉၼႆႉ ပေႃးဝီႇႁႆႈငၢၼ်းလႆႈႁႃႉ ဝၢင်းပွၵ်ႈၵေႃႈ မၼ်းတဵၵ်း ယႃႇပေၵၼ်ႈၼေႃႈ။ ပေႃးမၼ်းၸဵပ်းမႃး ႁဝ်းယႃႇပေၵႂႃႇၵၼ်ႈၸွမ်းမၼ်း။ ယႃႇပေၵႂႃႇတူၺ်းမၼ်းၼႃႇ။ ၸႂ်ႈဢေႃႈ။ မၼ်းပဵၼ်ၵၢၼ်မၼ်းၵႄႈၸဵပ်းၼႆႉ။ ႁဝ်းလူဝ်ႇတူၺ်းသဵၼ်ႈတၢင်းႁဝ်းၵႂႃႇတိၵ်းတိၵ်းၵႄႈ။ မၢင်ပွၵ်ႈၼႆႉ ႁဝ်းၵႂႃႇယူႇၸမ်မၼ်း ႁဝ်းၵႂႃႇလႅၼ်ႈၸွမ်းမၼ်းလႆႈပဵၼ်ၼႃႇ လႆႈႁိူဝ်ႉ။ မၢင်ပွၵ်ႈ တိုၼ်းၸဵပ်းၵေႃႈ တိုၼ်းၵၼ်ႈၼႆ တိုၼ်းဢူတ်းၼႆ တိုၼ်းၵၼ်ႈၼႆ တိုၼ်းဢူတ်းၼႆ တိုၼ်းၵၼ်ႈၼႆ ဢဝ်ပူၼ်ႉၵႂႃႇၸိူင်ႉၼၼ်ၵၼ်ၼႃႇ။ ဢႆႈယၢမ်းပႆႇပေႃးႁူႉၶႃႈ။ မၼ်းဢမ်ႇၸႂ်ႈၵဝ်ၼႆၵေႃႈ ပွၵ်ႈမႃးတီႈၸႂ်ႁူႉၼႆႉ ယႃႇပေၵႂႃႇၸွမ်းတီႈဢၼ်မၼ်းၸဵပ်းဢႃႈ။ ပွၵ်ႈၶိုၼ်းမႃးတီႈဢၼ်မိူၼ်ႁဝ်းၵူၼ်းႁေႃႈၵႃး ယႃႇပေၵႂႃႇၸွမ်းမၢၵ်ႇလေႃႉမၼ်းၼႃႇ။ လူဝ်ႇတူၺ်းသဵၼ်ႈတၢင်းႁႂ်ႈႁေႃႈၵႂႃႇ။ ပေႃးၸိူင်ႉၼႆ မႄႈႁဝ်းဢမ်ႇႁိူဝ်ႉ။ ၸူမ်းၼမ်ၼမ်ၶႃႈ။ ႁႂ်ႈၸူဝ်ႈၸူဝ်ႈၺႃး တႃႇလုၵ်ႈထႃႇရမႃႇသေၵမ်းၶႃႈ။ ပဵၼ်ႁိုဝ်မႄႈ။ ၸဵပ်းမိူၼ်ၵၼ်ၶႃႈ။ ဢေႃႈ ၶၢမ်ႇလႆႈယူႇမႃး။ ၶၢမ်ႇလႆႈၶႃႈ ဝၢင်းပွၵ်ႈၵေႃႈၶၢမ်ႇလႆႈၶႃႈ။ ဢေႃႈ။ ၶၢမ်ႇလႆႈၵူႈပွၵ်ႈတႄႉလီၼေႃႈ။ ဢေႃႈ။ တူဝ်ၽိုၵ်းၶၢမ်ႇလႆႈၵူႈပွၵ်ႈ။ ဢေႃႈၶႃႈ။ မၼ်းၵေႃႈတေလႆႈႁူႉဢရသႃႇမႃးၼၼ်ႉၼႃႇ ၸႂ်ႁဝ်းၼႆႉ။ ၸႂ်ႈၶႃႈ။ မိူၼ်ပေႃးႁဝ်းဢမ်ႇၶၢမ်ႇၼႆ ၵၢၼ်ႉမၼ်း။ ဢေႃႈ။ ပေႃးၵၢၼ်ႉမႃး သမ်ႉႁဵတ်းသိုပ်ႇၵႂႃႇ ပေႃးယဝ်ႉၵေႃႈ ဢမ်ႇၶၢမ်ႇလႆႈ သမ်ႉၵၢၼ်ႉမၼ်းၼႆႉ ပေႃးၵၢၼ်ႉမၼ်းၼႆၵေႃႈ ၸႂ်ႁဝ်းၵေႃႈပိူင်ႈၵႂႃႇသမ်ႉ။ ၸႂ်ႈၶႃႈ။ ၵမ်းလီ ၵမ်းလီ ၵမ်းသတ်ႉထႃႇ ၵမ်းသတ်ႉထႃႇ ၵမ်းလီ ၵမ်းၸႃႉ မၼ်းဝၢင်းဝိူဝ်ႇတိၵ်းတိၵ်း။ ဢေႃႈ။ ပေႃးဝႃႈႁဝ်းႁဵတ်းၵႂႃႇၼႆ တြႃးၼႆႉ လႆႈဢမ်ႇလႆႈၼႆ ဢယေးဢမ်ႇယႂ်ႇ။ ၸႂ်ႈၶႃႈ။ ၵူၺ်းၵႃႈ သဵတ်ႈၸႃႇႁဝ်းၼၼ်ႉ ဢၼ်ႁဝ်းၼင်ႈၵႂႃႇၼႆႉ ပဵၼ်ႁိုဝ် တၢႆပဵၼ်တၢႆ ႁွတ်ႈဢမ်ႇႁွတ်ႈၵေႃႈယဝ်ႉ သုၶမၼ်းၶႂ်ႈၵိူတ်ႇ ၵိူတ်ႇၵေႃႈယဝ်ႉ တုၵ်ႉၶမၼ်းၶႂ်ႈႁၢႆၵေႃႈႁၢႆ ႁၢႆၵေႃႈယဝ်ႉ မၼ်းဢမ်ႇၸႂ်ႈၵဝ်။ ၸႂ်ႈၶႃႈ။ ၵဝ်ဢမ်ႇၽိုၼ်ႉပဵၼ်ႁိုဝ်ၵေႃႈယဝ်ႉ ပေႃးပဵၼ်ၸိူင်ႉၼႆမႃး ပေႃးႁဝ်းၵႆႉႁဵတ်းယူႇ ၵူႈဝၼ်း ၵူႈဝၼ်း ၵူႈဝၼ်းၼႆလႄႈ ႁဝ်းဢမ်ႇၽိုၼ်ႉမႃးၼႆၵေႃႈ တူဝ်ႁဝ်းၸႂ်ႁဝ်းပိူင်ႈမႃး။ ဢေႃႈ။ မိူၼ်ၵဝ်ႇ လေႃးၽ တေႃးသ မေႃးႁ ႁဝ်းၵေႃႈယွမ်းမႃး ၵေႃႈႁဵတ်းၸၢမ်းတူၺ်း။ ဢေႃႈၶႃႈ။ မၼ်းၵေႃႈတေတူဝ်းမႃး ၸႂ်ႁဝ်း။ ဢေႃႈ။ ဢေႃႈ မႄႈႁဝ်းလူးပဵၼ် ၶႃႈ ၸၼ်ၶႃႈၸဝ်ႈ။ ဢေႃႈ။ ၸၼ်ၸိၵ်းႁူဝ်တေႃႇပၢႆတိတ်းၼႆႉ ဢေႃႈ ၸၼ်ပိူၼ်ႈၼင်ႈတႃမတ်ႉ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  ပိူၼ်ႈႁိုင်မႃး ၶႂ်ႈဢဝ်သၼ်ႇၼႆႉၼႆၶႃႈၼႆႉ။ မႄႈႁဝ်းဢမ်ႇတၢင်ႇသုင်ဢႃႈ။ တၢင်ႇၶႃႈ။ တၢင်ႇၸိူဝ်းလႃႇ ဢဝ်သၢႆႉမႃးၶႂႃ ၶႂႃမႃးသၢႆႉ။ ဢဝ် ႁၵ်ႉၼႆႉ ဢေႃႈ ၶႃႈ ဢေႃႈ ႁဵတ်းၼႆ။ ဢေႃႈ မၼ်းၸၼ်ၸိူဝ်း ႁၵ်ႉၼႆႉ ဢေႃႈ ၸၼ်ႁႅင်းၼႆႉ ႁၵ်ႉၼႆႉ တႄႉ ပေႃးၸၼ် ၽၢႆႇၼႆႉလူး မႄႈႁဝ်းဢမ်ႇၸၢမ်းဢဝ်ၽၢႆႇသၢႆႉမႃးၽၢႆႇၶႂႃ ၸၢမ်းၼင်ႈဝႃႈ။ ဢေႃႈ ႁၵ်ႉၼႆႉ ဢဝ် သၢႆႉမႃးတၢင်ႇၶႂႃ ၼႆႉၶႃႈ ပႆႇၸၢမ်းတူၺ်း။ ၸၢမ်းတူၺ်းလႄႈ။ ဢေႃႈ။ မိူဝ်ႈလဵဝ်ၼႆႉ မႄႈႁဝ်းယၢမ်ႈၼင်ႈၼႆႉ ဢဝ်ၶႂႃမႃးသၢႆႉတိၵ်းၼႆႉ။ ၸႂ်ႈၶႃႈ။ ၵမ်းၼႆႉ ၼႆႉသမ်ႉၶိုၼ်းပိၼ်ႇဢဝ်သၢႆႉမႃးၶႂႃ။ ဝၼ်းၶႃႈ ႁဵတ်းၸၢမ်းတူၺ်းဝႃႈၶႃႈ ဝၼ်းၼႆႉ ၶႂ်ႈလူပ်ႉလီလီဝႃႈ။ ဢေႃႈ။ ၵေႃႈၶႂ်ႈၼႆႉ တေႃႇတေႃႇၶႃႈ။ ပေႃးမၼ်းႁဵတ်းၸိူင်ႉၼႆ မၼ်းၸၼ်ယဝ်ႉ မိူဝ်ႈတၢင်းၼႆႉၼႆႉ။ ဝၼ်းၼႆႉ ၸၼ်ၸွမ်းဢဵၼ်လီလီ။ ၸႂ်ႈၶႃႈဝႃႈ ပေႃးဝႃႈဢဝ်သၢႆႉမႃးၶႂႃၼႆႉ မၼ်းၸၼ်ၼႃႇ ၽၢႆႇၼႆႉၼႆႉ။ ဢေႃႈ။ ဢၼ်မၼ်းတိုတ်ႉၼႆႉ မၼ်းမီးဢႃႈ။ ၶႃႈၵေႃႈ ပႆႇၸၢမ်းတူၺ်း ၽၢႆႇၼႆႉ လီလီ ဢေႃႈ ဝၼ်း ၵမ်းၼႆႉ ဢဝ်သၢႆႉမႃးၶႂႃတႄႉ ပေႃးဢမ်ႇၶႂ်ႈမၼ်းၸၼ်။ ဢေႃႈၶႃႈ။ မၼ်းၸိူဝ်းၼႆႉ ႁဝ်းယၢမ်ႈ ဢီႈသင်ၵေႃႈ ႁဝ်းယၢမ်ႈမိုတ်ႈယဝ်ႉၼႃႇ။ ဢေႃႈ။ မၼ်းၼင်ႈယူႇသေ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 ႇ တီႈလႂ်ၵေႃႈ မၼ်းၵေႃႈႁဵတ်းၵၢၼ်။ ဢေႃႈ။ မိူၼ်ဢဵၼ်ႁဝ်းသေ ပေႃးႁဝ်းၼင်ႈၽၢႆႇလဵဝ် ၽၢႆႇလဵဝ် တိၵ်းတိၵ်းၵေႃႈ ၽၢႆႇၼိုင်ႈသမ်ႉၶဵင်ႈ ၽၢႆႇၼိုင်ႈသမ်ႉဢူၼ်ႈၼၼ်ႉ။ ဢေႃႈ။ မၼ်းမၢၼ်ႇၵၼ်ၼႃႇ။ ဢေႃႈ ဢေႃႈၶႃႈ။ ယူႇလႃႈ ယူႇၵႆႉၵႆႉ ပိၼ်ႇပၼ်ၽွင်ႈ။ ဢေႃႈ။ ဢဝ်သၢႆႉမႃးၶႂႃ ပေႃးႁဝ်းၼင်ႈၶၢဝ်းယၢမ်းႁိုင်မႃးယဝ်ႉၼႆၼႆႉ မၼ်းမိုၼ်ႈယဝ်ႉ လိုၼ်းယဝ်ႉ။ ဢေႃႈ။ မၼ်းတေပဵၼ် ဢေႃႈ ဢေႃႈ။ မိူၼ်ၼၼ်ႉ မၢင်ပွၵ်ႈႁဝ်းႁဵတ်းၵၢၼ် ႁဝ်းႁဵတ်းၽၢႆႇၶႂႃတိၵ်းတိၵ်းၼႆႉ သတိဝႃႈမၼ်း ၽၢႆႇၶႂႃၼႆႉ မီးႁႅင်းၼႃႇ၊ ၽၢႆႇသၢႆႉ ဢမ်ႇမီးႁႅင်း ပဵၼ်ၸိူင်ႉၼႆ။ ဢေႃႈ ၼင်ႈတြႃးၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇ ႁဝ်းၵေႃႈလူဝ်ႇ ပေႃးႁဝ်းယၢမ်ႈၼင်ႈၶႂႃမႃးသၢႆႉၵေႃႈ ႁဝ်းသမ်ႉလူဝ်ႇပိၼ်ႇဢဝ်သၢႆႉမႃးၶႂႃ။ ဢေႃႈၶႃႈ။ ၶိုဝ်းမၼ်းမၢၼ်ႇၵၼ်ၼၼ်ႉၼႃႇ ထၢတ်ႈ။ ဢေႃႈ ဢေႃႈ။ ဢၼ်မၼ်းတိုတ်ႉမၼ်းၸၼ်ၼႆႉ ပွင်ႇဝႃႈ ထၢတ်ႈမၼ်းမၢၼ်ႇၼႆႉပဵၼ်။ ဢေႃႈ။ မိူဝ်ႈမႂ်ႇမႂ်ႇၵူၺ်း မၼ်းၶယၢပ်ႇၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈၼင်ႈ။ ဢေႃႈ။ ပေႃးၼင်ႈၵႂႃႇ သွင်သၢမ်ပွၵ်ႈၵေႃႈ မၢၼ်ႇၼႃႇ။ ဢေႃႈ။ ၸၢၼ်ႈတူၺ်း။ ဢေႃႈၶႃႈ။ မႄႈႁဝ်းလူးပဵၼ် ၸဵပ်းၶႃႈဢေႃႈ။ မိူဝ်ႈၶၢဝ်းတၢင်း 3 ဝၼ်းၼႃႇ ယိင်ႈၶိင်ႇဢၽိုၼ်းသွင်ပွၵ်ႈၵေႃႈမီးဢေႃႈ။ ဢေႃႈ။ ၼေႃႈ 3 ဝၼ်းမႃးၽၢႆႇၼႆႉ ၶမ်ႈၼႆႉတႄႉ ဢမ်ႇယဵၼ်လၢႆၶႃႈ ၶႃႈလႆႈၶၢႆဢေႃႈ။ ဢေႃႈ။ ၵွပ်ႈပိူဝ်ႈသင်လႃႇ။ ၶႃ ၶႃၶိုၼ်ႈၼေႃႈ၊ မီးလူမ်းႁူဝ်ၶဝ်ႇၸွၵ်းႁေ မီးလူမ်းၶႃၶိုၼ်ႈႁေၶႃႈ၊ ယဵၼ်ၵၼ်လႆႈၵေႃႈ ၶႃလႆႈၶၢႆၶႃႈ။ ဢေႃႈ မီးလူမ်းၶိုၼ်ႈၼႆႉ ဢေႃႈ ႁိုဝ်ဝႃႈမၼ်းၼင်ႈလႆႈၶိုၼ်ႈၼႃႇ ႁိုဝ်ဝႃႈမၼ်းမီးလူမ်းၶိုၼ်ႈဝႆႉၼႃႇ။ ၸဝ်ႈၶႃႈ မၼ်းၶိုၼ်ႈထိုင်ၵႃႈႁိုဝ်ဢေႃႈ။ ဢေႃႈ မၼ်းၼင်ႈယိင်ႈၶႅၼ်းၶိုၼ်ႈၶႃႈ။ ဢေႃႈ မိူဝ်ႈၼင်ႈၵေႃႈၶိုၼ်ႈယူႇဢႃႈ။ ဢေႃႈၶႃႈ။ မၼ်းမီးလူမ်းႁူဝ်ၶဝ်ႇၶိုၼ်ႈဝႆႉ။ ဢေႃႈၶႃႈ။ ပေႃးမႄႈႁဝ်းႁတ်းတႄႉ ယႃႇပေၽိုၼ်ႉ။ ပေႃးမႄႈႁဝ်းဢမ်ႇၽိုၼ်ႉၼႆႁၢႆ။ ဢေႃႈ ပေႃးမႄႈႁဝ်းဢမ်ႇၽိုၼ်ႉၼႆ မွၵ်ႈၵႃႈ ႁတ်းႁတ်းၼႆ မွၵ်ႈၵႃႈသၢမ်ပွၵ်ႈ ၼမ်တႄႉတႄႉၵေႃႈ တေႃႇထိုင်တြႃးၼႆႉ ပေႃးသုတ်းၼႆႉ ဢၼ်လူမ်းၶိုၼ်ႈမႄႈႁဝ်းႁၢႆ။ ဢေႃႈ မၼ်းမီးၸိူဝ်းၼႆႉ ႁဝ်းသႃႇႁဝ်းတူဝ်ထူပ်းမႃး မၼ်းမီးတၵႃႇၵေႃႉၼိုင်ႈ ၼႆႉမၼ်းပဵၼ်လူၵ်ႈၵဝ်ႉ။ ဢေႃႈ ပေႃးမၼ်းတေၼင်ႈတြႃး ပေႃးမၼ်းတေယၢင်ႈၼႆ မၼ်းလႆႈဢဝ်မိုဝ်းလၢင်ႉဢဝ်။ ဢေႃႈ ပေႃးမၼ်းၼင်ႈတြႃးယဝ်ႉၼႆၵေႃႈ ပေႃးတြႃးယဝ်ႉၵေႃႈႁၢႆ။ ဢေႃႈ ၶႃႈၵေႃႈ ပေႃးပႆတၢင်းၵႂႃႇ ၶႃလၢၵ်ႈသိုဝ်ႈဢေႃႈ။ ပေႃးမႄႈႁဝ်းၶႂ်ႈႁၢႆၼႆ မႄႈႁဝ်းယႃႇပေၽိုၼ်ႉ။ ဢေႃႈ ပေႃးဢမ်ႇၸႂ်ႈတေလႆႈၶၢမ်ႇဢေႃႈ။ ဢေႃႈ ဢေႃႈ မၼ်းဢမ်ႇၸႂ်ႈတေယဝ်ႉ။ ဢေႃႈ မႄႈႁဝ်းၶႂ်ႈယႃသိုဝ်ႈယႃ မၼ်းဢမ်ႇႁၢႆ။ ၸဝ်ႈ ယႃၶႂ်ႈလီၵေႃႈလီ မၼ်းဢမ်ႇႁၢႆ။ ဢေႃႈ လူဝ်ႇသေတေႃႇတြႃးယႃၼႆႉ ဢေႃႈ ဢဝ်လူႇပၼ်ၽြႃး။ ဢေႃႈ တြႃးသင်ႇၶႃႇ။ ဢေႃႈ ႁူဝ်ၶဝ်ႇၵေႃႈၼႆႉ ပွႆႇမၼ်းၼေႃႈ ၵိူတ်ႇမႃးၵေႃႈ မၼ်းဢမ်ႇပႃးမႃး။ ဢေႃႈ မၼ်းဢမ်ႇပႃးမႃးၼေႃႈ မႄႈႁဝ်း။ ပေႃးမႃးမိူဝ်ႈတင်ႈတႄႇမႃးတႄႇပတိသၼ်ႇတိၼႆႉ တေႃႇထိုင်ပဵၼ်ၵွၼ်ႈလိူတ်ႈၼႆႉၼႃႇ။ ဢေႃႈ ႁူဝ်ၵေႃႈဢမ်ႇမီး ၶႃၵေႃႈဢမ်ႇမီး မိုဝ်းၵေႃႈဢမ်ႇမီး။ ဢေႃႈ ပေႃးတၢႆၵႂႃႇၵေႃႈ ၶဝ်ၵေႃႈဢမ်ႇမီးသင်ယဝ်ႉ။ ဢေႃႈ မၼ်း ပေႃးမႄႈႁဝ်းႁတ်း မႄႈႁဝ်းၸုၼ်ႉလႆႈၼႆၼႆႉ ႁၢႆ။ ဢေႃႈ ဢဝ်တြႃးယႃ။ ပေႃးမႃးၼင်ႈၼႆ ဢဵၼ်ၼႆႉ မၼ်းၸၢင်ႈၶၢႆႉၶၢတ်ႇလူၺ်ႈသေၶႃႈ။ ယႃႇပေၵႂႃႇဝူၼ်ႉဝႃႈ ပေႃးၼင်ႈၼႆၵမ်း ပေႃးႁဵတ်းၵႂႃႇႁဵတ်းမႃးၵမ်း ၶၢတ်ႇပႅတ်ႈၼႆ တေႁဵတ်းၸိူင်ႉႁိုဝ်ၼႆ တေၵႂႃႇဝူၼ်ႉ။ ဢမ်ႇဝူၼ်ႉၶႃႈ။ မၼ်းၶၢတ်ႇၵေႃႈၶႅၼ်းလီဢႃႈ။ ဢေႃႈ ပေႃးမၼ်းၶၢတ်ႇၵေႃႈ ပွင်ႇဝႃႈမၼ်းတေႁၢႆ။ ဢေႃႈ ယေႃးၵႃႇႁဝ်းၼႆႉ မၼ်းမိူၼ်ယႂ်းၵုင်ႇၶၢဝ်ၼႆႉၼႆႉ။ ဢေႃႈ ပေႃးဝႃႈမၼ်းလႆႈတိတ်းယဝ်ႉ တိတ်းၵူႈၽၢႆႇၼႆႉၼေႃႈ။ ဢေႃႈ ပေႃးႁဝ်းၼင်ႈတြႃး ပေႃးႁဝ်းတူၺ်းၸဵပ်း တူၺ်းၸဵပ်းၼႆႉ မၼ်းၵႂႃႇယႃႉ။ မၼ်းၵႂႃႇယႃႉယႂ်းၶၢဝ်ၸိူဝ်းၼႆႉ။ ဢေႃႈ ပေႃးယႂ်းမၼ်းဢွၵ်ႇပႅတ်ႈယဝ်ႉၵေႃႈ ႁၢႆဢႃႈ။ ယေႃးၵႃႇႁဝ်းၵေႃႈ မိူၼ်ၼၼ်။ ဢေႃႈ ပေႃးမႄႈႁဝ်းၶႂ်ႈႁၢႆၵေႃႈ ႁဵတ်းၸၢမ်းတူၺ်း။ ဢေႃႈ ၸွမ်းၶႃႈ။ ၼႃႇ ယႃႇပေၵူဝ်။ ဢေႃႈ ပေႃးဢမ်ႇၸႂ်ႈ ဢဝ်ၵႂႃႇၺႃးသမ်ႉယႃတီႈၼႆႈ ၵိၼ်ယႃသမ်ႉယႃ ပေႃးဢမ်ႇသင်ႇထုၵ်ႇမႃးၼႆ ႁႂ်ႈပိူၼ်ႈသမ်ႉၵႂႃႇဢဝ်ၶဵမ်တုတ်ႇ ၼမ်ႉယႃတီႈၼႆႈဢွၵ်ႇ ႁႂ်ႈတုၵ်ႉၶ။ ဢေႃႈ ဢေႃႈ တႄႉမႄႈၵႂႃႇႁႂ်ႈမႃး ဢမ်ႇၸၢင်ႈပႆ။ ဢေႃႈ ဢေႃႈ ဢဝ်တြႃးယႃ။ ဢေႃႈ ဢေႃႈ ၼႃႇ မႄႈႁဝ်းလူး ပဵၼ်ၼၼ်။ ဝႆႈသႃႇထုၶႃႈ သႃႇ ၶႃႈၵေႃႈၸဵပ်းၶႃႈ။ ဢၼ်ၼႆႉၶႃႈ ၼင်ႈထမ်ႇမတႃႇၵေႃႈ မၼ်းပႆႇတၢင်ႇလႆႈၶႃႈ။ ၸဵပ်းႁၢႆ။ ၸဵပ်းလီယူႇၼေႃႈ။ ဢေႃႈ ၸဵပ်းႁၢႆ ၸဵပ်းႁၢႆဢႃႈ။ ဢေႃႈ ၼေႃႈ ၽႃႈၵေႃႈႁၢႆဝႆႉ ၸဵပ်းမႃး။ ပေႃးၵႂႃႇဝႃႈတၢင်ႇတူၺ်းၼႆ မၼ်းၸဵပ်းၼႃႇၼႃႇၼႆၶႃႈ ၵေႃႈတၢင်ႇပဵၼ်ၼႆၶႃႈ။ ၼင်ႈ ပေႃးဝႃႈမၼ်း ပေႃးမႄႈႁဝ်းၸဵပ်းႁၢႆ ၸဵပ်းႁၢႆ ပေႃးၶၢဝ်းယၢမ်းလႂ်ၼႆ မႄႈႁဝ်းၶႂ်ႈၼွၼ်းၼႆ မႄႈႁဝ်းလူဝ်ႇတၢင်ႇၼႃႇ။ တႄႇဝႃႈ ပေႃးၶႂ်ႈမီးထိၼမိတ်ႉထ ၶႂ်ႈၼပ်ႉၼႆ မႄႈႁဝ်းတၢင်ႇ တႄႇဝႃႈ တၢင်ႇၵူႈၶိင်ႇၼႃႇ။ ဢၼ်ၼွၼ်းတႄႉၶႃႈ ဢမ်ႇၼွၼ်းၶႃႈ ၶႃႈလႆႈမၢတ်ႈသေသေၶႃႈ။ ပေႃးမၼ်းၸဵပ်းၵႂႃႇယဝ်ႉၼႃႇၼေႃႈ။ ပေႃးမၼ်းၸဵပ်းၼႆ မၼ်းလူဝ်ႇတၢင်ႇၼႃႇ။ ပေႃးမၼ်းၸဵပ်းၼႆ ၶႃႈတေၶတ်းၸႂ်တၢင်ႇဢဝ်။ ပေႃးတၢင်ႇၼႆ မၼ်းတေဝႆးၼႃႇၼၼ်ႉ။ မၼ်းတေၸဵဝ်းမႃးဝႆးဢႃႈ တြႃး။ ပေႃးဝႃႈမၼ်းတၢင်ႇ မၼ်းၸဵပ်းႁၢႆ ၸဵပ်းႁၢႆ ၸဵပ်းႁၢႆၵႂႃႇၸိူင်ႉၼႆ။ ဢေႃႈၶႃႈ။ လဵဝ် မႄႈႁဝ်းသူင်ႇပၼ်တၢင်းလင်။ ပဵၼ်ႁိုဝ်။ မႂ်ႇသုင်ၶႃႈၸဝ်ႈ။ ဢေႃႈ။ ပၼ်ၼင်ႈသွၼ်းၶႃၸႂ်မၼ်းၸဵပ်းၶႃႈ။ ဢေႃႈ။ လႆႈတၢင်ႇၶိုၼ်းၶႃႈ။ ဢေႃႈ။ ဢေႃႈ။ ပႃးတၢင်ႇတႅမ်ႇႁႂ်ႈမၼ်းၸဵပ်းထႅင်ႈ။ ဢိူဝ်ႈ တၢင်ႇသုင်ဢႃႈ။ လႄႈ တၢင်ႇသုင်ၶိုၼ်ႈ မႃးတၢင်ႇသုင် မၼ်းၸဵပ်းၽဵင်ႇဢၼ်ၼႆႉၶႃႈဢေႃႈ။ ၵေႃႈလီၼႃႇ။ ဢေႃႈ ၸဵပ်းၽဵင်ႇၼၼ်ႉၼႃႇလီ။ ၶႃႈၵေႃႈ ဝၢင်းပၼ်ယဝ်ႉၵေႃႈ မႃးဝႆႉၶိုၼ်းတီႈၸဝ်ႈၸႂ်ႈၶႃႈ။ ပေႃးတႄႉတူၺ်းမၼ်း ပေႃးဢမ်ႇဝၢင်းပဵၼ်မၼ်းၼႆ မၼ်းတိတ်းၸဵပ်းတိၵ်းတိၵ်း ၼႆၶႃႈဝႃႈ။ ႁဵတ်းၸိူင်ႉၼႆတႄႉ မၼ်းၼႆ မၼ်းလူဝ်ႇဢဝ်သႂ်ႇသပ်းမၼ်း ဢဝ်ဝၢင်းပဵၼ်မၼ်းၼႆ မႃးဝႆႉၶိုၼ်းတီႈၸဝ်ႈဢေႃႈၶႃႈ။ ဢေႃႈ ၼင်ႇ တႄႉမၼ်းလူဝ်ႇၸဵပ်းၽဵင်ႇၼႃႇ။ ဢေႃႈ မၼ်းၸဵပ်းၽဵင်ႇၵၼ်လီၼႃႇၶႃႈ မၼ်းတၢင်ႇၶိုၼ်ႈၶႃတၢင်းပူၼ်။ ဢေႃႈ။ ၶႃႈၼင်ႈသိုဝ်ႈၵေႃႈ ဢမ်ႇၸဵပ်းသေၼႆႉ ၶႃႈၵေႃႈတၢင်ႇမၼ်းၸိူင်ႉသၶူးဝႃႈ မၼ်းၵေႃႈၸဵပ်းၽဵင်ႇၵၼ်မႃးၼၼ်ႉၼႃႇ။ တေႃႇပႆ 2 မူင်းၶႃႈၼႆႉ။ ၶႅမ်ႉဢႃႈ။ ဢေႃႈ ဢၼ်ၼင်ႈလႄႈမၼ်းၸဵပ်းၼၼ်ႉလီ။ ဢေႃႈၶႃႈ မၼ်းလီၶႃႈ ငဝ်ၶႃႈ သတိလုတ်းၶႃႈ။ မၼ်းတုၵ်ႉၶလႄႈ သဵင်ၸဵပ်းဢႃႈ။ ဢေႃႈ ပေႃးဝႃႈႁၼ်ၸဵပ်းၼႆ မၼ်းမီးၵၢၼ်ႁဵတ်းလူးၼေႃႈ။ ဢေႃႈၶႃႈ။ ပေႃးမၼ်းၼင်ႈၸဵပ်းၵေႃႈဢမ်ႇမီး တုၵ်ႉၶၵေႃႈဢမ်ႇမီးၼႆ တုၵ်ႉၶၼႃႇ။ ၸဝ်ႈၶႃႈ။ တေဢဝ်ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်ၼႃႇ လူဝ်ႇ ၸဝ်ႈ ဢဝ်လၵ်းၼႄပိူၼ်ႈၼႆႉ။ ဢေႃႈၶႃႈ မၼ်းမႅၼ်ႈ။ ပေႃးႁူႉလွင်ႈၵေႃႈလီဢေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ ဢေႃႈ ပဵၼ်ႁိုဝ်။ ဢေႃႈၶႃႈ သႃႇထု ၸဵပ်းၼႃႇၶႃႈ။ ၼေႃႈ။ မၼ်းၸဵပ်းၼႃႇ တီႈငဝ်ႈၶႃၶႃႈ ၶႃႈၼင်ႈပၼ်ႇၽႆႇ ၸိူင်ႉၼႆ ၵုမ်ႇၶႃၵေႃႈ မၼ်းမီးလူမ်းၶတ်းၶႃႈ။ ဢၼ်လႂ်မၼ်းၸဵပ်းၼႃႇလႄႈ ပိူၼ်ႈၵေႃႈဢဝ်ၼၼ်ႉၼႃႇၼႆႉ။ တီႈၵူၼ်ႈၸဵပ်းၵေႃႈ ဢဝ်ၵူၼ်ႈပဵၼ်တြႃး၊ တီႈၶႃၸဵပ်းၵေႃႈ ဢဝ်ၶႃပဵၼ်တြႃး။ ဢေႃႈ တီႈၵုမ်ႇမၼ်းၼႃႇ။ တီႈတုမ်ႇၵူၼ်ႈၸဵပ်းၼႆႉၵေႃႈ ဢဝ်တီႈၼၼ်ႈပဵၼ်တြႃး။ တေႃႇဝၢင်းၼႆႉၼၼ်ႉၼႃႇ။ ဢဝ်ဝႃႈ လူး တုမ်ႇၵူၼ်ႈၸဵပ်း တုမ်ႇၵူၼ်ႈမီးၸဵပ်း ၸဵပ်းဝႃႈလႆႈ ဢၼတ်ႉတ။ မၼ်းၶႂ်ႈၸဵပ်းတီႈလႂ်ၵေႃႈယဝ်ႉဢႃႈ။ ဝူၼ်ႉဝၢင်းပဵၼ်ဢၼတ်ႉတ မၼ်းယင်းဢမ်ႇၽိုၼ်ႉၼႆႉ။ ဢေႃႈ မိူဝ်ႈလဵဝ်ၼႆႉ ၵေႃႈလႆႈၽိုၼ်ႉ မၼ်းတေၶၢမ်ႇလႆႈ။ ဢိူဝ်ႈ တႄႉမၼ်းၼႃႈတႃႁႂ်ႈမၼ်းၶၢမ်ႇလႆႈသိုဝ်ႈလႃႇ။ မၼ်းၸဵပ်းပူၼ်ႉၼႃႇၶႃႈ ၵေႃႈၶၢမ်ႇၶႃႈ ၽိုၼ်ႉၼၼ်ႉလႄႈဢႃႈ။ ၽိုၼ်ႉလၢႆပွၵ်ႈလႃႇ။ ၽိုၼ်ႉပွၵ်ႈလဵဝ်ဢေႃႈ။ ဢေႃႈ။ မိူဝ်ႈပူၼ်ႉမႃး မိူဝ်ႈတိုၼ်ႇမႃး 2 ဝၼ်းၼႆႉၵေႃႈ ၽိုၼ်ႉၶႃႈ။ ဢိူဝ်ႈ ၵွႆးၵွႆးသေႃႉမႃးၼေႃႈ။ ဢေႃႈ တိုၵ်ႉၽိုၼ်ႉထိုင် မိူဝ်ႈလဵဝ်ၼႆႉ။ ဢေႃႈ ၽိုၵ်းယႃႇပေၽိုၼ်ႉၼႃႇၼႃႇ။ ၶိုၼ်းၼႆႉ ယႃႇပေၽိုၼ်ႉၼႃႇ။ လူႇပၼ်ၽြႃးတြႃးယဝ်ႉၼေႃႈ သင်ႇၶႃႇၼေႃႈ။ ပေႃးၶႂ်ႈၽိုၼ်ႉ ၶႂ်ႈၽိုၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၽိုၼ်ႉၼႆ။ ၸဝ်ႈသြႃႇတေသွၼ်ၼီႈမၼ်းၼႃႇ။ ၵေႃႈတေၶၢမ်ႇ ၵေႃႈတေဢူတ်းဢဝ်ဢႃႈ ပဵၼ်ႁိုဝ်ၵေႃႈယဝ်ႉ ၸဵပ်းႁိုဝ်ၵေႃႈယဝ်ႉ ၶၢၼ်ၸႂ်ႁိုဝ်ၵေႃႈယဝ်ႉ ၵုသူဝ်ႇတၢင်းလီ တီႈဢၼ်ၵဝ်ဢူတ်းယိူၼ်ႉလႆႈၼႆႉ ပေႃႈႁဝ်းလႄႈသင် မႄႈႁဝ်းလႄႈသင်မႃး ႁပ်ႉဢဝ်ႁေၵမ်းၼႆႉ ယိူင်းၸူးထိုင်ၵဝ်ၸိူင်ႉၼႆၼႃႇ။ ၵူၼ်းႁိူၼ်းႁဝ်းၼႆႉ ပၼ်သဵင်ႈသဵင်ႈဢႃႈ။ ပေႃးၸိူင်ႉၼႆၵေႃႈ တေလီၵႂႃႇ။ မၼ်းတေၶၢမ်ႈပူၼ်ႉၵႂႃႇ။ တေၶတ်းၸႂ်ၶႃႈ။ ဢိူဝ်ႈ ၼၼ်ႉၵေႃႈ ၵူၼ်းတီႈႁဝ်းဢမ်ႇပေႃးထုၵ်ႇၸႂ်ၼၼ်ႉ လူဝ်ႇပၼ်ဢၼ်ၼၼ်ႉဢွၼ်တၢင်းဢႃႈ ၼေႃႈ။ ၵူၼ်းႁဝ်းမီးၼေႃႈ ၵူၼ်းဢမ်ႇပေႃးထုၵ်ႇၸႂ်ၵၼ် ထုၵ်ႇၸႂ်ၵၼ်မီးၼၼ်ႉၼေႃႈ။ ဢၼ်ႁဝ်းဢမ်ႇပေႃးၸႂ် ဢၼ်ႁဝ်းဢမ်ႇပေႃးၶႂ်ႈႁၼ်ၼၼ်ႉၼႃႇ ႁဝ်းလူဝ်ႇဝူၼ်ႉၼႆလႄႈ ပၼ်မၼ်းၼၼ်ႉ။ မိူဝ်ႈမၼ်းၸဵပ်းမႃးၼႆႉ တေႃးသမၼ်းၵိူတ်ႇမူတ်းလူး။ ႁဝ်းသမ်ႉပၼ်ဢၼ်ၵူၼ်းတီႈႁဝ်းဢမ်ႇၶႂ်ႈႁၼ်ၼႆႉ မၼ်းငၢႆႈငၢႆႈ။ မဵတ်ႉတႃႇၼႆႉ မၼ်းၸင်ႇတေထိုင်မႃးတီႈၼၼ်ႈ။ ပေႃးဢမ်ႇၸႂ်ႈမဵတ်ႉတႃႇ မၼ်းဢမ်ႇထိုင်။ ဢၼ်ႁဝ်းႁၵ်ႉႁဝ်းၸိူၵ်ႈ ဢၼ်ႁဝ်းမိူဝ်ႈတႄႉ ႁဝ်းသမ်ႉၶႂ်ႈပၼ်ယူႇ၊ ဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈ ႁဝ်းသမ်ႉဢမ်ႇၶႂ်ႈပၼ်။ ပေႃးႁဝ်းပၼ်လႆႈတီႈၵူၼ်းဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈ ၶႅၼ်းႁႃတီႈဝႃႈဢမ်ႇမီး။ မၼ်းၶႅၼ်းတေၸဵဝ်းပေႇဝႆႉၼၼ်ႉၼႃႇ။ မၼ်းၶမ်ဝႆႉတီႈၼၼ်ႈၼႃႇ။ ဢိူဝ်ႈ လီဢႃႈ။ ၼႆႉ ႁဝ်းလူဝ်ႇပဵၼ်ၼႃႇ။ တၢင်းၸဵပ်းယင်းၼႃႇၶႃႈ။ ဢေႃႈ သမ်ႉၸိူင်ႉႁိုဝ်လႃႇ ၽိုၼ်ႉယူႇဢႃႈ။ ဢေႃႈ ၶႃႈဝႃႈ ဢၼတ်ႉတပႅတ်ႈၵေႃႈ မၼ်းႁၢႆၶႃႈ၊ မၢင်ၵမ်းၵေႃႈ ၶႃႈလႆႈၽိုၼ်ႉဢေႃႈ။ ဢေႃႈ ဢဝ်ၸမ်သူပ်းဢိတ်းၼိုင်ႈၵႂႃႇ။ မၢင်ၵမ်းၵေႃႈ လႆႈၽိုၼ်ႉယူႇ။ ဢေႃႈ ၼင်ႈသမႃႇထိဝႆႉၵေႃႈ မၼ်းၸဵပ်းယင်းၼႃႇၶႃႈ၊ ၸဵပ်းၸဵပ်း မၼ်းဢမ်ႇႁိုဝ် ပေႃးတႅၵ်ႇၶႃႈ။ မၼ်းလူဝ်ႇၸဵပ်းတေႃႇထိုင်ႁိုဝ် ၸီႉတၢႆၵေႃႈဢွၵ်ႇဢေႃႈ။ ၼၼ်ႉၼႃႇၶႃႈ။ တႅၵ်ႇၵေႃႈ မိူဝ်ႈဢၢပ်ႇၼမ်ႉၼႆႉၵေႃႈ ပဵၼ်ၶူဝ်းၵေႃႈယဝ်ႉၼႃႇ မၼ်းတေၵႂႃႇယၢပ်ႇဢႃႈ။ ဢိူဝ်ႈ သြႃႇၼႆႉ မွၵ်ႈၵႃႈမဵတ်ႉၶဝ်ႈၵၢပ်ႇၼႆႉ ၵေႃႈယမ်းမူတ်းဢႃႈ။ တင်းတူဝ်ဢႃႈ။ မၼ်းႁႆႈပၼ်ၼႆႉ မွၵ်ႈမဵတ်ႉၶဝ်ႈၵၢပ်ႇ မဵတ်ႉၶဝ်ႈၶႄႇၼႆႉ ၸိုၵ်းၸိုၵ်းၸိုၵ်း ၸိုၵ်း ယူႇၼႆႉ။ တီႈမုၵ်ႈၼမ်ႉလၢႆးၼႆႉ လႆလူင်း လႆလူင်း လႆလူင်းၼႆႉ ၵေႃႈလႆႈပဵၼ်ၵွၵ်းဢႃႈ တၢင်းတုၵ်ႉၶၼႆႉ မၼ်းၸင်ႇတေႁၢႆ။ ၼမ်ႉတႃၵေႃႈ ၶႃႈဝႃႈယွႆႈၶႃႈ မၼ်း ဢိူဝ်ႈ ၼမ်ႉႁူ ၼမ်ႉတႃ ၶီႈမုၵ်ႈ ၸိူဝ်းၼႆႉ ၼမ်ႉလၢႆး ၸိူဝ်းၼႆႉ ဢွၵ်ႇမႃးမူတ်းဢႃႈ။ ၼမ်ႉႁိူဝ်ႇ ၼမ်ႉၶႆႈၼႆႉ လုၵ်ႉတီႈလႂ်မႃး ဢမ်ႇႁူႉဢႃႈ။ ဢိူဝ်ႈ မၼ်းလူဝ်ႇၸဵပ်းမွၵ်ႈၶႃႈၼၼ်ႉၼႃႇ။ ဢေႃႈ ၸဵပ်းႁႅင်းၼႃႇၶႃႈ။ တီႈလႂ်မၼ်းၸဵပ်းမႃးမွၵ်ႈၶႃႈၼၼ်ႉ မၼ်းဢမ်ႇၸႂ်ႈၵဝ် မၼ်းဢမ်ႇၸႂ်ႈၵဝ် မၼ်းဢမ်ႇၸႂ်ႈၶွင်ၵဝ်တိၵ်းတိၵ်း။ ပေႃးယိင်ႈႁဝ်းဝူၼ်ႉဝႃႈ မၼ်းၸႂ်ႈၵေႃႈ မၼ်းၸဵပ်းႁႅင်းၶိုၼ်ႈၵေႃႈ ပွင်ႇဝႃႈ တြႃးၼႆႉ မၼ်းၶႂ်ႈသူင်ႇဝႃႈ ပေႃးၸဝ်ႈႁဝ်းဢမ်ႇၶႂ်ႈႁပ်ႉ မၼ်းမႃးလီၼႃႇ တြႃးၼႆႉ ႁဝ်းဢမ်ႇၶႂ်ႈႁပ်ႉမၼ်းၼႃႇ ႁဝ်းလူဝ်ႇၽိုၵ်းႁပ်ႉဢႃႈ။ မၼ်းၸႂ်ႈၵဝ်လူး ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ တေလႆႈထူပ်းလႆႈၺႃးယူႇ။ ပေႃးၵဝ်ဢမ်ႇႁဵတ်း ၵဝ်ဢမ်ႇသၢႆႈမိူဝ်ႈၼႆႉ ၵဝ်ဢမ်ႇၶၢမ်ႇလႆႈမိူဝ်ႈၼႆႉ ဝၼ်းၼႃႈမႃး ၵဝ်တေတုၵ်ႉၶလႄႈၼႆႉ ၵဝ်တေၺႃးတီႈလႂ် ထႅင်ႈမိူဝ်ႈလဵဝ် ၵဝ်ယင်းၵႂႃႇလႆႈပႆလႆႈ။ ပေႃးဝၼ်းၼႃႈမႃး ပေႃးၵဝ်ဢမ်ႇလုၵ်ႉၼိုင်လႆႈၼႆ တေႁဵတ်းၸိူင်ႉႁိုဝ်၊ ၵဝ်တေဝႆႉဝၢင်းၸႂ်ၸိူင်ႉႁိုဝ်။ ဢဝ်ၼႆႉ ၶဝ်ႈဢူၵ်းၶဝ်ႈၸႂ်တီႈၼႆႈ ဢဝ်ၼႆႉပဵၼ်ႁႅင်းၸႂ်လႄႈ ၼင်ႇႁိုဝ်ႁဝ်းပေႃးတေသိုပ်ႇၵႂႃႇလႆႈၼၼ်ႉၼႃႇ။ လီဢႃႈ။ ၼႆႉလူး ပဵၼ်ၼႆ။ ဢေႃႈ မိူဝ်ႈဝၼ်းၼိုင်ႈတႄႉ ဢမ်ႇၸဵပ်းၶႃႈ။ ဝၼ်းသွင်မႃးတႄႉ ၺႃးၶျွတ်ႉၵေႃႈၺႃးၶႃႈ။ ဢေႃႈ ၸဵမ်ၶျွတ်ႉၶႃႈ ၸဵပ်းၼႃႇပူၼ်ႉၶႃႈ။ ဢႃႇ ၸၢင်ႈၸဵပ်း ၸဵပ်း ၸဵပ်း ႁေၵေႃႈ ၶၢမ်ႇ ၵေႃႈပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ ၸိူင်ႉၼၼ်ၵေႃႈ တၼ်းလႆႈသီႇႁႃႈၵမ်းၶႃႈယဝ်ႉ။ ၵမ်းႁၢမ်ႈမိူၼ်သဵင်ႈ ပိူၼ်ႈမႃးႁုတ်ႉတိၼ်ႁုတ်ႉမိုဝ်းၶႃႈ။ ၼၼ်ႉတၼ်းလႆႈပွႆႇၶႃႈ။ ၵမ်းႁၢမ်ႈ ၶိုၼ်ႈလူင်းၶိုၼ်ႈမႃး ၸီႉၶူဝ်ၼႆႉၶႃႈ။ ဢေႃႈ ၶိုၼ်ႈမႃးၸီႉၶူဝ်ၵေႃႈ ဢဝ်ၶႅင်ဝႆႉတင်းတူဝ်။ ပေႃးၶႅင်ၸိူင်ႉၼၼ်ၵေႃႈ ၶိုၼ်းဝၢႆႇတူၺ်း ၶိုၼ်းတေၸဵပ်း ဢမ်ႇမီးယဝ်ႉၶႃႈ။ ဢေႃႈ ႁၢမ်ႈမီးၸႂ်ၵေႃႈ ဝူၼ်ႉၶိုၼ်းမႃး ႁၢမ်ႈတေမႃးတီႈလႂ် တေတူၺ်းတီႈလႂ်ၼႆၼႆႉ ၶိုၼ်းမႃးတူၺ်းတီႈပုမ်ပွင်းဝႅပ်ႇ ပွင်းဝႅပ်ႇၼႆႉၵေႃႈ ႁၢမ်ႈႁၼ်ဢၼ်ၼၼ်ႉၶႃႈ။ တေႃႇပိူဝ်ႈၶႃႈၶႃႈ။ ပေႃးတႄႇၼၼ်ႉမႃးၵေႃႈ ပေႃးၸဵပ်းဢဝ်ၶႃႈ။ မႄႈႁဝ်းၼင်ႈၸိူင်ႉ ၼင်ႈဢဝ်ၶွၼ်ၵႃႈတၢင်ႇ ၶွၼ်သၢႆႉၵေႃႈႁဵတ်းၶႃႈ။ ဢေႃႈ ၼင်ႈ တၢင်ႇသုင်ၵေႃႈႁဵတ်းၶႃႈ။ ဢေႃႈ တၢင်ႇသုင်ဢေႃႈ။ ဢဝ်သၢႆႉမႃးၶႂႃ။ ဢေႃႈ။ ဢဝ်ၶႂႃမႃးသၢႆႉႁႃႉ။ ဢဝ်ၵႃႈသၢႆႉၶႃႈ။ ဢေႃႈ တၢင်ႇသၢႆႉၶႃႈ။ သၢႆႉမႃးၶႂႃ လူးၸင်ႇႁဵတ်း။ ပႆႇႁဵတ်းၶႃႈ။ မိူဝ်ႈလဵဝ်ၼႆႉ ဢမ်ႇပေႃးၸဵပ်းဢႃႈၼေႃႈ။ ဢမ်ႇၸဵပ်းၶႃႈ။ ပေႃးဢမ်ႇၸဵပ်း မႄႈႁဝ်းဢဝ်သၢႆႉမႃးၶႂႃလႄႈ။ ဢေႃႈၶႃႈ။ ဢဝ်သၢႆႉမႃးတၢင်ႇတင်း ငဝ်ႈၶႃၵႃႈၼႆႉ။ ဢေႃႈ တီႈတႄႉမၼ်းႁဵတ်းၵၢၼ်မၼ်းယဝ်ႉဢႃႈၼႃႇ။ ဢေႃႈ တီႈတႄႉပေႃးမၼ်းယဝ်ႉၼႆႉ ပေႃးမၼ်းႁူႉယဝ်ႉ ပေႃးမၼ်းႁူႉယဝ်ႉ မၼ်းၶႅင် ပေႃးမၼ်းၶႅင် ပေႃးႁဝ်းဢူတ်းဢူတ်း ႁဝ်းဢမ်ႇလိုမ်းဢၼတ်ႉတ ဢၼတ်ႉတ ဢၼ်ႁူႉယူႇမိူဝ်ႈလဵဝ် ဢၼ်ႁၼ်ယူႇမိူဝ်ႈလဵဝ်ၵေႃႈ ပဵၼ်ဢၼတ်ႉတၵူၺ်း။ ပေႃးမႄႈႁဝ်း ဢမ်ႇလိုမ်းဝူၼ်ႉၸိူင်ႉၼၼ် မၼ်းတေပုင်ႈဢွၵ်ႇတီႈႁူဝ်မၼ်းလဵဝ်။ ဢေႃႈၶႃႈ။ မၼ်းတေပုင်ႈဢွၵ်ႇၼႂ်းႁူဝ်ၼႆႉ ဢၼ်ၼၼ်ႉမၼ်းပုင်ႈၼႃႇ။ ၶိုၼ်ႈတီႈၶိုၼ်ႈဢေႃႈၶႃႈ ပိူၼ်ႈသဵင်ႈတုမ်ၵူၼ်းၼိူဝ်ႉ ၵေႃႈႁိုၼ်ၶိုၼ်ႈမႃးၶႃႈ ပိူၼ်ႈသဵင်ႈ မၼ်းပဵၼ်ပီႇတိ မၼ်းပဵၼ်သုၶၼၼ်ႉၼႃႇ။ ဢေႃႈ ႁူႉၶႃႈ။ တီႈတႄႉမၼ်းၼူၵ်ႇပုင်ႈၶိုၼ်ႈၼိူဝ်ႁူဝ်ၼၼ်ႉ။ ဢေႃႈၶႃႈ။ မၼ်းမိူၼ်ၼင်ႇ မၼ်းၵိူတ်ႇမႃးၵေႃႈယဵၼ်ၵႂႃႇၸိူင်ႉၼၼ်။ ဢေႃႈၶႃႈ။ မၼ်းမိူၼ်ၼင်ႇၸိူဝ်းမၼ်းလုတ်ႈဢွၵ်ႇတႄႉၼၼ်ႉ။ ဢေႃႈၶႃႈ။ ပေႃးမၼ်းလုတ်ႈဢွၵ်ႇတႄႉ မၼ်းတေၽုတ်းမိူၼ်လွၵ်ႇၾႆးၼၼ်ႉလဵဝ်။ ဢေႃႈ ဢၼ်ၼႆႉမၼ်းတၼ်းပဵၼ်ၼႃႇ။ တၼ်းပဵၼ်ၶႃႈ။ မၼ်းတၼ်းပဵၼ်ၼႆႉ မိူၼ်ၼင်ႇႁဝ်းဝူၼ်ႉ ႁဵတ်းသင်ၼႆ မၼ်းတၼ်းပဵၼ်ၼႃႇ ၼႆ ႁႅင်းဝေႇတၼႃႇမၼ်းပေႃး။ ဢေႃႈၶႃႈ။ ႁႅင်းၸဵပ်းမႄႈႁဝ်းမၼ်းပေႃး။ ဢေႃႈ ၸဵပ်း ပေႃးပဵၼ်မဵဝ်းယၢမ်းၵေႃႈ မၼ်းယၢမ်းမၼ်းၶႂ်ႈၸပ်းၼမ်ႉ။ ဢေႃႈၶႃႈ။ ပေႃးပဵၼ်ၼၼ် သြႃႇသွၼ်ၼၼ်ႉ ဢဝ်သၢႆႉမႃးတၢင်ႇၵႂႃႇ ၸဵပ်းမၼ်းတေမႃးၶိုၼ်း။ ဢေႃႈၶႃႈ။ ပေႃးဝႃႈမႄႈႁဝ်းဢမ်ႇႁၼ်ၸဵပ်းၼႆ မၼ်းၸင်ႇဝႃႈယင်းပဵၼ်တြႃးၼႃႇ။ ဢေႃႈ တေၵႂႃႇၵေႃႈ ဢမ်ႇၸၢင်ႈၵႂႃႇလႆႈ မၼ်းယဵၼ်ၵႂႃႇၸိူင်ႉၼၼ်။ ဢူဝ်ႇၶေႇ မႄႈႁဝ်းလူးပဵၼ်ၼႃႇ။ ဢေႃႈ ၸဵပ်းတႄႉ ၸဵပ်းဢႃႈ ၸဵပ်းဢႃႈၶႃႈ။ ဢေႃႈ ၽိုၼ်ႉယူႇဝႃႈ။ ၶႃႈ ၽိုၼ်ႉႁဵတ်းပွၵ်ႈၶႃႈ။ ဢေႃႈ ၸဵပ်းႁၢႆ ၸဵပ်းႁၢႆဢႃႈ ၸဵပ်းၶိုၼ်ႈ ၸဵပ်းၶိုၼ်ႈၼႃႇ။ ၸဵပ်းၶိုၼ်ႈ ၸဵပ်းၶိုၼ်ႈၼႆႁႃႉ ၶႃႈလႆႈ ပေႃးၸဵပ်းၵေႃႈ ဢမ်ႇႁၢႆဢႃႈၶႃႈ။ ဢေႃႈ ၶၢမ်ႇလႆႈယူႇၼႆႉ။ ၶၢမ်ႇလႆႈၶႃႈ။ ဢေႃႈ။ တူၺ်းၵႂႃႇၸိူင်ႉၼႆတိၵ်းဢႃႈ။ ဢေႃႈ။ မၼ်းၸႂ်ႈၵဝ်တိၵ်းတိၵ်းဢႃႈ။ ဢေႃႈ။ တူၺ်းၵႂႃႇၸိူင်ႉ ၶႃႈၵေႃႈ ယဵၼ် ၸႂ်ၽူင်ႉၸႂ်ပိဝ်တႄႉ ဢမ်ႇမီးဢႃႈၼေႃႈ။ ဢေႃႈ ဢမ်ႇမီးၶႃႈ ၸဵပ်းၼႃႇ မၼ်းၽူင်ႉလႄႈၶႃႈ။ လီဢႃႈ။ ဢေႃႈ။ ၸႂ်ႈမၼ်းၼႃႇ တူၺ်းၵႂႃႇတိၵ်းတိၵ်းဢႃႈ။ ဢေႃႈ ၶႃႈဝႃႈၼႆၶႃႈ ယင်းၵေႃႈဢမ်ႇႁူႉၶႃႈဝႃႈ ပိူၼ်ႈ မိူၼ်ၸိူင်ႉၵွၼ်ႇ ဢဝ်မိူၼ်ၸိူင်ႉမႆႉ ၼၵ်းၵေႃႈႁူဝ်ၶႃႈၼႆႉ ဢၼ်ၼႆႉၵေႃႈ မိူၼ်ၸိူင်ႉ ထၢတ်ႈဢီႈသင်ၵေႃႈ ဢမ်ႇႁူႉ မိူၼ်ၸိူင်ႉၸၼ်တူဝ်ၶႃႈၼႆႉၵေႃႈ ၶိုၼ်ႈၸွမ်းၼႆၼႆႁႃႉၵေႃႈ ၵမ်းၼႆႉ ပေႃးႁဵတ်းၼၼ်ၼႆ ဢၼ်ၸဵပ်းၼႆႉၵေႃႈ ဢမ်ႇမီးဢိတ်းဢႃႈ။ ပဵၼ်ၼၼ်ၼႃႇၼႆႉ။ ၶႃႈဝႃႈႁဵတ်းၼႆၼႆ ႁဵတ်းၼၼ်ၼႃႇ။ ၶႂ်ႈမိူၼ်မႄႈဢွၵ်ႇၼၼ်ႉၼႃႇၼႃႇ။ ဢေႃႈ ၸဵပ်းၼႆႉ ဢမ်ႇမီးဢိတ်းဢႃႈ ၼႂ်းတူဝ်ၼႆႉ။ မိူဝ်ႈလဵဝ် သမ်ႉမႃးၶိုၼ်း။ ၶႃႈဝႃႈႁဵတ်းၼႆၼႆ ႁဵတ်းၼႆ ပဵၼ်ၸိူင်ႉၼၼ်ၼႃႇၼႆႉ။ မိူဝ်ႈၶႃႈၼင်ႈထႅင်ႈၵမ်းၼႆႉ တေမႃးၶိုၼ်းႁႃႉ။ ဢေႃႈ ၸဵပ်းၼႆႉႁႃႉၼႃႇ။ ဢေႃႈ ၸဵပ်းၶိုၼ်းၼႃႇႁႃႉ။ ဢႃႇတႃႇမၼ်းၼွၼ်းလပ်းဢႃႈၼႃႇ။ ဢေႃႈ။ မၼ်းပႆႇပၢႆႈလႄႈ မၼ်းတိုၵ်ႉၼွၼ်းလပ်းၼႆႉ။ ဢေႃႈ။ လီဢႃႈ။ ဢေႃႈ။ ပဵၼ်ႁိုဝ်မႄႈ။ ၸဵပ်းၶႃႈဢေႃႈ။ ဢေႃႈ။ ၸဵပ်းတႄႉၸဵပ်းဝႃႈၶႃႈဢေႃႈ။ ၽိုၼ်ႉယူႇဝႃႈ။ မၢင်ပွၵ်ႈပွၵ်ႈၵေႃႈ ဢမ်ႇလႆႈၽိုၼ်း၊ မၢင်ပွၵ်ႈပွၵ်ႈၵေႃႈ လႆႈတဵၼ်းဢိတ်းဢွတ်းၵႂႃႇၶႃႈဢေႃႈ။ ဢေႃႈ။ ပေႃးၸဵပ်းၼႃႈလူၼ်ႉၵေႃႈ ၵွႆးႁူတ်း ၵွႆးႁူတ်းလူင်းၸိူင်ႉၶႃႈဢေႃႈ။ ဢေႃႈ ၽိုၼ်းတႄႉ ဢမ်ႇၽိုၼ်းၼေႃႈ။ ဢေႃႈ။ ပေႃးယိူၼ်ႉလႆႈၵေႃႈယဝ်ႉ။ ဢေႃႈ။ မႄႈႁဝ်းလူး။ ၸဵပ်းၶႃႈဢေႃႈ၊ ၸဵပ်းတီႈၶႃၶႃႈ။ ဢေႃႈ။ မၢင်ပွၵ်ႈပွၵ်ႈၵေႃႈလႆႈၽိုၼ်း မၢင်ပွၵ်ႈပွၵ်ႈၵေႃႈဢမ်ႇလႆႈၽိုၼ်းၶႃႈ။ ၸိုင်မႃးပွၵ်ႈၼႆႉ ဢၼ်ပဵၼ်ဢၼ်တၢင်းသုတ်းလႄႈၶႃႈ ၶႃႈဢမ်ႇပႆႇမေႃ။ ဢေႃႈ။ ၶႃႈဢမ်ႇပႆႇမေႃဝၢင်းဢေႃႈ။ ၵေႃႈ 6 ဝၼ်းမၼ်းၼႆႉလူး။ ဢေႃႈ ၶႃႈဢမ်ႇပႆႇႁူႉလွင်ႈမၼ်းၶႃႈဢေႃႈ၊ ၶႃႈဢမ်ႇပႆႇတွၼ်ႈယၢပ်ႇၵႂႃႇၸူးယၢမ်းမႃးၼႆႉၶႃႈ။ ဢမ်ႇႁူႉလွင်ႈၸိူဝ်းလႃႇ။ မၢင်ပွၵ်ႈပွၵ်ႈၵေႃႈ လၢတ်ႈၶိုၼ်ႈလၢတ်ႈလူင်း၊ မၢင်ပွၵ်ႈၵေႃႈ လၢတ်ႈဢမ်ႇမႅၼ်ႈၶႃႈဢေႃႈ။ လၢတ်ႈဢမ်ႇမႅၼ်ႈ ၸိူဝ်းမႃးတူၺ်းလူး။ မၢင်ပွၵ်ႈပွၵ်ႈၵေႃႈ သုၶ မၢင်ပွၵ်ႈပွၵ်ႈၵေႃႈ ၼၼ်ႉတႃႉၼႆ မၼ်းဢမ်ႇမႅၼ်ႈၶႃႈဢေႃႈ။ မၼ်းဢမ်ႇၸႂ်ႈၵဝ်ၵေႃႈလႆႈ။ ဢေႃႈ ဢေႃႈ ဢေႃႈ။ မႄႈႁဝ်းလူဝ်ႇပွင်ႇဝႃႈ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်။ ဢေႃႈ ဢေႃႈ။ မၼ်းဢမ်ႇၸႂ်ႈၶႃၵဝ်။ ဢၼ်မၼ်းၶႂ်ႈၼိုင် ၶႂ်ႈၽိုၼ်းၼႆႉၵေႃႈ ပိူဝ်ႈမၼ်းယူႇမႃးပဵၼ်ၶႃၵဝ်။ ဢေႃႈ ၶႃၵဝ်ၶိုၼ်ႈ ဢေႃႈ ၶႃၵဝ်ၸဵပ်း ၽိုၼ်းပၼ်ဢိတ်းၼိုင်ႈလႄႈ ဢၼ်ၼၼ်ႉၼႃႇ မၼ်းပဵၼ်ၵဝ်။ ဢေႃႈ။ မႄႈႁဝ်းသမ်ႉဝူၼ်ႉဝႃႈ မၼ်းဢမ်ႇၸႂ်ႈၶႃၵဝ်။ ဢေႃႈ။ ပေႃးမၼ်းၶႂ်ႈၽိုၼ်းၶႂ်ႈၼိုင် ၵဝ်ဢမ်ႇၼိုင်။ မႄႈႁဝ်းလူဝ်ႇပွင်ႇတူဝ်ၼႆႉ။ ဢေႃႈ။ မၼ်းဢမ်ႇၸႂ်ႈၵဝ်၊ ပေႃးမၼ်းႁႂ်ႈၼိုင် ၵဝ်ဢမ်ႇၼိုင် ၵဝ်ဢမ်ႇၽိုၼ်း။ ပွႆႇမၼ်းၼႃႇ ပဵၼ်ၼၼ်ၵေႃႈယဝ်ႉ 2 ၸူဝ်ႈမူင်းၼႆႉ။ ဢေႃႈ။ ဢၼ်ၼႆႉ ၵႂၢမ်းတႆး။ ဢေႃႈ ဢေႃႈ။ ဢၼတ်ႉတဢမ်ႇပွင်ႇၵေႃႈ ဢဝ်ၼႆႉၸႂ်ႉၵေႃႈလႆႈယူႇ။ ဢေႃႈ။ ၶိုဝ်းမၼ်းၶၢမ်ႇၵႂႃႇလႆႈၵူၺ်း။ ဢေႃႈ။ ၼႃႇ။ ဢေႃႈ။ လီ။ ပဵၼ်ႁိုဝ်။ ၸဵပ်းဢေႃႈ။ တၢင်ႇသုင်တႄႉ ဢမ်ႇလႆႈႁႃႉ၊ လႆႈၼင်ႈယူဝ်းယူဝ်းဢေႃႈ။ ၼင်ႈယူဝ်းယူဝ်းၵေႃႈ ၸဵပ်းဢေႃႈဝႃႈ။ ၼင်ႈယူဝ်းယူဝ်းၵေႃႈ ၸဵပ်းဢေႃႈ။ ၸဵပ်းမၢၼ်ႇဝႃႈ ၸဵပ်းလီဝႃႈ။ ၸဵပ်းတီႈၸဵပ်းဝႃႈဝႃႈ။ ဢေႃႈ။ ၶဝ်ဝႃႈ မိူဝ်ႈဝၼ်းထီႉ 1 တႄႉ ၶဝ်ဝႃႈ ပေႃးဢမ်ႇႁူႉလႄႈ ၶဝ်ဝႃႈ ပေႃးလူင်းပျွင်းတႄႉ ဢမ်ႇၵႂႃႇလႆႈ ဢမ်ႇလုၵ်ႉလႄႈ ဢႃႇယု ၶဝ်ဝႃႈၼႆၼႆႉ။ လုၵ်ႉပၢၵ်ႇၵေႃႈ ဢမ်ႇလႆႈဝႆႉ။ မဝ်မူတ်း။ ဢေႃႈ။ မိူဝ်ႈႁဝ်းႁဵတ်းၵၢၼ်ၵၼ်ၼႃႇ မၼ်းတုၵ်ႉၶ။ ဢေႃႈ။ ပေႃးဝႃႈ ယဝ်ႉယဝ်ႉၵေႃႈ မၼ်းၵေႃႈႁၢႆမူတ်း။ ဢေႃႈ မိူဝ်ႈၸႃႉတႄႉၶႃႈ တၢင်ႇဢေႃႈ တၢင်ႇၼႆႉ မၼ်းၸဵပ်းၼႃႇ။ ယဝ်ႉၵေႃႈ ပိုတ်ႇထႅင်ႈၶိင်ႇမႃး ၶႃႈဢဝ်သၢႆႉၼႆႉမႃးတၢင်ႇၵႂႃႇၵေႃႈ တိုၵ်ႉၸဵပ်းထႅင်ႈၸိူင်ႉၼၼ်ၵူၺ်းဢေႃႈ။ ယဝ်ႉၵေႃႈ ႁႂ်ႈမၼ်းၶိုၼ်းမႄး ၼင်ႈထမ်ႇမတႃႇၵေႃႈ ၸဵပ်းယူႇ။ ၼင်ႈထမ်ႇမတႃႇၵေႃႈ ၼိုင်ႈၶႅၼ်းၸဵပ်းဢဝ်ဢႃႈ။ ပေႃးမၼ်းၸဵပ်းၵေႃႈ ဢဝ်ၶိုၼ်းၼႃႇ ၼႃႇ။ ဢေႃႈ။ ပေႃးဝႃႈမၼ်းၸဵပ်းၵေႃႈ ဢမ်ႇပဵၼ်သင် ၼင်ႈၸိူဝ်းၵေႃႈလႆႈ။ ၸဵပ်းၵႂႃႇၸဵပ်းဢဝ်ဢႃႈ။ မၼ်းလူဝ်ႇၼင်ႈၶႃၵႆႇၵူတ်ႇၵူၺ်း ၼင်ႈၸိူဝ်းၵေႃႈလႆႈ။ ဢေႃႈ။ ပေႃးမၼ်းၸဵပ်းၼႆၵေႃႈ ႁဝ်းလူဝ်ႇတၢင်ႇ။ ပေႃးမၼ်းတိုၵ်ႉၸဵပ်းတႄႉ ဢမ်ႇတၢင်ႇၵေႃႈ ဢမ်ႇပဵၼ်သင်။ ၸဵပ်းဢေႃႈ။ ယင်းဢမ်ႇၽိုၼ်ႉၼႆႉ။ ၽိုၼ်ႉဢေႃႈ။ တေလႆႈၽိုၼ်ႉၵႃႈ။ မၢင်ၶိင်ႇၶိင်ႇၵေႃႈ ဢမ်ႇၽိုၼ်ႉၵႃႈဝႃႈ။ ယႃႇပေၽိုၼ်ႉၼၼ်ႉၼႃႇလီ။ ဢေႃႈ ဢေႃႈ။ ပေႃးမၼ်းၽိုၼ်ႉမၼ်းယၢမ်ႈ။ ဢေႃႈ။ ပေႃးၽိုၼ်ႉၼေႃႈ ႁႂ်ႈၽိုၼ်ႉတိၵ်းတိၵ်းဢႃႈ။ ဢေႃႈ။ ပေႃးထိုင်ၶိင်ႇမၼ်းမႃးၵေႃႈ ႁႂ်ႈၽိုၼ်ႉတိၵ်းတိၵ်းဢႃႈ။ ၸဝ်ႈ။ ၽိုၵ်းယႃႇပေၽိုၼ်ႉၼၼ်ႉၼႆႉ။ ဢေႃႈ ဢေႃႈ။ ဢမ်ႇၶႂ်ႈတၢင်ႇသုင်ၵေႃႈ ဢမ်ႇပဵၼ်သင် ယႃႇပေၽိုၼ်ႉၼႃႇ။ ဢေႃႈၶႃႈ။ လႄႈ မႄႈႁဝ်းပဵၼ်ႁိုဝ်။ ၸဵပ်းၶႃႈဢေႃႈ ၸဵပ်း။ ဢေႃႈ။ မၼ်းမီးလုၵ်ႈႁူဝ်ၶဝ်ႇၸဵပ်းႁႄ လုၵ်ႈၵပ်းလုၵ်ႈတေႃႇၶႃႈၼႃႇ။ ဢေႃႈ။ ပဵၼ်လုၵ်ႈၵဝ်ႇႁႄၵေႃႈ မၼ်းတိုတ်ႉမၼ်းၸၼ်ၼႃႇၶႃႈ။ ၸဵပ်းၵူႈဝၼ်း ၵူႈဝၼ်း။ ဝေႇတၼႃႇၼႆႉ ႁၼ်လီၼႃႇဝႃႈၼေႃႈ။ ဢေႃႈ။ ပဵၼ်လုၵ်ႈၵဝ်ႇလူး။ ဢေႃႈ ၸဵပ်းမၢင်ပွၵ်ႈပွၵ်ႈ ယိူၼ်ႉပိူမ်ႇလၢႆၶႃႈ။ ယိူၼ်ႉလႆႈၼႆ ၽိုၼ်ႉယူႇဢႃႈ။ ၽိုၼ်ႉဢေႃႈ။ ၽိုၼ်ႉၵူႈဝၼ်းၼႃႇၶႃႈ၊ 1 ဝၼ်း 1 ပွၵ်ႈ တႄႉ ဢမ်ႇလၢႆၶႃႈ၊ မၼ်းၶၢမ်ႇလၢႆဢႃႈၶႃႈ၊ ၼမ်ႉတႃပဵၼ်လၢႆၶႃႈဢေႃႈ။ 1 ဝၼ်း 1 ပွၵ်ႈႁႃႉ ႁိုဝ်ဝႃႈ ဢေႃႈ ၽိုၼ်ႉၵူႈပွၵ်ႈႁႃႉ။ 1 ဝၼ်း 1 ပွၵ်ႈ တႄႉ ဢမ်ႇလၢႆၶႃႈ။ ၼူပေႃးလႅၼ်ႈၶႃႈဢေႃႈ။ မၼ်းၸဵပ်းၵိူၼ်းၼႃႇၶႃႈ။ ၵေႃႈ ပေႃးၶၢမ်ႇလႆႈၵေႃႈလီ။ ဢေႃႈ။ ပိူၼ်ႈၸဝ်ႈသြႃႇဝႃႈ တီႈမႄႈႁဝ်းမိူဝ်ႈၸဝ်ႉ။ ဢေႃႈ ၶတ်းၸႂ်ၶႃႈၸဝ်ႈ။ မၼ်းပဵၼ်ယေႃးၵႃႇၼႂ်းတူဝ်ႁဝ်းၼႃႇ။ ဢေႃႈ။ ပေႃးဝႃႈမၼ်းၶၢမ်ႇ ပေႃးတူၺ်း တူၺ်း တူၺ်းၼႆ ပေႃးမၼ်းၸဵပ်းႁႅင်း ၸဵပ်းႁႅင်း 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 ပေႃးဝႃႈမၼ်းၶႂ်ႈႁၢႆၵေႃႈ မၼ်းတေလၼ်ႇဢွၵ်ႇၵမ်းလဵဝ်ၼႃႇ။ ဢေႃႈ ဢေႃႈ။ မၼ်းတေလၼ်ႇဢွၵ်ႇ မိူၼ်လွၵ်ႇၾႆးၼၼ်ႉၼႃႇ။ ဢေႃႈ။ လၼ်ႇဢွၵ်ႇၽိုတ်ႉၼႆၵေႃႈ ႁၢႆၵမ်းလဵဝ်ၼႃႇ။ ဢေႃႈ တိုၵ်ႉၶႃႈၸဝ်ႈၶႃႈ။ ပေႃးၶႂ်ႈၽိုၼ်ႉ ၶႂ်ႈၽိုၼ်ႉၵေႃႈ ယႃႇပေၽိုၼ်ႉၼႃႇ၊ ယႃႇပေ ဢေႃႈ မီးဢၵျၢင်ႉၽိုၼ်ႉၼႃႇ။ ဢေႃႈ ဢေႃႈ။ ပေႃးဝႃႈဝၼ်းၼိုင်ႈ ႁဝ်းၽိုၼ်ႉပွၵ်ႈၼိုင်ႈၵေႃႈ ယႃႇပေၽိုၼ်ႉဢဝ် ဝၼ်းၼိုင်ႈၼႆႉ။ ဢေႃႈ။ ၵၼ်ႈၼႆႉၵၼ်ႈ ဢေႃႈ မၢင်ပွၵ်ႈပွၵ်ႈၵေႃႈ ၵၼ်ႈလၢႆလၢႆၵေႃႈ လႆႈၽိုၼ်ႉၶႃႈ။ ယႃႇပေၵၼ်ႈၼႃႇ၊ ပေႃးမၼ်း ဢေႃႈ ၸဵပ်းမႃးၼႆၵေႃႈ ပွၵ်ႈၶိုၼ်းမႃးတီႈၸႂ်ႁူႉႁဝ်း။ ဢေႃႈ။ ၶိုဝ်းၸဵပ်းႁဵတ်းၵၢၼ်ၼႃႇ။ ဢေႃႈ။ မၢင်ပွၵ်ႈ ႁဝ်းမႆႈၸႂ် မၼ်းပူၼ်ႉ ႁဝ်းၵႂႃႇတူၺ်းမၼ်းၼၼ်ႉၼႃႇ၊ ႁဝ်းၵႂႃႇယူႇၸွမ်းမၼ်းၼၼ်ႉၼႃႇ။ ၸဝ်ႈဢေႃႈ။ ၵေႃႈၼႆ ပေႃးမၼ်းၵိုင်ႉၵၢင်ႉၸဵပ်းမႃး ႁဝ်းတေၽိုၼ်ႉၼႆၵေႃႈ မၼ်းဢမ်ႇလႆႈဢဝ်တူၺ်း၊ မၼ်းမႃးမိူဝ်ႈလဵဝ်ၵၼ်။ ဢေႃႈၶႃႈ။ တိုၼ်းၸဵပ်းဢႆႈ သမ်ႉတိုၼ်းၶႂ်ႈၽိုၼ်ႉၼႆၵေႃႈ ဢဝ်မိူဝ်ႈလဵဝ်ဢႃႈ၊ မၼ်းဢမ်ႇတၼ်း ၽင်းသီႇၽင်းႁႃႈၼေႃႈ။ ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈတေၵိုင်ႉၵၢင်ႉၽိုၼ်ႉၼႆၵေႃႈ ပွၵ်ႈမႃးတီႈၸႂ် မႃးတူၺ်းတီႈၸႂ်ႁူႉၼႆႉ ၸဵပ်းၵေႃႈပဵၼ်ၸဵပ်း ၸႂ်ႁူႉၵေႃႈပဵၼ်ၸႂ်ႁူႉ ဝၢင်းၵႂႃႇ ဢေႃႈၶႃႈ ပေႃးပဵၼ်ၸိူင်ႉၼၼ် လႆႈၶၢမ်ႇလႆႈ။ ဢေႃႈၶႃႈ။ မႄႈႁဝ်းပဵၼ်ႁိုဝ်။ ၸဵပ်းယူႇၶႃႈ ၸဵပ်းၵူႈဝၼ်းၼႃႇၶႃႈ။ ဢေႃႈ ၵႆႉၵႆႉယိၼ်းလႆႈယူႇၶႃႈ။ ၽိုၼ်ႉၼေႃႈ။ ၶႃႈ လႆႈၽိုၼ်ႉလႆႈၶႃႈၶႃႈ။ ၼင်ႈယူဝ်းယူဝ်းဢႃႈ ၼင်ႈ ၼင်ႈတၢင်ႇၶႃႈ။ ၼင်ႈတၢင်ႇဝႃႈ။ ဢေႃႈ ၶႅမ်ႉဢေႃႈ။ ၸဵပ်းလီယူႇၼေႃႈ။ ဢေႃႈ ၸဵပ်းလီယူႇၶႃႈ။ ဝၢင်းဝၢင်းပွၵ်ႈၵေႃႈ ၽၢႆႇသၢႆႉတၢင်ႇၽၢႆႇၶႂႃ ဝၢင်းပွၵ်ႈ ၽၢႆႇၶႂႃတၢင်ႇၽၢႆႇသၢႆႉၶႃႈ။ လီဢႃႈ။ သႃႇထု သႃႇထု။ ဢႃႈ မႄႈ ၸဵပ်းၶႃႈဢေႃႈ။ ဢေႃႈ ၸဵပ်းၼၵ်းၶႃႈ။ တႄႇမိူဝ်ႈမႃးၼင်ႈဝၼ်း ဢၢင်ႈတၢင်း 2 ဝၼ်းၼၼ်ႉ လႆႈလႆႈ ၽိုၼ်ႉလႆႈဢမ်ႇၽိုၼ်ႉၼႃႇၶႃႈ ၶႄႈလူင်းပႆႁႂ်ႈၼၼ်ႉၼၼ်ႉၼႃႇ။ ယဝ်ႉၵေႃႈ တႄႇမႃးၼႆႉ လႆႈၶႃႈ ဢမ်ႇၽိုၼ်ႉၼႃႇၶႃႈ ၶႃႈၵၢၼ် ၽိုၼ်ႉၵေႃႈဢမ်ႇၽိုၼ်ႉ ၶျႃႉၵေႃႈဢမ်ႇၶျႃႉဢႃႈ။ ဢေႃႈ ဢမ်ႇၶျႃႉၶႃႈ။ ၽိုၼ်ႉၵေႃႈဢမ်ႇၽိုၼ်ႉ ၼိုင်ႈၵေႃႈဢမ်ႇ လႆႈဝႃႈမၼ်းတၵ်းတၢင်းလင်လႆႈလဵဝ်။ ဢေႃႈ ဢီႈသင်ၵေႃႈဢမ်ႇႁူႉၶႃႈ ၶႃႈၵေႃႈၵႅမ်ႇၵမ်းတူဝ်ၶႃႈ ဢူၺ်း ၵေႃႈမၼ်းငိူင်ႉၵႂႃႇတီႈၼၼ်ႈၼႃႇ။ ယဝ်ႉၵေႃႈၸဵပ်းမႃးႁိုဝ်ၶႃႈ ၶႃႈၵၼ်ထီႇဢေႃႈ။ ယႃႇပေၽိုၼ်ႉၵေႃႈယဝ်ႉၼႃႇ။ ဢေႃႈ ဢမ်ႇလႆႈၽိုၼ်ႉၶႃႈ။ လီဢႃႈ။ မႄႈ ပဵၼ်ႁိုဝ်ၽွင်ႈ။ ၸဵပ်းၼႃႇၶႃႈ။ ၼေႃႈ။ ဝၢင်းပွၵ်ႈပွၵ်ႈၵေႃႈ ယဵၼ်လႆႈ လႆႈၽိုၼ်ႉၶႃႈ။ ယဵၼ်လႆႈၵမ်းဢေႇၶႃႈ။ ၽိုၼ်ႉၵူႈဝၼ်းၼႃႇ ၸိူင်ႉၼၼ်တႄႉ။ ဢေႃႈ ဢၼ်ၶႃႈဢမ်ႇလႆႈၽိုၼ်ႉ မီးသၢမ်ပွၵ်ႈၶႃႈယဝ်ႉ။ ႁဵတ်းမႃး 6 ဝၼ်းၼႆႉ သၢမ်ပွၵ်ႈလႄႈၼေႃႈ။ ဢေႃႈ။ သုမ်းမူတ်း ၶႃႈ ၸိူင်ႉၼၼ်။ သုမ်းဢႃႈ။ ႁဵတ်းသင်ဢမ်ႇၽိုၼ်ႉလႃႇ။ ယိုၼ်းၸွမ်းလႆႈၶႃႈ။ ၸဵပ်းၼႃႇ ၼႃႇ။ ဢမ်ႇယိုၼ်းၵေႃႈ ဢမ်ႇယိုၼ်းလႆႈၶႃႈၼႃႇ။ သမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ဢေႃႈ ဝူၼ်ႉမၼ်းၸိူင်ႉၸဝ်ႈသြႃႇသွၼ်ၼႆႉၵေႃႈ ၶႃႈမၢတ်ႈၵၼ်ၼၼ်ႉၼႆႉၵေႃႈ ႁႄႉၵေႃႈဢမ်ႇပေႉလႆႈ ႁႄႉၵေႃႈလႆႈၽိုၼ်ႉၶႃႈၼႃႇ။ ၶိုၼ်ႈလႆႈၼေႃႈ။ ဢေႃႈ ၶိုၼ်ႈလႆႈ ယႃႇပေၸွမ်းၸႂ်။ ဢေႃႈ ဢေႃႈ။ မၼ်းႁဵတ်းမၼ်းတိုၼ်းလႆႈ ပေႃးဢမ်ႇၽိုၼ်ႉလႆႈလီဢႃႈ။ ဢေႃႈ။ ၸႂ်ႁဝ်းၵေႃႈတေပိူင်ႈမႃး။ ပိူင်ႈလႆႈၽိုၼ်ႉလႆႈၸဝ်ႈ ပေႃးပျေႃႇ ႁႂ်ႈပေႃးၽိုၼ်ႉလႆႈၸဝ်ႈလီၶႃႈ။ မၼ်းလီၼႃႇ။ ဢေႃႈ။ ပေႃးႁဝ်းဢမ်ႇလႆႈၽိုၼ်ႉၵေႃႈ မိူၼ်ႁဝ်းၵိၼ်ၶဝ်ႈၵေႃႈဢိမ်ႇဢႃႈ။ ဢေႃႈ။ ႁဝ်းႁဵတ်းၵၢၼ်ၵေႃႈယဝ်ႉၼၼ်ႉၼႃႇၼေႃႈ။ ဢေႃႈ ဢေႃႈ။ ပေႃးႁဝ်းၵႆႉၽိုၼ်ႉၼႆ မိူၼ်ၼင်ႇၵိၼ်ၶဝ်ႈၵေႃႈဢမ်ႇဢိမ်ႇ ႁဵတ်းၵၢၼ်ၵေႃႈဢမ်ႇမၼ်ႈယဝ်ႉ။ ၸဝ်ႈၵေႃႈဢမ်ႇပျေႃႇ ၵေႃႈလႆႈၽိုၼ်ႉၶႃႈၼႃႇ။ ဢူဝ်ႈ လူး ပေႃးၸိူင်ႉၼၼ်ၵေႃႈ ယႃႇပေၽိုၼ်ႉၼႃႇ ပေႃးၶႂ်ႈၸႂ်ပျေႃႇၵေႃႈ။ ဢေႃႈ ဢေႃႈ။ လီဢႃႈ သူင်ႇပၼ်တၢင်းလင်။ ပဵၼ်ႁိုဝ်။ ၶႃႈၵေႃႈၸဵပ်းၼႃႇၶႃႈဢေႃႈ။ ၽိုၼ်ႉၼႆႉ ဢမ်ႇၽိုၼ်ႉၼေႃႈ။ ၶႃႈလႆႈၶျႃႉသွင်ပွၵ်ႈ။ ၶႃႈဝႃႈသင် ဢီႈသင်လႃႇ ဢၼ်ၼႃႇဝႃႈယဝ်ႉ ၶႃႈဢမ်ႇၶၢမ်ႇလႆႈဢႃႈ မၼ်းၸဵပ်း ဢၼ်မူၺ်ႈၵေႃႈပႃး ဢၼ်ၶိုၼ်ႈပႃး ဢၼ်ၵႅၼ်ႇပႃး ႁိုဝ်ၵေႃႈ ပၢင်ႇလူင် ပၢင်ႇလူင် မီးယၢင်ႇမီးလူင်ၼႆၸဝ်ႈ။ ယွၼ်ႇလူင်းပၼ်ၼၼ်ႉ ၸွမ်းၵူႈႁူဝ်ၶႃႈ ၸွမ်းၸိူင်ႉၼႆ ၸွမ်းၶေႃးၸိူင်ႉၼႆ ယိုၼ်းလႆႈ။ သမ်ႉတေၵႂႃႇမႆႈၸႂ်ယၢင်ႇၼႃႇ ႁိုဝ်ၼၼ်ႉ ပွႆႇႁႂ်ႈၼေႃႈ ဢွၵ်ႇမႃးႁိုဝ်ၵေႃႈ။ ဢေႃႈ ဢၼ်ႁိုဝ်တႄႉၵေႃႈ ယိုၼ်းလႆႈဢေႃႈ ဢၼ်ၸဵမ်လႆႈၶႃႈ ယိုၼ်းလႆႈၶႃႈ လႆႈၶျႃႉပႆသွင်လႄႈ။ ၽိုၵ်းယႃႇပေသႃႇ ႁဵတ်းႁဝ်းပဵၼ်ယေႃးၵီႇၵဝ်ႇၼႆႉ။ ဢေႃႈ။ ပဵၼ်ႁိုဝ်။ ၸဵပ်းၶႃႈဢေႃႈ။ ၸဵပ်း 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 ႁႃတီႈလၢတ်ႈတီႈဝႃႈ ပေႃးမီးၶႃႈ ၵေႃႈ ၸဵပ်း ဢၼ်ၼႆႉ ယိုၼ်းလႆႈ။ ပဵၼ်ဢၼ်ၽိုၼ်ႉတႄႉၵေႃႈ ၶႃႈဢမ်ႇၽိုၼ်ႉ ၶႃႈဝၢင်းပွၵ်ႈပွၵ်ႈၵေႃႈ ၶႃႈလႆႈတူင်ႉဢိတ်းဢွတ်းၼၼ်ႉၶႃႈၼႄႇ။ ၽိုၼ်ႉၼႆႉ ဢမ်ႇၽိုၼ်ႉၼေႃႈ။ ဢေႃႈ။ သမ်ႉယိုၼ်းလႆႈၸိူင်ႉႁိုဝ်လႃႇ။ ယိုၼ်းလႆႈၶႃႈ ပိူဝ်ႈဝႃႈ မိူၼ်ၸိူင်ႉၶႃႈၼင်ႈသမႃႇထိၼႆႉ မၼ်းၸဵပ်း ၸဵပ်း ၸဵပ်းၼႃႇ မၼ်းယိုၼ်းလႆႈၶႃႈ ၶၢင်ႈ ၶၢင်ႈ တူင်ႉဢိတ်းဢွတ်းၼၼ်ႉၶႃႈၼႄႇ။ ဢေႃႈ။ ၶၢႆႉတႄႉဢမ်ႇၶၢႆႉ ၽိုၼ်ႉတႄႉဢမ်ႇၽိုၼ်ႉ။ ဢေႃႈ ၶၢႆႉတႄႉဢမ်ႇၶၢႆႉ ၽိုၼ်ႉတႄႉဢမ်ႇၽိုၼ်ႉၶႃႈ တူင်ႉဢိတ်းဢိတ်းၼၼ်ႉ။ မၼ်းၶႂ်ႈၼိုင် ၶႂ်ႈၶွၼ်းၼၼ်ႉၼႃႇၼေႃႈ။ ဢေႃႈ ပဵၼ်ဢီႈလႄႈ ယႃႇပေႁႂ်ႈမၼ်းၼိုင်မၼ်းၶွၼ်းၼႃႇ။ ဢေႃႈ။ ပဵၼ်ႁိုဝ် မႄႈ။ ႁၼ်ၸဵပ်းတီႈတီႈၵေႃႈ။ ဢေႃႈ ၶႃၶိုၼ်ႈယူႇဢႃႈ။ ၶႃတင်ႈၵၼ်ၸိူင်ႉၼၼ်တႄႉ ၶႃလႆႈၶႄႉလူင်းဢေႃႈ။ ပေႃးတၢင်ႇတႅမ်ႇသမ်ႉၸဵပ်း။ ဢေႃႈ ပေႃးတၢင်ႇသုင်သမ်ႉၸဵပ်း။ ဢေႃႈ ယွၼ်ႉပိူၼ်ႈလႆႈ လႆႈၶႄႉလူင်းၶိုၼ်းဢေႃႈ။ ၵေႃႈ ၶႃလႆႈၼင်ႈယူဝ်းယူဝ်းဢေႃႈ။ ႁဝ်းဝႃႈ ပေႃးမၼ်းၼင်ႈယူဝ်းယူဝ်း သမ်ႉၸဵပ်းဢေႃႈ။ ၸဵပ်းဢေႃႈ။ ၸဵပ်းတႄႉဢေႃႈ။ ၸဵပ်းတႄႉဢေႃႈ။ ပေႃးမၼ်းၸဵပ်းၵေႃႈ ၼင်ႈယူဝ်းၵေႃႈလႆႈ၊ ပေႃးမၼ်းၸဵပ်းတႄႉၵေႃႈ ၼင်ႈယူဝ်းယူဝ်း ပွၵ်ႈၼိုင်ႈ၊ ၼင်ႈသုင်ပွၵ်ႈၼိုင်ႈ ပိၼ်ႇၵၼ်ၸိူင်ႉၼႆ။ ပိူၼ်ႈၼင်ႈယူဝ်းယူဝ်းၼႆ မၼ်းၸဵပ်းၵေႃႈ ႁဝ်းယိူၼ်ႉလႆႈဢိတ်းဢေႃႈ။ ဢၼ်မၼ်း တီႈတႄႉ ဢၼ်မၼ်းယိူၼ်ႉလႆႈၼၼ်ႉၼႃႇ တီႈမၼ်းပဵၼ်ဢတ်ႉတၵမ်းလဵဝ်ၼႃႇ။ ၼမ်ႉတႃပတူၵ်းၶႃႈ။ ပေႃးမၼ်းလီၼႃႇ မၼ်းၸင်ႇလႆႈၸဵပ်းထိုင်ၸႂ်ထိုင်ၶေႃးၼၼ်ႉ။ ဢေႃႈ။ ၸႂ်တၢႆပေႃးၶႂ်ႈၵိူတ်ႇၼၼ်ႉ။ မၼ်းလူဝ်ႇၸဵပ်းတီႈၼၼ်ႈၼႃႇ ပေႃးၶၢမ်ႇလႆႈ။ ဢေႃႈ။ သီႇပွၵ်ႈလႆႈႁဵတ်းလႆႈမွၵ်ႈပွၵ်ႈၼိုင်ႈဢႃႈ။ ဢေႃႈ။ တၢင်ႇသုင်လႆႈမွၵ်ႈပွၵ်ႈ။ ဢေႃႈ။ ပေႃးဢမ်ႇႁဵတ်းလႆႈသွင်ပွၵ်ႈ ႁဵတ်းလႆႈသီႇပွၵ်ႈၵေႃႈ။ မႄႈႁဝ်းပဵၼ်ႁိုဝ်။ ဢေႃႈၶႃႈ ၸဵပ်းဢေႃႈ။ ဢေႃႈ။ ၸဵပ်းတွမ်တွင်ႉၶႃၶႃႈဢေႃႈ။ တႄႇဝႃႈ ဢၼ်တၢင်ႇသၢႆႉတၢင်ႇၶႂႃတႄႉ တၢင်ႇတႃႇသွင်ပွၵ်ႈၼႆႉ လႆႈဢီးတူၵ်းသိုဝ်ႈၶႃႈဢေႃႈ။ ဢေႃႈ။ ယဵၼ်လႆႈၶႃႈ။ တႄႇဝႃႈ ၼင်ႈယူဝ်းယူဝ်းၼေႃႈ။ ဢေႃႈၶႃႈ ၼင်ႈယူဝ်းယူဝ်းလႆႈ။ ၼင်ႈပေႃးၸဵပ်းယူႇ။ ၸဵပ်းဢုင်ႇၵဝ်ႇၶႃႈ ၼင်ႈယူဝ်းယူဝ်းၵေႃႈ တႄႇဝႃႈ ပေႃးတၢင်ႇတႄႉ မၼ်းၸဵပ်းၼႃႇမႃးထႅင်ႈ တႃႇသွင်ပွၵ်ႈၼႆႉတႄႉ လႆႈဢီးတူၵ်းဢၼ်လိူဝ်ၼၼ်ႉတႄႉ ဢမ်ႇဢီးၵဝ်ႇၶႃႈ ယဵၼ်လႆႈဢေႃႈ။ ဢေႃႈ ဢၼ်ယဵၼ်လႆႈၼႆႉ တၢင်ႇယူဝ်းယူဝ်းၵႃႈ။ ဢေႃႈၶႃႈ တႄႉ လွတ်ႈပၼ် ဢၼတ်ႉတ ဢၼတ်ႉတၵေႃႈ မၢင်ၵမ်းၵေႃႈ ၼမ်ႉတႃပေႃးတူၵ်းၶႃႈ။ မၼ်းလူဝ်ႇမွၵ်ႈၶၼ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးႁဝ်းပဵၼ်မႃး တေပဵၼ်ၸိူင်ႉၼၼ်ၼႃႇ ပေႃးႁဝ်းပဵၼ်လႆႈ။ ဢေႃႈၶႃႈ။ ဢေႃႈ ၽၵ်းၵိုဝ်လႆႈ မႄႈႁဝ်းလူးပဵၼ်။ ဝႆႈသႃၶႃႈ သိပ်းၶဝ်။ ၸမ်ၸိူင်ႉႁိုဝ်လႃႇ ၽိုၼ်ႉယူႇဝႃႈ။ ဢေႃႈ တႄႇမိူဝ်ႈမႃးၼင်ႈ ဝၼ်းထီႉ 1 မႃးၶႃႈ လႆႈၽိုၼ်ႉသွင်ၶႅၵ်ႇၶႃႈ။ လဵဝ်တႄႉ ၽိုၼ်ႉၼၼ်ႉၼေႃႈ။ ဢေႃႈ ဢၼ်လႆႈတိူင်းတူဝ်ၸိူဝ်းၼႆႉ ႁမ်ႉသွင်ၶႅၵ်ႇၶႃႈ။ မိူဝ်ႈၼႆႉတႄႉ ၽိုၼ်ႉတိူင်းဢႃႈၶႃႈ။ ဢေႃႈ တွၼ်ႈၼႆႉၵႂႃႇၵေႃႈ ထိုင်ဝၼ်းပေႃးယဝ်ႉၼႆႉ ယႃႇပေၽိုၼ်ႉၼႃႇ။ ဢေႃႈ ဢေႃႈ သႃႇထုၶႃႈ။ ပဵၼ်ႁိုဝ်ၼႆႉ။ ၶႃႈ ဝႆႈသႃၶႃႈ သြႃႇ။ ဢေႃႈ။ ၶႃႈ တပည့်လႆႈၼင်ႈလႆႈၶႃႈ။ ၸိူင်ႉႁိုဝ်လႃႇ။ မၼ်းၸဵပ်းၼႃႇ ၸဝ်ႈသြႃႇ။ သမ်ႉဝူၼ်ႉၸိူင်ႉႁိုဝ်လႃႇ။ ဝူၼ်ႉမိူၼ်ၸိူင်ႉၸဝ်ႈသြႃႇသွၼ်ၵၼ်ၼင်ႇၵဝ်ႇၶႃႈ။ ဢေႃႈ ႁဵတ်းသင်သမ်ႉယိူၼ်ႉလႆႈ ပဵၼ် မၼ်းၸဵပ်းၼႃႇ။ ဢေႃႈ မၼ်းၸဵပ်းၼႃႇ ၸဝ်ႈသြႃႇ။ ယဝ်ႉၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ တေလႆႈႁဵတ်းႁိုဝ်ၼင်ႈ ဢမ်ႇႁူႉ။ ပေႃးၼင်ႈၵမ်းလဵဝ်ၵေႃႈ ၸဵပ်းၵမ်းလဵဝ်ၶႃႈ ၸဝ်ႈသြႃႇ။ မိူၼ်ၼႆတႄႉ ပေႃးဝႃႈၼင်ႈၼႆၵေႃႈ ၶႃၸိူဝ်းၼႆႉတႄႉ တွတ်ႇတိုၵ်းတိုၵ်းတၵ်းတၵ်း ၸိူင်ႉၼၼ်တႄႉ ပဵၼ်ၸိူင်ႉၼၼ်ယူႇၶႃႈ ၸဝ်ႈသြႃႇ။ မၼ်းၸဵပ်းၵႃႈ မၼ်းတွတ်ႇၵႃႈၶႃႈ။ ဢေႃႈ မၼ်းတွတ်ႇ မိူၼ်ၼႆ မိူၼ်ၼႆ ပဵၼ်ၼႆၼႃႇၼေႃႈ။ ၸဵပ်းတႄႉ ၸဵပ်းႁိုဝ်။ ၸဵပ်းဢႃႈ ၸဵပ်း ၸဵပ်းယဝ်ႉၼႃႇၶႃႈ ၸဝ်ႈသြႃႇၶႃႈ။ ပႆႇလႆႈယဵၼ်လႆႈႁေဝၼ်း ၽုၼ်ႉၵူႈဝၼ်းဢေႃႈၶႃႈ။ ယၢမ်ႈၼင်ႈႁေပွၵ်ႈဢႃႈ 2 ၸူဝ်ႈမူင်းၼႆႉ။ ယၢမ်ႈၼင်ႈႁေပွၵ်ႈၶႃႈ။ ယၢမ်ႈၼင်ႈၸူဝ်ႈမူင်းဢႃႈ။ ၸူဝ်ႈမူင်းၼႆဢေႃႈ။ မိူဝ်ႈၼင်ႈၸူဝ်ႈမူင်းၼႆႉ ဢမ်ႇၸဵပ်းဢႃႈ ၸိုဝ်ႈ။ မိူဝ်ႈၼင်ႈၸူဝ်ႈမူင်းၵေႃႈ ၸဵပ်းယူႇ ပေႃးဝႃႈ လႆႈၸူဝ်ႈမူင်းၼႆၵေႃႈ မၼ်းယဵၼ်လႆႈၶႃႈၼႃႇၼေႃႈ ၸဝ်ႈသြႃႇၶႃႈ။ ဢေႃႈ။ ဢၼ်ၼႆႉ ႁႂ်ႈမၼ်းၼင်ႈ 1 ၸူဝ်ႈမူင်း ယၢမ်းပေႃးဢမ်ႇယိူၼ်ႉလႆႈၸိုဝ်ႈလႃႇ။ 1 ၸူဝ်ႈမူင်းတႄႉ တေယဵၼ်လႆႈယူႇ။ ဢေႃႈ ပေႃးပူၼ်ႉၸူဝ်ႈမူင်းၵႂႃႇၼႆႉ ဢမ်ႇၶႂ်ႈလႆႈ။ ဢမ်ႇလႆႈဢေႃႈၶႃႈ ၸဝ်ႈသြႃႇ။ ဢေႃႈ။ သမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးၼၼ်မႃး လၢတ်ႈလႆႈဢမ်ႇပႅၵ်ႇ။ ဢေႃႈ မၼ်းပဵၼ်ၸဝ်ႈသြႃႇဝႃႈ ႁုင်ၶဝ်ႈဢမ်ႇသုၵ်းႁေပွၵ်ႈၼၼ်ႉၶႃႈၼႆႉ ၸဝ်ႈသြႃႇ။ ဢေႃႈ။ ဢေႃႈ မၼ်းတတ်းလႆႈၶႃႈၼႃႇၼေႃႈ ၸဝ်ႈသြႃႇ။ ပေႃးႁဝ်းဝၢင်းၼေႃႈ ႁဝ်းသမ်ႉၵႂႃႇဝၢင်းသိုဝ်ႈ ဝၢင်းၼႆႉမၼ်းၸဵပ်းဢႃႈ ဝၢင်းတီႈဢၼ်ႁူႉၸဵပ်းဢႃႈ။ ပေႃးဝႃႈ မိူင်းၸဵမ်ၶႃႈ။ ဢေႃႈ။ ၶႃႈတေလႆႈတူၺ်းႁဵတ်းႁိုဝ်ၼႆႉ ၸဝ်ႈသြႃႇဝႃႈ တေလႆႈဝၢင်းၼႆႉႁိုဝ်ၶႃႈ။ ၵူႈပွၵ်ႈၽိုၵ်းၼႆႉ ၽိုၵ်းၸိူဝ်းလႃႇ။ ၵေႃႈတူၺ်းလူမ်းၶဝ်ႈလူမ်းဢွၵ်ႇဢေႃႈ။ မၢင်ပွၵ်ႈၵေႃႈၸဵပ်းမႃးဢေႃႈ။ ပေႃးဝႃႈမၢင်ပွၵ်ႈမႃးၵေႃႈ ၶႂ်ႈလုၵ်ႉၵေႃႈ ဢမ်ႇၸၢင်ႈႁဵတ်းထႅင်ႈၵေႃႈ ႁၢမ်ႈဝႆႈဝႃႈၵႂၢမ်းၽြႃးၼၼ်ႉၼေႃႈ။ ဢဝ်သင်သူပ်းဢိတ်းၼိုင်ႈဢႃႈ ၸဝ်ႈသြႃႇ ဢမ်ႇပေႃးယိၼ်း။ ဢေႃႈ ဝႃႈၵႂၢမ်းၽြႃးၼၼ်ႉ။ ႁႃး။ ဝႃႈၵႂၢမ်းဢေႃးၵႃႇသၼၼ်ႉ။ ဢေႃႈ။ ႁေႃးၵႂၢမ်းၽြႃး မၢင်ပွၵ်ႈမၼ်းၶႂ်ႈလုၵ်ႉႁႅင်းၼႃႇ ထမ်းယဵၼ်ၼႆႉၼၼ်ႉၼႆႉ မူႇတေၵႂႃႇၵူၼ်းၸိူင်ႉႁိုဝ်။ ဢေႃႈ။ ပိူၼ်ႈလၢတ်ႈၵႂၢမ်းၽြႃးၸိူင်ႉၼႆ။ လၢတ်ႈၵႂၢမ်းသင်ၵေႃႈ။ ဢေႃးၵႃႇသ ဝႆႈၽြႃးဝႃႈၸိူင်ႉၼႆဢေႃႈ။ ဢေႃႈ ၵူၼ်းၼင်ႈတြႃးၼႆႉ လၢတ်ႈၸိူင်ႉၼၼ်ၼႃႇ။ လၢတ်ႈသေႇသေႇၶႃႈ လၢတ်ႈမိူဝ်ႈမၼ်းၸဵပ်းႁႅင်းၼႃႇ မၼ်းၶႂ်ႈလုၵ်ႉဝႃႈၸိူင်ႉၼႆ မၼ်းဢမ်ႇမၢတ်ႈလႆႈဢေႃႈ ၸိူင်ႉၼၼ်။ ဢၼ် ၵွပ်ႈပိူဝ်ႈသင်လႄႈ မၼ်းၶႂ်ႈလုၵ်ႉၼႆ ၵွပ်ႈပိူဝ်ႈဝႃႈ ၶႃၸဵပ်း။ ဢေႃႈ မၼ်းယၵ်ႉဢမ်ႇလႆႈဢေႃႈ။ ယၢမ်ႈႁဵတ်းမိူၼ်ၼႆဢေႃႈ။ ယၢမ်ႈႁဵတ်း။ ယၢမ်ႈႁဵတ်းဢိတ်းၵေႃႈၶႃႈ။ ယၢမ်ႈၶႃႈ။ ဝူၼ်ႉဢၼတ်ႉတ။ ဝူၼ်ႉဢေႃႈ။ မၼ်းၵေႃႈ မၼ်းဝူၼ်ႉလႆႈဢႃႈ၊ မၼ်းယၵ်ႉလႆႈ မၼ်းဢၼ်ၼၼ်ႉလႆႈဢိတ်း။ မၢင်ပွၵ်ႈမႃးၸဵပ်း ပေႃးတၢၼ်ႇထၢင်ႇၶႂ်ႈမႃးတၢတ်ႈၵၼ်ၼႆၼၼ်ႉ မၼ်းၼမ်ၸဵပ်းၶၢင်ႈလဵဝ်ၵူၺ်း ၸဝ်ႈသြႃႇ။ တီႈတႄႉၼႆႉ မၼ်းလူဝ်ႇဝူၼ်ႉ မၼ်းလူဝ်ႇပွင်ႇဢၼတ်ႉတၼၼ်ႉ။ ဢေႃႈ။ မၼ်းယွမ်းႁပ်ႉဢႃႈ မိူဝ်ႈလဵဝ်ၼႆႉ။ ဢေႃႈ။ ဢၼတ်ႉတ မိူၼ်ၼင်ႇ တီႈႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပႆႇၶႂ်ႈႁပ်ႉဢႃႈ။ ဢေႃႈ။ မၼ်းပေႃးၶႂ်ႈၶဝ်ႈဢႃႈ။ ဢေႃႈ။ ၵေႃႈၼႆ ႁဝ်းသမ်ႉတေလႆႈဢဝ်မႃးဝူၼ်ႉတူၺ်းၼၼ်ႉၼႃႇ။ ဢဝ်ၺၢၼ်ႇပိၺ်ႇၺႃႇႁဝ်းဝူၼ်ႉတူၺ်းလီလီ။ ဢေႃႈ။ တင်ႈတႄႇႁဝ်းႁူႉၵႂၢမ်းမႃးလႄႈသင် မိူဝ်ႈလဵဝ်လႄႈသင် ဝၼ်းၼိုင်ႈဝၼ်းၼိုင်ႈလႄႈသင် တူဝ်ႁဝ်းၸႂ်ႁဝ်းၼႆႉ ၸွင်ႇမၼ်းမိူၼ်ၸႂ်ႁဝ်းယူႇ မိူၼ်တူဝ်ႁဝ်းယူႇဢႃႈ။ ဢေႃႈ။ ဝူၼ်ႉဝႃႈ ဢၼတ်ႉတၼႆႉ ၸွင်ႇမၼ်းၸႂ်ႈတႄႉ ဢမ်ႇၸႂ်ႈတႄႉဢႃႈ။ ၼႆႉ ၵွပ်ႈပိူဝ်ႈသင်ၼႆ ဢၼတ်ႉတၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈလူး။ ဢေႃႈ။ ဢၼ်ႁဝ်းဝႃႈ ဢေႃးၵႃႇသ ဢေႃးၵႃႇသ ၸိူဝ်းၼႆႉ မၼ်းပဵၼ် ၼမေႃးတသ်သ ၸိူဝ်းၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈမူတ်း။ ဢေႃႈ။ ၸင်ႇဝႃႈ ဝႃႇတပုတ်ႉထ ဝႃႇတပုတ်ႉထၸဝ်ႈၼႆႉ မၼ်းပဵၼ်ဢၼတ်ႉတဝႃႇတ။ ၽြႃးပဵၼ်ၸဝ်ႈၼႆႉ သွၼ်ႁဝ်းဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢေႇမဵဝ်း။ ဢေႃႈ။ ႁဝ်းယႃႇပေၵႂႃႇယိုတ်ႈယပ်းၵပ်းမၼ်း။ မၼ်းလႆႈမႃးၵေႃႈယဝ်ႉ မၼ်းသုမ်းၵႂႃႇၵေႃႈယဝ်ႉ မၼ်းမိူၼ်ၸႂ်ၵေႃႈယဝ်ႉ ဢမ်ႇမိူၼ်ၸႂ်ၵေႃႈယဝ်ႉ ႁဝ်းယႃႇပေၵႂႃႇတုၵ်ႉၶၸွမ်းမၼ်းၼႆၼႃႇ။ ဢေႃႈ။ ဢမ်ႇၸႂ်ႈဝႃႈ ပွႆႇဝၢင်းၼႆႉ မၼ်းၶႂ်ႈတုၵ်ႉၶၵေႃႈလွင်ႈမၼ်း ၶႂ်ႈသုၶလွင်ႈမၼ်းၼႆ ဢမ်ႇၸႂ်ႈၼႃႇ။ ဢေႃႈ။ ဢေႃႈ မိူၼ်ၼင်ႇမၼ်းၸၢင်ႈႁဵတ်းၸိူင်ႉႁိုဝ် တေၵႄႈလႆႈဝႃႈၵေႃႈ ပွႆႇမၼ်းၼႆလႄႈ။ သင်ဝႃႈမၼ်းၵႄႈလႆႈၵေႃႈ ၵႄႈၼၼ်ႉၼႃႇၼေႃႈ။ ဢေႃႈ ဢေႃႈ။ သင်ဝႃႈမၼ်းၵႄႈလႆႈၵေႃႈ ၵႃႈတေလႆႈယွမ်း။ ဢေႃႈ။ ဢၼတ်ႉတၼႆႉ ပွင်ႇဝႃႈ မိူၼ်ၼင်ႇၽူၼ်ၼႆႉ မၼ်းတိုၵ်ႉထိပ်ႇမႃးယူႇ မိူၼ်ႁဝ်းၺႃးမိူဝ်ႈလဵဝ်ၼႆႉ မၼ်းပဵၼ်ဢၼတ်ႉတ ႁဝ်းပွႆႇမၼ်းလႆႈၼႆ ၵမ်းၵေႃႈ ၼႆႉပဵၼ်ၼမ်ႉမူတ်းယဝ်ႉ။ ဢေႃႈ။ ႁဝ်းလူဝ်ႇၵႂႃႇပိၵ်ႉၽၵ်းတူ ယႃႇပေႁႂ်ႈလူမ်းၶဝ်ႈ ယႃႇပေႁႂ်ႈၽူၼ်ၶဝ်ႈၼၼ်ႉ။ ႁဝ်းလူဝ်ႇၽယႃးယၢမ်းဝူၼ်ႉတူၺ်းလွင်ႈတၢင်းဢၼတ်ႉတၼႆႉ။ ဢေႃႈ။ ယိင်ႈပေႃးတေဝႃႈတႄႉ ပေႃးႁဝ်းမႃးၼင်ႈၼႆႉ မၼ်းၸဵပ်းၵမ်းလဵဝ်ၼႆႉ ၶႅၼ်းလီ။ ဢေႃႈ။ ႁဝ်းလူဝ်ႇယွမ်းႁပ်ႉလႆႈၶႃႈ။ ဢေႃႈ။ ဢေႃႈ ၸဵပ်းတီႈမၼ်းပဵၼ်ယူႇၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇမိူဝ်ႈလဵဝ်ၼႆႉၵေႃႈ ပဵၼ်ထၢတ်ႈလူမ်းၵူၺ်း၊ ဢၼ်မၼ်းမႆႈမၼ်းသႅပ်ႇၼႆႉၵေႃႈ ပဵၼ်ထၢတ်ႈၾႆးၵူၺ်း။ ဝူၼ်ႉၸိူင်ႉၼႆ။ ဢေႃႈ။ ၵေႃႈလႆႈ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ ပိူဝ်ႈႁဝ်းပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈယဝ်ႉဢႃႈ၊ မၼ်းၵေႃႈဢမ်ႇမီးသေႇသေႇ တေလႆႈမႃးႁဵတ်းထႅင်ႈမိူဝ်ႈလႂ်ၵေႃႈ ဢမ်ႇႁူႉ။ ၵေႃႈၽယႃးယၢမ်း ႁႂ်ႈသတ်ႉထႃႇႁဝ်းၵိူတ်ႇဢႃႈ။ ဢေႃႈ ဢေႃႈ။ မိူဝ်ႈလဵဝ်ၼႆႉ သတ်ႉထႃႇမၼ်းၶႂ်ႈၵႄႇၼႃႇ။ ဢေႃႈ။ သတ်ႉထႃႇၵေႃႈၵႄႇ ဝီႇရိယၵေႃႈၵႄႇ။ ဢေႃႈ။ သတိၵေႃႈၵႄႇ သမႃႇထိၵေႃႈၵႄႇ ပိၺ်ႇၺႃႇၵေႃႈၵႄႇၼႃႇ။ ဢေႃႈ။ ၼႂ်းႁႃႈပိူင်ၼႆႉ မိူၼ်ၼင်ႇ မၼ်းၸႂ်ႉၵၢၼ်လႆႈဢိတ်းမဵဝ်းဢႃႈ။ ဢေႃႈ ဢေႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃးၼႆႉ ပဵၼ်ႁိုဝ်မီးႁိုဝ်ၵေႃႈယဝ်ႉဢႃႈၼႆ မိူၼ်ၼင်ႇႁဝ်းၽိုၵ်းတႃႇတေယွမ်းႁပ်ႉႁႂ်ႈလႆႈ။ ဢေႃႈ။ ၵေႃႈမိူၼ်မဵဝ်းမေႃႈၼႆႉၵေႃႈ ႁဝ်းလူဝ်ႇဝိၼ်ႇပၢၵ်ႇမၼ်းၼႆလႄႈ မၼ်းတူၵ်းလႆႈၼမ်ၼမ်သေတႃႉၼႆၵေႃႈ ၶိုဝ်းမၼ်းတူၵ်းဢိတ်းဢႃႈ။ ဢေႃႈ ဢေႃႈ။ ၼၼ်ႉၵေႃႈ ဢဝ်သင်ႇဝေႇၵတြႃး တီႈဢၼ်ႁဝ်းလႆႈထူပ်းလႆႈၺႃးမႃးတၢင်းလင် ၵူၼ်းႁိမ်းႁွမ်းႁဝ်းလႄႈသင် ပေႃႈႁဝ်းမႄႈႁဝ်းၼၼ်ႉၼႆသင် တေႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး။ ဢဝ်ႁႅင်းဢၼ်သင်ႇဝေႇၵတြႃးတူဝ်ၼႆႉ မႃးၶဝ်ႈဢူၵ်းၶဝ်ႈၸႂ်ႁဝ်းၵေႃႈ ႁဝ်းၸင်ႇတေလႆႈမီးႁႅင်းၸႂ် တႃႇတေသိုပ်ႇၵႂႃႇထႅင်ႈၼၼ်ႉ။ ဢေႃႈ။ ဢၼ်ၼႆႉပွင်ႇဝႃႈ မၼ်းမိူၼ်ၼင်ႇ ပေႃးႁဝ်းၼင်ႈၼႆၵေႃႈ ပေႃးႁဝ်းယိူၼ်ႉလႆႈၵေႃႈ ယိူၼ်ႉၵႂႃႇ၊ ပေႃးဢမ်ႇယိူၼ်ႉလႆႈၵေႃႈ ဢမ်ႇယိူၼ်ႉၼႆ။ ဢေႃႈ။ ပေႃးၶႂ်ႈၼွၼ်းၵေႃႈၼွၼ်းၼႆ။ ၶႂ်ႈၶၢၼ်ႉၵေႃႈၶၢၼ်ႉၼႆ ၶႂ်ႈလုၵ်ႉၵေႃႈလုၵ်ႉဝႆႉၼႆၼႆႉ မၼ်းႁဝ်းၸွမ်းၸႂ်ၼႃႇ။ မီး 2 ဝၼ်း ၵႅင်ႈဝၼ်းၶႃႈ ၼွၼ်းလပ်းၼွၼ်း ပေႃးၽႅဝ်တေႃႇ 2 ဝၼ်း တႄႇမိူဝ်ႈၼႆႉတႄႉၵေႃႈ ၶႅၼ်းမႃးၶိုၼ်းၼႃႇ။ ဢေႃႈ။ ဢၼ်မၼ်းၼွၼ်းၼႆႉၵေႃႈ ပိူဝ်ႈ လွင်းတူၺ်းလူး ပေႃးဝႃႈႁဝ်းၶႂ်ႈၼွၼ်းၼႆႉ ပွင်ႇဝႃႈ ဢၼ်ၼင်ႈႁဝ်းၼႆႉ မၼ်းသုင်ဢႃႈ။ ဢေႃႈ။ မၼ်းတေၼင်ႈယူဝ်းယူဝ်းဝႆႉဢႃႈ။ ဢေႃႈ ဢေႃႈ။ ပေႃးဝႃႈမၼ်းၼင်ႈသုင်ၼႆႉ မၼ်းတေဢမ်ႇၼွၼ်း။ ဢေႃႈ။ ၵေႃႈလႆႈႁူႉဢၼ်ပွင်ႇဢၼ်ၼႆႉဝႆႉ။ ဢေႃႈ။ ၵေႃႈလႆႈသင်ဝႃႈ မၼ်းၸဵပ်းပူၼ်ႉတီႈၼႃႇလႄႈ မၼ်းၶၢမ်ႇလႆႈၼႆၵေႃႈ ႁဝ်းၶႂ်ႈတၢင်ႇသုင်ၼႆၵေႃႈ တၢင်ႇတႅမ်ႇၵေႃႈလႆႈ။ ဢေႃႈ ဢေႃႈ။ ၼႆႉမၼ်းပေႃး ယႃႇပေၸဵပ်းတႄႉတႄႉၼႃႇၼေႃႈ။ ဢေႃႈ။ ပေႃးႁဝ်းတၢင်ႇသုင် မၼ်းလိူဝ်ၸႂ်ၼႃႇၵေႃႈ ႁဝ်းၵေႃႈဢဝ်ဝၢင်းတႅမ်ႇတႅမ်ႇၵေႃႈလႆႈ။ ဢေႃႈ။ ၵေႃႈႁႃလၢႆးယၢင်ႇဝႃႈ ယဝ်ႉႁိုဝ် မၼ်းပေႃးၶၢမ်ႇလႆႈ။ ဢေႃႈ ဢေႃႈ။ ယဝ်ႉၵေႃႈ မၼ်းတေၵွႆႈၵွႆႈပွင်ႇမႃးလွႆးလွႆး။ ဢေႃႈ ဢေႃႈ။ မၼ်းပႆႇၵိုင်ႉၵၢင်ႉယွမ်းႁပ်ႉလႆႈတႄႉတႄႉၼႃႇ။ ဢေႃႈ။ ပိူဝ်ႈၵႃႈၵေႃႈ မၼ်းတေလႆႈၶတ်းၸႂ်လႆႈႁဵတ်းၵႂႃႇလွႆးလွႆး။ ဢေႃႈ ဢေႃႈ။ ဢမ်ႇယၢမ်ႈႁဵတ်းႁႂ်ႈပွၵ်ႈဢေႃႈ ဢမ်ႇႁူႉ တီႈပွင်ႇဢေႃႈ။ တီႈတႄႉတႄႉ ဢၼ်ယၢမ်ႈႁဵတ်း ယၢမ်ႈႁဵတ်းၼႆႉ မၼ်းပဵၼ် ဢေႃႈ ၵူၺ်းၵႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ႁဝ်းၼင်ႈလၢႆးလႂ်ၵေႃႈယဝ်ႉ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈ ဢေႃႈ။ ပေႃးဝႃႈမၼ်းၽိုၼ်ႉယဝ်ႉၼႆၵေႃႈ ပေႃးဝႃႈမၼ်းၶႂ်ႈပွင်ႇယဝ်ႉ ၵမ်းၼႆႉ ဢေႃႈ ဢၼ်ႁဵတ်းသေပွၵ်ႈၼၼ်ႉၼႃႇ ငၢႆႈ။ ဢေႃႈ ပေႃးမၼ်းႁဵတ်းၼႆႉ ဢၼ်လႂ်ၵေႃႈ လီဢဝ်မႃးၸႂ်ႉၼႃႇ။ ဢေႃႈ ဢေႃႈ။ ပေႃးမၼ်းႁူႉလွင်ႈမၼ်းၼႆ ပွၵ်ႈၼႆႉ ၶႅၼ်းလီဢႃႈ။ ဢေႃႈ ႁူႉၼမ်ႁႂ်ႈတုၵ်ႉၶ။ ဢေႃႈ ႁူႉၼမ်ၵေႃႈ ယွင်ႇၼမ်ဢႃႈ။ ဢေႃႈ ဢေႃႈ။ ဢမ်ႇႁူႉၼၼ်ႉၼႃႇ လီ။ ဢေႃႈ ဢေႃႈ။ လီဢႃႈ။ ဢေႃႈၶႃႈ ၶဝ်ႈၸႂ်တူၺ်းၶႃႈ။ ဢေႃႈ။ မႄႈႁဝ်းပဵၼ်ႁိုဝ်။ ၶႃႈၵေႃႈ မီးဢၼ်ၸဵပ်းတီႈၵႄႈဢေႃႈ။ ၽိုၼ်ႉယမ်ႉၽိုၼ်ႉၼႆႉ။ ၽိုၼ်ႉၵေႃႈၶႃႈ။ ၼင်ႈသုင်ဢႃႈၼေႃႈ။ သုင်ၶႃႈဢေႃႈ။ ဢေႃႈ။ မၼ်းၸဵပ်းပွတ်းလုမ်ႈၼႆႉၶႃႈတႄႉ။ ဢေႃႈ။ ဢဝ်ႁူဝ်ၶဝ်ႇလူင်းလုမ်ႈၼႆႉ။ လီဢႃႈ။ ဢေႃႈ ပေႃးၸဵပ်းၵေႃႈလီဢႃႈ။ ဢေႃႈ ဢေႃႈ။ ၶႃႈၵေႃႈၸဵပ်းၸူဝ်ႈမႃးၼႃႇၶႃႈ ၸဝ်ႈသြႃႇ။ ဢေႃႈ။ ၸဵပ်းတႄႉၸူဝ်ႈမႃးၼႃႇၶႃႈ။ ၽိုၼ်ႉတႄႉ ၽိုၼ်ႉၼေႃႈ။ ၽိုၼ်ႉၶႃႈ။ မိူဝ်ႈၶမ်ႈသိုၼ်းတႄႉၵေႃႈ မိူဝ်ႈၸမ်တေလႆႈ 2 ၸူဝ်ႈမူင်းၼၼ်ႉ မၼ်းပဵၼ်ၵွၼ်ႈၶႅင်ၶႅင်ႁႄ ထၢတ်ႈဢွၵ်ႇဢေႃႈ။ ပေႃးထၢတ်ႈဢွၵ်ႇယဝ်ႉၵေႃႈ တၢင်းဢၼ်ၶႂ်ႈႁၢႆႉမႃးၵမ်းလဵဝ်ၵၼ်ၼေႃႈ။ ၶႃႈၵေႃႈႁၢႆႉပႅတ်ႈသေၵမ်းဢေႃႈ။ မၼ်းၸဵပ်းၵေႃႈ ယႃႇပေၽိုၼ်ႉၼၼ်ႉၼႆႉ။ ဢေႃႈ ၶႃႈ ဢမ်ႇၽိုၼ်ႉၶႃႈ။ ပေႃးမၼ်းၽိုၼ်ႉၵေႃႈလီဢႃႈ။ ဢေႃႈ။ ဢေႃႈ ၽိုၼ်ႉႁိုဝ် ၽိုၼ်ႉယူႇဝႃႈ။ ၽိုၼ်ႉဢေႃႈ။ ယႃႇပေၽိုၼ်ႉၵႃႈ။ ၽိုၼ်ႉ ယႃႇပေၽိုၼ်ႉၼႃႇ။ ဢေႃႈ။ ၸဵပ်းၵေႃႈ ယႃႇပေၽိုၼ်ႉ။ ဢေႃႈ။ လီဢႃႈ။